ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 10 တႆး ၶိုၼ်ႈမႃးဝႃႈလႆႈယူႇ 7 ၶမ်ႈ၊ လိူၼ် 11 မိူင်း ၶိုၼ်ႈမႃးဝႃႈလႆႈယူႇ 6 ၶမ်ႈ။ ပီၶရိတ်ႉ ဝၼ်းထီႉ 29 လိူၼ်ဢေႃးၵၢတ်ႉ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ၶမ်ႈၶိုၼ်း ဝၼ်းထူၼ်ႈ 10 ပဵၼ်ၶမ်ႈၶိုၼ်း ၵမ်းလိုၼ်းသုတ်း တီႈဢၼ်ႁဝ်းလႆႈမႃး ပိုတ်ႇပၢင်တြႃး ပွၵ်ႈၵမ်းထူၼ်ႈ 15 ၼႆႉ ႁဝ်းၵေႃႈတေလႆႈ ထိုင်တီႈၸိၵ်းတီႈၸွမ် ႁွတ်ႈယွတ်ႈပၢႆ ၼႂ်းလၢႆးၸၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၼႆႉ ၵွပ်ႈပိူဝ်ႈၼၼ်ၼႆလႄႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ၊ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ဢၼ်လႂ်သေဢၼ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ၶၢဝ်းယၢမ်းၵၢင်ၶိုၼ်း တီႈဢၼ်ႁဝ်းဢွၼ်ၵၼ် ၵမ်းလိုၼ်းသုတ်းၼႆႉ မၼ်းပဵၼ်ၶၢဝ်းယၢမ်း 6 မူင်းတေႃႇထိုင် 8 မူင်း။ ဢၼ်ၼႆႉၵေႃႈ ႁႂ်ႈႁဝ်းၽိုၵ်းတႃႇတေႁဵၼ်းႁူႉ ၵၢၼ်ဢၼ်ႁဝ်းတေမေႃဝႆႉဝၢင်းတူဝ်ဝၢင်းၸႂ် ၵၢၼ်ဢၼ်ႁဝ်းတေတေႃႇသူႈ ၼႂ်းၵိလေႇသႃႇ တီႈမၼ်းပဵၼ်ယေႃးၵႃႇ တိတ်းၸပ်းႁဝ်းမႃး ၵူႈၽဝၸၢတ်ႈပၢၼ် တၢင်းၼႃႈၼၼ်ႉၵေႃႈ သမ်ႉတေလႆႈၵႂႃႇၸွမ်းထႅင်ႈ။ ၵွပ်ႈပိူဝ်ႈၼၼ်ၼႃႇ ယေႃးၵႃႇဢၼ်ႁဝ်းပဵၼ်ယူႇမိူဝ်ႈလဵဝ်ၼႆႉ ပေႃးဢမ်ႇယႃၼႆ မၼ်းဢမ်ႇႁၢႆ။ ဢၼ်ႁဝ်းထဝ်ႈႁဝ်းပဵၼ်ယူႇမိူဝ်ႈလဵဝ်ၼႆႉ ပေႃးမၼ်းတၢႆၵႂႃႇ ၵႂႃႇလွၵ်ႇၶၢပ်ႈမႂ်ႇၵေႃႈ မၼ်းၵေႃႈလႅၼ်ႈမႂ်ႇၶိုၼ်းၵူၺ်းၼင်ႇၵဝ်ႇ။ မၼ်းမေႃႁၢႆယူႇ။ ယေႃးၵႃႇဢၼ်ၸဵပ်း ဢၼ်မႆႈ ဢၼ်ထဝ်ႈၸိူဝ်းၼႆႉၵေႃႈ ပေႃးတၢႆၵႂႃႇ ၶိုၼ်းၵႂႃႇပဵၼ်လုၵ်ႈဢွၼ်ႇၶိုၼ်းၼၼ်ႉ။ ပေႃးသၢင်ႇထုၵ်ႇၵၢမ်ႇလီၵေႃႈ ၵႂႃႇပဵၼ်ၶုၼ်ၽီၼၢင်းၽီ၊ ၵႂႃႇပဵၼ်ၶုၼ်သၢင်ၶဝ်ၸိူဝ်းၼႆႉၵေႃႈ မၼ်းယင်းမေႃလႅၵ်ႈလၢႆႈယူႇ။ ၽဝၼိုင်ႈယဝ်ႉ ၽဝၼိုင်ႈ။ ၵွပ်ႈပိူဝ်ႈၼၼ် လွင်ႈဢၼ်ၸဵပ်း ဢၼ်မႆႈ ဢၼ်သႅပ်ႇ ဢၼ်ၵႅၼ်ႇၸိူဝ်းၼႆႉ လွင်ႈဢၼ်ပဵၼ်ယေႃးၵႃႇတၢင်းပဵၼ်ၸိူဝ်းၼႆႉ မၼ်းပဵၼ်လွင်ႈလဵၵ်ႉ။ မၼ်းတိုၼ်းတေၵိုၵ်းၸွမ်းတူဝ်ႁဝ်း မိူဝ်ႈဢၼ်ႁဝ်းတိုၵ်ႉမီးၶၼ်ႇထႃႇႁႃႈပိူင်ၼႆႉ တိုၼ်းတေလႆႈၶၢမ်ႇယူႇ။ မၼ်းယင်းၸၢင်ႈမေႃႁၢႆလႆႈ။ ၵူၺ်းၵႃႈ ယေႃးၵႃႇၵိလေႇသႃႇဝႃႈၼႆႉ မၼ်းၵႂႃႇၸွမ်းႁဝ်းၵူႈတီႈၵူႈၽၢႆႇၵူႈပၢႆးဢႃႈ။ ၼႆႉ ပေႃးႁဝ်းဢမ်ႇယႃလႃးလႃး မၼ်းဢမ်ႇလႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းလႆႈမႃးၶဝ်ႈၸၢင်ႈတိုဝ်းၵမ် ပၢင်တြႃးၼႆႉၼႆၵေႃႈ ႁဝ်းၵေႃႈသွၼ်ယူႇၵူႈဝၼ်း ဝၼ်းလႂ်သၢမ်ပွၵ်ႈသီႇပွၵ်ႈ ၼင်ႇႁိုဝ်လႄႈ ႁဝ်းပေႃးတေလႆႈယႃႈယႃလီ။ ယႃႈယႃဢၼ်ႁဝ်းလႆႈမဵဝ်းၼႆႉၼႆႉ မၼ်းၸၢင်ႈမီးၽႂ်မႃးလၵ်ႉမႃးၸူၼ်၊ တေပၼ်လၢႆၵေႃႈ ဢမ်ႇပၼ်လၢႆလႆႈ၊ တေသိုဝ်ႉဢဝ်ၵေႃႈဢမ်ႇလႆႈ၊ တေၶၢႆၵေႃႈ ဢမ်ႇၸၢင်ႈၶၢႆၼင်ႇၵဝ်ႇ။ ပေႃးႁဝ်းၶႂ်ႈပၼ် ပိူၼ်ႈဢမ်ႇဢဝ်ၵေႃႈ သမ်ႉဢမ်ႇၸၢင်ႈႁဵတ်းႁိုဝ်ၼၼ်ႉၼေႃႈ။ ပေႃးဢမ်ႇမႃးၽိုၵ်းမႃးၸၢင်ႈတိုဝ်းၵမ်တူၺ်းၵေႃႈ ဝႃႈလွၵ်းလွၵ်းလၢႆလၢႆၵေႃႈ ပေႃးႁဝ်းဢမ်ႇပႆႇလႆႈမႃးၶဝ်ႈတူၺ်း လၢႆးၸၢင်ႈလၢႆးတိုဝ်းလၢႆးၵမ်ၼႆႉ ႁဝ်းထွမ်ႇလွၵ်းလွၵ်းလၢႆလၢႆၵေႃႈ မၼ်းပႆႇပွင်ႇတႄႉတႄႉၼင်ႇၵဝ်ႇ။ ပေႃးႁဝ်းမႃးတိုၼ်းထွမ်ႇဢေႃႈ ယဝ်ႉၵေႃႈ တိုၼ်းၸၢင်ႈတိုဝ်းၵမ်ၸွမ်းဢေႃႈ ၼႆၵေႃႈ မၼ်းၸင်ႇတေပွင်ႇၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆ ဢၼ်ၵူၼ်းႁေႃးမၼ်းၼၼ်ႉၵေႃႈ ၵွပ်ႈပိူဝ်ႈမီးလွင်ႈတၢင်းၸိူင်ႉႁိုဝ်ဝႆႉၼႆလႄႈ ၵွပ်ႈပိူဝ်ႈလွင်ႈတၢင်းသပ်ႉပလူႇ တင်းမူတ်းတင်းသဵင်ႈၼႆႉ ဢၼ်တႃႇတေၶိုတ်းလူႇ ဢၼ်ထမ်ႇမတႃႇၼၼႆႉ မၼ်းမီး။ ပိူၼ်ႈႁွင်ႉဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ။ သပ်ႉပလူႇ ၶွင်လူႇၶွင်တၢၼ်း တင်းမူတ်းတင်းသဵင်ႈၼႆႉၼႆႉ ဢၼ်တေၶိုတ်းလူႇထမ်ႇမတြႃးၼႆႉ မၼ်းမီးဝႃႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇတေလႆႈႁေႃးပၼ် ၸဝ်ႈသင်ႇၶႃႇႁဝ်းၶဝ် ယေႃးၵီႇယိင်းၸၢႆးႁဝ်းၶဝ်ၼၼ်ႉၼႃႇ။ ႁေႃး ၵူၼ်းထွမ်ႇမၼ်း ပေႃးၶႂ်ႈၵၢၼ်ႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵေႃႈဝႆႉ ႁဝ်းယၢမ်ႈဝႃႈသေႇသေႇၼႃႇ မိူဝ်ႈဢၼ်ယင်းတိုၵ်ႉမီးထၢတ်ႈၸႂ်ၶႂ်ႈႁေႃးၵေႃႈႁေႃးဝႆႉ၊ ပေႃးဝၼ်းၼိုင်ႈမႃးၼႆႉ ၵူဝ်မၼ်းဢမ်ႇၶႂ်ႈႁေႃးယဝ်ႉ။ ယူႇလၢႆလႄႈ တေဝႆႉၶၢဝ်းယၢမ်းတေႃႇထိုင်ဢသၢၵ်ႈ 50။ ပေႃး 50 ပူၼ်ႉၵႂႃႇၵေႃႈ ႁဝ်းၵေႃႈတေဢမ်ႇပေႃးႁွၵ်ႈၵၼ်ႁိုဝ်။ ယွၼ်ႉပိူဝ်ႈၼၼ်လႄႈ မိူဝ်ႈမီးၶၢဝ်းယၢမ်း တိုၵ်ႉမီးၸႂ် မီးထၢတ်ႈႁေႃးယူႇၼႆၵေႃႈ လႆႈဝႃႈမၼ်းၶျေႃႉမၼ်းၼမ်ဢဝ် မိူဝ်ႈၵူႈပွၵ်ႈၼႆႉ လိူဝ်ၼႆႉ မႃးပွၵ်ႈႁေႃးႁေႃး ပေႃးဢမ်ႇတၼ်းႁူႉ မၼ်းၵမ်ႉၵၼ်ၼႃႇ ၶၢဝ်းယၢမ်းၼႆႉ ပေႃးဢၢၼ်ႇႁူဝ်ၸူဝ်ႈမူင်းမၼ်းၼႃႇ မၢင်ပွၵ်ႈဢမ်ႇတၼ်းႁူႉ ဢမ်ႇတၼ်းတူၺ်းၼႃႇလီ။ မၼ်းၵႂႃႇတိၵ်းတိၵ်းဢႃႈ တြႃးၼႆႉ ပေႃးမၼ်းသိုပ်ႇဢဝ် သိုပ်ႇၵႂႃႇတိၵ်းတိၵ်းၼႆႉ ပေႃးမၼ်း မိူၼ်ႁဝ်းၵိၼ်ၶဝ်ႈၼၼ်ႉၼႃႇသေ ပေႃးမၼ်းပႆႇဢိမ်ႇၵေႃႈ မၼ်းပႆႇယဝ်ႉတိူဝ်ႉၼၼ်ႉၼႃႇ။ ၸင်ႇဝႃႈၸိမ်းတူၺ်း ၵိူဝ်မၼ်းၵွၼ်ႇ ပေႃးမၼ်းၸပ်းၵိူဝ် ၸပ်းၽိၵ်ႉ ၸပ်းၵိူဝ်ၵေႃႈ ၵိၼ်တူၺ်းတူဝ်မၼ်း ၵိၼ်တူၺ်းလွၼ်ႉမၼ်းၼၼ်ႉၼႃႇ။ ပေႃးၵိၼ်တူၺ်းတူဝ်တူၺ်းလွၼ်ႉမၼ်းယဝ်ႉၼႆၵေႃႈ သမ်ႉလူဝ်ႇလၢင်ႉဝၢၼ်ႇ၊ ပေႃးလၢင်ႉဝၢၼ်ႇယဝ်ႉၵေႃႈ သမ်ႉၶိုၼ်းလူဝ်ႇၸဵတ်ႉလူဝ်ႇတၢၵ်ႇမၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ တြႃးၼႆႉ ပေႃးမၼ်းပဵၼ်မႃးယဝ်ႉၼႆၵေႃႈ ၵႃႈတေလႆႈႁေႃး တင်ႈတႄႇငဝ်ႈ တင်ႈတႄႇၵၢင် တင်ႈတႄႇပၢႆၼႆႉ ႁႂ်ႈမၼ်းပေႃးငၢမ်ႇၵၼ်ၵႂႃႇသဵင်ႈသဵင်ႈဢႃႈ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈမၼ်းမီးၵႃႈၶၼ်ယႂ်ႇၼႃႇ ယူႇလႂ်ႁဝ်းၵေႃႈႁေႃးဝႆႉ ၵေႃႈမၼ်းမီးၶၢဝ်းယၢမ်း ပေႃးႁဝ်းယူႇၵႃႈႁိုဝ်လႃႇ ႁဝ်းတေႁေႃး ႁဝ်းဢမ်ႇၸၢင်ႈႁေႃးၼင်ႇၵဝ်ႇ။ ပေႃးယေႃးၵီႇႁဝ်းၶဝ်မႃးၼႆၵေႃႈ ပေႃးဢၼ်ၸဝ်ႈသင်ႇၶႃႇႁဝ်းၶဝ် တီႈယူႇၼႆႉၼႆၵေႃႈ ဢမ်ႇႁေႃးဝႆႈၽြႃးတြႃးသင်ႇၶႃႇယဝ်ႉၵေႃႈ တေႃႇတေႁေႃးဢိတ်းဢွၼ်ႇၼိုင်ႈၼႆၵေႃႈ ၵမ်ႈၼမ်ၼႆႉ ႁဝ်းတေလႆႈၸၢင်ႈတိုဝ်းၵမ်။ မိူၼ်ၼင်ႇ တၵႃႇႁဝ်းၶဝ် ပွၵ်ႈမိူဝ်းႁိူၼ်းယဝ်ႉၼႆၵေႃႈ ၸဝ်ႈသင်ႇၶႃႇရႁၢၼ်းႁဝ်းၶဝ်တႄႉၵေႃႈ ဝၼ်းလႂ်သီႇပွၵ်ႈၵေႃႈ တိုၼ်းတေလႆႈႁဵတ်းမၢၼ်ႇၵႂႃႇ ၼႂ်းဝႃႇ 3 လိူၼ်ၼႆႉ။ ဢၼ်ၸႃႉၸွႆႈၵၢၼ်ဢၼ်လႂ်ၸွႆႈၵေႃႈ မၢင်ပွၵ်ႈ ယႂ်ႇယႂ်ႇ ယၢင်ႇႁဝ်းသမ်ႉ လူဝ်ႇပတ်းလူဝ်ႇၽဵဝ်ႈၼႃႇၼေႃႈ၊ မၼ်းၵႂၢင်ႈမၼ်းယႂ်ႇၼႃႇလူး။ ဢၼ်ၸႃႉမီးႁႅင်းၵေႃႈ ႁဵတ်းၵၢၼ်၊ ဢၼ်ၸႃႉယေႃးၵႃႇပၢႆးယူႇလီ ဢမ်ႇပေႃးလီၼႆၵေႃႈ ၼႆၵေႃႈ သမ်ႉႁဵတ်းၵၢၼ်တြႃး၊ ဢၼ်ၸႃႉထဝ်ႈၸႃႉသင် မီးႁႅင်းႁဵတ်းၼႆၵေႃႈ ဝၼ်းလႂ်သီႇပွၵ်ႈၼႆ တိုၼ်းတေမၼ်းလုတ်ႈၼၼ်ႉ။ ဢၼ်ၸႃႉလူင်းတုင်းသွမ်း ၼႂ်းဝၢၼ်ႈၼႂ်းဝဵင်းၼႆၵေႃႈ လုင်းၼႆၼၼ်ႉ လူင်းတုင်းၼႆ ဢၼ်ႁဵတ်းၵေႃႈႁဵတ်းၵႂႃႇ မၼ်းၵေႃႈႁိမ်ၶိင်ႇ ႁိမ်ၶၢဝ်းႁိမ်ယၢဝ်းမၼ်းၵႅၼ်ႇၼႃႇ။ ပေႃးဢမ်ႇပဵၼ်ၸိူင်ႉၼၼ်ၼၼ်ႉ ၶၢဝ်းယၢမ်းမၼ်း မၼ်းဢမ်ႇပေႃးမီးၼႃႇ။ တွင်းဝႃႈ ၶၢဝ်းယၢမ်းၼႆႉ မၼ်းမီးၵႃႈမီးၶၼ်ၼႃႇ။ ဝၼ်းၼိုင်ႈၵေႃႈ မီးၵႃႈမီးၶၼ်၊ 2 ဝၼ်းၵေႃႈ မီးၵႃႈမီးၶၼ်။ ႁဝ်းတေတၢႆမိူဝ်ႈလႂ် ႁဝ်းတေပဵၼ်သင်မိူဝ်ႈလႂ် ႁဝ်းဢမ်ႇႁူႉၼႃႇ။ မၢင်ပွၵ်ႈၼႆႉ ၵၢၼ်ၵုသူဝ်ႇတၢင်းလီၼႆႉ ႁဝ်းဢမ်ႇပႆႇယၢမ်ႈႁဵတ်းလူး။ ၸင်ႇဝႃႈ ပေႃးၶဝ်ႈမႃးၼႂ်းဝတ်ႉဢၼတ်ႉတႁဝ်းၼႆႉ ဢမ်ႇဝႃႈၸဝ်ႈသင်ႇၶႃႇရႁၢၼ်း ဢမ်ႇဝႃႈၵူၼ်းဢၼ်ၶဝ် ၵူႈၸွင်ႇၶဝ်ၸိူဝ်းၼႆႉ ဢၼ်ၶဝ်မႃးယူႇၵေႃႈ ယၢမ်းမိူဝ်ႈဢၼ်ၵိုတ်းလိုဝ်ႈၼၼ်ႉၼႆၵေႃႈ ၶဝ်ၵေႃႈလႆႈႁဵတ်းဝေႇယႃႇဝိတ်ႉၸ။ ပေႃးၵၢင်ၼႂ်ၸဝ်ႉမႃးၼႆၵေႃႈ ၶဝ်လႆႈပိၼ်ႇၵၼ်ၼႃႇ။ ၵၢင်ၼႂ်ၸဝ်ႉမႃး ၶဝ်လုၵ်ႉတူမ်ႈၼမ်ႉ ၶဝ်သဵင်ႈၶဝ်သွႆး ဝၼ်းလႂ်ၼိုင်ႈၵေႃႉၼိုင်ႈၵေႃႉ ၵေႃႉၼိုင်ႈၵေႃႈ သမ်ႉၵႂႃႇတုင်းသွမ်းၸွမ်းၼႂ်းဝဵင်းၼႆ ၵေႃႉၼိုင်ႈသမ်ႉ တိုၼ်ႇၸဝ်ႉမႃး သမ်ႉလူဝ်ႇႁဵတ်းတူမ်ႈၼမ်ႉ ၶဝ်သဵင်ႈၶဝ်သွႆးဝႆႉ တႃႇတေလဵင်ႉလူလုမ်းလႃး ၵၢင်ၼႂ်ၸဝ်ႉမႃးၼႃႇ။ ၵေႃႈပိၼ်ႇပုၼ်ႈလႅၵ်ႈလၢႆႈၵႂႃႇ။ ပေႃးမီးသီႇၵေႃႉၵေႃႈ ဝၼ်းလႂ်ၼိုင်ႈၵေႃႉၼိုင်ႈၵေႃႉ ၶဝ်ပိၼ်ႇၵၼ်။ ဝႃႈ ၵၢၼ်ၵုသူဝ်ႇၵေႃႈ ၶဝ်လႆႈႁဵတ်းတဵမ်တဵမ်ဢႃႈ။ ၵေႃႈၼႂ်းၵၢၼ်ႁဵတ်းၵၢၼ်သၢင်ႈ ၼႂ်းဝတ်ႉၼႂ်းဝႃးႁဝ်းၼႆႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်း လူဝ်ႇႁဵတ်းလူဝ်ႇသၢင်ႈဢၼ်လႂ်မႃးၼႆၵေႃႈ ႁိမ်ႁဵတ်းဢဝ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၵုသူဝ်ႇၵေႃႈလႆႈ သႂ်ႇၵေႃႈတဵမ် မၼ်းတဵမ်ထူၼ်ႈလီၼႃႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်း ႁဵတ်းၵၢၼ်တြႃးၼႆၵေႃႈ လႆႈႁဵတ်းတႄႉ။ ပေႃးမႃးပိုတ်ႇပၢင်တြႃး 10 ဝၼ်း 11 ဝၼ်းၼႆၼႆၵေႃႈ ဢၼ်ၸႃႉပဵၼ်သင်ႇၶႃႇရႁၢၼ်းၼၼ်ႉၵေႃႈ တေလႆႈၶဝ်ႈတြႃးမူတ်းမူတ်း တေဢမ်ႇလႆႈယူႇ ပႆယူႇၸိူင်ႉၵိၼ်ၸိူင်ႉဢမ်ႇလႆႈၼၼ်ႉၼႃႇ တေလႆႈၶဝ်ႈသဵင်ႈသဵင်ႈဢႃႈ။ ပေႃးယၢမ်းမိူဝ်ႈယေႃးၵီႇၶဝ် ဢမ်ႇပေႃးၼမ်ၼႆၵေႃႈ ဢၼ်ၵူၼ်းၸွႆႈႁဵတ်းၵၢၼ်ၸိူဝ်းၼၼ်ႉၵေႃႈ ဢၼ်ႁဵတ်းဝေႇယႃႇဝိတ်ႉၸၸိူဝ်းၼၼ်ႉၵေႃႈ လႆႈၶဝ်ႈမူတ်းမူတ်းဢႃႈ။ ၵွပ်ႈပိူဝ်ႈႁၼ်ထိုင်ဝႃႈ မၼ်းပဵၼ်လွင်ႈလီ လွင်ႈထွတ်ႈလွင်ႈမျၢတ်ႈ မၼ်းပဵၼ်ယတၼႃႇ တီႈဢၼ်မျၢတ်ႈဢၼ်ၸႅတ်ႈၼႆလႄႈ ႁဝ်းၵေႃႈသမ်ႉဢမ်ႇၸၢင်ႈႁဵတ်းၸိူင်ႉလႄႈ ၸွႆႈလိူဝ်ၶဝ်ၵေႃႈ ၶိုၼ်းဢဝ်ၼႆႉ ၶိုၼ်းၸွႆႈလိူဝ်ၶဝ်ၶိုၼ်းၵူၺ်းၼင်ႇၵဝ်ႇ။ ယူႇလၢႆလႄႈ ဢၼ်ႁဝ်းမႃးယူႇၼႂ်းဝတ်ႉဢၼတ်ႉတၼႆႉၼႆႉ ယႃႇပေထၢင်ႇဝႃႈ မၼ်းပူၼ်ႉမူၼ်ႈမၼ်းပျေႃႇၼင်ႇၵဝ်ႇ။ မၼ်းၵေႃႈ ၶဝ်ၵေႃႈတိုၼ်းႁဵတ်း တႄႉၵေႃႈ မီးၸေႇတၼႃႇလီ ႁင်းၽႂ်ႁင်းမၼ်း။ မိူဝ်ႈႁဵတ်းၵၢၼ်ၵေႃႈ လႆႈငိုၼ်းၼႄႇ ပေႃးဢမ်ႇ ၵၢၼ်မီးမႃးၵေႃႈ သမ်ႉလႆႈၵုသူဝ်ႇၼၼ်ႉၼႃႇၼေႃႈ လေႃးလႄးသုၼ်သၢၼ်ၵၼ်ၵႂႃႇၼၼ်ႉၼႃႇ။ ယူႇလၢႆ ဢၼ်ႁဝ်းလႆႈမႃးလူႇ ထုၵ်ႇဝၢတ်ႇထုၵ်ႇသတၢင်ႇ လႆႈဝႃႈမၼ်းၶဝ်ႈၵႂႃႇၵူႈလွၵ်းၵူႈၽၢႆႇဢႃႈ။ ၵုသူဝ်ႇတႄႉ ဢမ်ႇၸၢင်ႈဝႃႈ ဢမ်ႇၸၢင်ႈလၢတ်ႈမၼ်းဢႃႈ။ တၢင်းလီႁဝ်းလႆႈႁဵတ်းဝႆႉၼႆႉ လိုမ်းဢူၵ်းလိုမ်းၸႂ်ဢႃႈ။ ႁၢၼ်ႉဢူၵ်းႁၢၼ်ႉၸႂ်ဢႃႈ။ ၵွပ်ႈပိူဝ်ႈမၼ်းၸမ်ပဵၼ် မၼ်းၼႆႉ ယႂ်ႇယႂ်ႇတႄႉတႄႉၼႃႇ ၼႂ်းဝတ်ႉႁဝ်းၼႆႉ တူၺ်းတေႃႇ တၵႃႇႁဝ်းၶဝ်ႁၼ်ၼၼ်ႉၼႃႇ သင်ႇၶႃႇႁဝ်းၶဝ်ႁၼ်ၼၼ်ႉၼႃႇ။ တီႈယူႇတီႈသဝ်းႁဝ်းၵေႃႈ မၢင်ၸဝ်ႈမၢင်ပႃး ၶွင်ၼိုင်ႈ ၶဝ်ယူႇၸွမ်းၵၼ်ပဵၼ် သွင် သၢမ် သီႇ ႁႃႈပႃး ၸိူင်ႉၼႆ။ ၵွပ်ႈပိူဝ်ႈၼၼ် မၼ်းၸမ်ပဵၼ်တႄႉတႄႉၼႆလႄႈ မၼ်းၵေႃႈ ၵႃႈတေလႆႈႁဵတ်းၵႂႃႇ တၢမ်မီးတၢမ်ၵိူတ်ႇ။ မၼ်းယေႃးၵီႇၶဝ်မႃးၼွၼ်းၼၼ်ႉၼႃႇ တီႈယူႇတီႈၼွၼ်း ပေႃးဢမ်ႇၶႂ်ႈမီးဢဝ်ၼႃႇ ပေႃးၼမ်လိူဝ်ၼႆႉၵေႃႈ ၶႂ်ႈယၢပ်ႇဢဝ်ၼႃႇ တီႈယူႇ။ ၵွပ်ႈပိူဝ်ႈၼၼ်လႄႈ မၼ်းၸမ်ပဵၼ်တႄႉတႄႉလႄႈ ၵႃႈႁဵတ်းဢႃႈ။ မၢင်တီႈမၢင်တၢင်းၼႆႉ မၼ်းၼမ်လွၵ်ႇလွၵ်ႇလၢႆလၢႆ မၼ်းဢမ်ႇမီးဝုၼ်ၸဝ်ႈ။ မၢင်ပွၵ်ႈ ဝတ်ႉယႂ်ႇဝႃးယႂ်ႇၵေႃႈ ဝုၼ်ၸဝ်ႈပႃးၼိုင်ႈ ယင်းဢမ်ႇမီးၵွၼ်ႇဢႃႈ။ မီးသွင်သၢမ်ပႃးၵေႃႈ ဢမ်ႇမီးၼႆႉ မၼ်းပိူင်ႈၵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းမီးႁူလီတႃလီ ၼႆၵေႃႈ ၵုသူဝ်ႇဢၼ်ဝႃႈၼႆၵေႃႈ ႁဝ်းလူဝ်ႇမီးႁူလီတႃလီၼၼ်ႉၼႃႇ။ ပေႃးမၼ်းၸမ်ပဵၼ်တႄႉတႄႉ ဢယေးယႂ်ႇတႄႉတႄႉၼႆၵေႃႈ ႁဝ်းၵေႃႈလႆႈႁၼ်တၢမ်ႁူတၢမ်တႃႁဝ်း။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈလူႇလႆႈတၢၼ်းသင်ဝႆႉၵေႃႈယဝ်ႉဢႃႈ တီႈမၼ်းလိူဝ်မႃးတင်းမူတ်းတင်းသဵင်ႈၼၼ်ႉၼႆၵေႃႈ ၵမ်းလိုၼ်းသုတ်းမႃး ဢၼ်လႂ်မၼ်းၸုတ်ႈမၼ်းယွမ်းၼႆၵေႃႈ ႁဝ်းၵေႃႈႁဵတ်းၵႂႃႇ ၸမ်ပဵၼ်တႄႉတႄႉလႄႈႁဵတ်းၵႂႃႇ ပေႃးမၼ်းၸမ်ပဵၼ်ၵေႃႈ ႁဝ်းဢမ်ႇႁဵတ်းၼၼ်ႉ။ လႄႈမၼ်းပေႃးတေမီးၵႃႈမီးၶၼ် ၸိူဝ်ႉၽၼ်းတီႈဢၼ်ႁဝ်းလႆႈႁႃမႃး ၸွမ်းဝႃႇၸွမ်းႁိူဝ်ႇၸွမ်းၶႆးႁဝ်းၼၼ်ႉ ၼင်ႇႁိုဝ်လႄႈ မၼ်းတေယႂ်ႇတေမၢၵ်ႈမီးမႃးၼၼ်ႉ ဝၢၼ်ႇတၢၼ်ႇၸိူဝ်ႉႁိုဝ် ပေႃးလႆႈတၢၼ်ႇတူၼ်ႈၼၼ်ႉ ၵူၼ်းဢၼ်လုမ်းလႃးၵေႃႈ လူဝ်ႇလုမ်းလႃးလီလီၼၼ်ႉ။ မိူၼ်ႁဝ်းပဵၼ်ၸဝ်ႈသင်ႇၶႃႇ ယူႇၸွမ်းသိၼ်ၵိၼ်ၸွမ်းထမ်းယဝ်ႉၵေႃႈ ႁဝ်းၵေႃႈလူဝ်ႇမေႃလုမ်းလႃးတူၼ်ႈမၼ်းၼၼ်ႉ မၼ်းၸင်ႇတေမၢၵ်ႈ မၼ်းၸင်ႇတေဢမ်ႇမီးဢၼ်ယၢင်ႇမႃးယႃႉမႃးၵဝ်း မၼ်းထၢင်ႇႁၢင်ႈလႆႈပူင်ႇလီ ၶိုၼ်ႈလီ ယႂ်ႇလီ။ ၵုသူဝ်ႇတၢင်းလီႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ပေႃးၶဝ်ႈမႃးလၢႆးလဵဝ်ၵေႃႈ မၼ်းၵေႃႈၽႄႈတိုၼ်းၵႂႃႇမူတ်းမူတ်းသဵင်ႈသဵင်ႈဢႃႈ။ ဢၼ်ၼႆႉႁဝ်းဝႃႈလွင်ႈဢၼ်ႁဝ်းလႆႈလူႇလႆႈတၢၼ်း ၼႆႉၵေႃႈမိူၼ်ၼၼ်ၼင်ႇၵဝ်ႇ။ တီႈဢၼ်ၸဝ်ႈႁဝ်းမႃးႁေႃးၼႆႉၼႆၵေႃႈ ၵွပ်ႈပိူဝ်ႈ ဢၼ်ႁဝ်းႁေႃးဝႆႉ ႁဝ်းၵေႃႈတီႉၵဵပ်းဝႆႉ ႁဝ်းၵေႃႈလူင်းဝႆႉတီႈယူႇထုပ်ႉဢႃႈ။ မၼ်းၵေႃႈမီးယူႇႁိမ်း ပေႃးဝႃႈႁူမ်ႈမူတ်းမူတ်းသဵင်ႈသဵင်ႈၼႆၵေႃႈ မီးႁိမ်း 600 ပၢႆဢႃႈ။ တၢင်ႇတႃႇ ဢၼ်တြႃးတီႈႁဝ်းလႆႈႁေႃးမႃး ၵူႈတီႈၵူႈတီႈၵေႃႈ မႃးလေႃးလႄးသုၼ်ႇသၢၼ်ၵၼ်ၵေႃႈ ၵွပ်ႈပိူဝ်ႈၼၼ်ၼႆလႄႈ မၼ်းတေႁေႃးလႆႈထၢင်ႇၵႃႈႁိုဝ်ၵေႃႈ ဢမ်ႇၸၢင်ႈဝႃႈလႆႈ။ တၢင်းၼႃႈၼႆႉၼႆၵေႃႈ ယူႇလႆႈလႄႈ ၶၢတ်ႈမၢၼ်းတူဝ်ၸဝ်ႈၵဝ်ႇဝႆႉ မွၵ်ႈ 50 ပေႃး 50 လိူဝ်ၵႂႃႇယဝ်ႉ တီႈဢၼ်ႁေႃးမႃးတင်းမူတ်းတင်းသဵင်ႈၼႆႉ ႁဝ်းသမ်ႉတေလႆႈမႃးၶိုၼ်းထွမ်ႇတူၺ်းလႄႈ သမ်ႉၶိုၼ်းတေလႆႈႁဵတ်းပပ်ႉလိၵ်ႈဢွၵ်ႇ ၽၢႆႇတႆးလႄႈသင် ၽၢႆႇမၢၼ်ႈလႄႈသင် ၸိူဝ်းၼႆႉ ႁဝ်းၵေႃႈတေလႆႈႁဵတ်းၽႄႈတိုၼ်းၵႂႃႇ။ ပေႃးဝႃႈဝၼ်းၼႃႈထႃႈပၢႆမႃးၼႆႉ ဢၼ်ၵူၼ်းတႃႇတေသိုပ်ႇၵႂႃႇတၢင်းၼႃႈၵေႃႈ ၶဝ်ၵေႃႈတေလႆႈထွမ်ႇလႆႈယိၼ်းၼႆႉလႄႈ ဢဝ်ၸၢင်ႈတိုဝ်းၵမ်ၵႂႃႇၼၼ်ႉၼႃႇ မၼ်းတေပဵၼ် မၼ်းၵေႃႈသမ်ႉတေလႆႈဝၢင်းၽႅၼ်ဝႆႉၼင်ႇၵဝ်ႇ။ ပေႃးဢမ်ႇၸႂ်ႈၼႆ ပေႃးတူဝ်ၸဝ်ႈသြႃႇတၢႆၵႂႃႇယဝ်ႉၼႆၵေႃႈ ၵူၼ်းတႃႇတေမႃးဢွၼ်ၶိုၼ်းၵေႃႈ မၼ်းငၢႆႈငၢႆႈၼႃႇ ပေႃးႁဝ်းဢမ်ႇၽိုၵ်းဝႆႉ ႁဝ်းဢမ်ႇၽိုၵ်းလုၵ်ႈၼွင်ႉတပႄး ႁဝ်းဢမ်ႇၽိုၵ်းၼေႃႇတႅၼ်းၶိူဝ်းဝႆႉၵေႃႈ မၼ်းဢမ်ႇလႆႈၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၵေႃႈတၵႃႇႁဝ်းၶဝ် ၸဝ်ႈသင်ႇၶႃႇႁဝ်းၶဝ်ၵေႃႈ ဝႆႉၸႂ်လီလီငၢမ်းငၢမ်းၼႆၵေႃႈ ထွမ်ႇဢဝ်ၼေႃႈ။ မၼ်းၵေႃႈပိူဝ်ႈဝႃႈ မၼ်းမီးၵႃႈမီးၶၼ် ယုမ်ႇယမ်ဝႃႈ ထမ်းတင်းမူတ်းတင်းသဵင်ႈ ဢၼ်သပ်ႉပလူႇတင်းမူတ်းတင်းသဵင်ႈၼႆႉ ဢၼ်လူႇထမ်းၼႆႉ မျၢတ်ႈလိူဝ်ပိူၼ်ႈၼႆႉ ယွၼ်ႉပိူဝ်ႈၼၼ်ၼႆလႄႈ ႁဝ်းၵေႃႈမီးၸေႇတၼႃႇၸိူင်ႉၼႆလႄႈ ၼင်ႇႁိုဝ်လႄႈ တေပဵၼ်ၽဝသုတ်းၽဝသဵင်ႈ တေဢမ်ႇလႆႈၵိူတ်ႇလႆႈထဝ်ႈ လႆႈပဵၼ်လႆႈတၢႆ ႁဝ်းၵေႃႈမီးၸေႇတၼႃႇ မုင်ႈမွင်းႁိုဝ်လႄႈ ယႃႇပေႁႂ်ႈလႆႈၵိူတ်ႇလႆႈထဝ်ႈ လႆႈပဵၼ်လႆႈတၢႆထႅင်ႈဢဝ်ဢႃႈ ႁႂ်ႈမၼ်းသုတ်း ႁႂ်ႈမၼ်းသဵင်ႈၼႂ်းၽဝၸၢတ်ႈပၢၼ်ၼႆႉ ယႃႇပေလႆႈမႃးၵိူတ်ႇမႃးထူပ်း မႃးၺႃးသင်ထႅင်ႈဢဝ် ႁႂ်ႈမၼ်းတၢႆယဝ်ႉၵေႃႈ ယႃႇပေၵိူတ်ႇၼၼ်ႉၼႃႇ။ ၼႆႉမၼ်းလီလိူဝ်ပိူၼ်ႈသဵင်ႈသဵင်ႈ။ ပေႃးႁဝ်းယင်းတိုၵ်ႉၵိူတ်ႇၵေႃႈ တိုၵ်ႉတေတုၵ်ႉၶဢဝ်တိၵ်းတိၵ်းၼၼ်ႉၼႃႇ။ ပေႃးမီးၶေႃႈယိူင်းဢၢၼ်းၼၼ်ႉၼႆၵေႃႈ ဢမ်ႇၸႂ်ႈဝႃႈ ႁဝ်းႁဵတ်းဢၼ်လႂ်ဝႆႉ ၶႂ်ႈၵိူတ်ႇမႃးၽဝၸၢတ်ႈပၢၼ်ၼႃႈလႄႈ ၶႂ်ႈပဵၼ်ၶုၼ် ၶႂ်ႈပဵၼ်ၵူၼ်းလီၵူၼ်းမျၢတ်ႈ ၶႂ်ႈလႆႈပဵၼ်ၶုၼ်ၽီၶုၼ်သၢင် ဢမ်ႇၶႂ်ႈပဵၼ်ဢႃႈ။ တၢႆယဝ်ႉၵေႃႈ ႁႂ်ႈမၼ်းယဝ်ႉၵမ်းလဵဝ် ယႃႇပေမၼ်းၵိူတ်ႇထႅင်ႈၼၼ်ႉၼႃႇ။ ႁႂ်ႈမၼ်းတၢႆပွၵ်ႈလဵဝ် ႁႂ်ႈယဝ်ႉၵမ်းလဵဝ်ဢႃႈ။ ၵေႃႈဢိၼ်းၼၢၼ်းဝႆႉၸိူင်ႉၼၼ်လႄႈ မီးၸေႇတၼႃႇ လီလီငၢမ်းငၢမ်းၼႆလႄႈ ႁဝ်းၸင်ႇတေဢဝ်မႃးႁေႃးတြႃး မႃးမွၵ်ႇတေႃႉၶႆႈၼႆႉ ဢၼ်မၼ်းမီးယူႇၼႂ်းၵၢင်ၸႂ် တီႈဢၼ်ႁဝ်းလႆႈတူဝ်ထူပ်းတူဝ်ၺႃးမႃးတႄႉတႄႉၼႆႉၵေႃႈ ပိူဝ်ႈမီးလွင်ႈတၢင်းတူဝ်ထူပ်းတူဝ်ၺႃးမႃးတႄႉတႄႉၵေႃႈ ႁင်းမၼ်းၼႆႉ လိူဝ်သေၼၼ်ႉမႃးၼႆႉ ၶေႃႈသင်ႇသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၵေႃႈ ႁဝ်းၵေႃႈဢဝ်ၸႅမ်တူၺ်း ၶဝ်ႈတူၺ်း ပေႃးဝႃႈႁဝ်းတေဢဝ်တူဝ်ထူပ်းႁဝ်းတင်းသဵင်ႈၼႆႉၵေႃႈ ၵူဝ်မၼ်းၸၢင်ႈၽိတ်းၸၢင်ႈပိူင်ႈပိူၼ်ႈ ၵူဝ်ပိူၼ်ႈၸၢင်ႈထတ်းလႆႈၼၼ်ႉၼႃႇ မၼ်းဢဝ်တြႃးတီႈလႂ်မႃးၵေႃႈဢမ်ႇႁူႉၼႆႉ ပေႃးႁဝ်းဢဝ်သၢၵ်ႈသေႇမၼ်းမႃးပျႃးၼႆႉၵေႃႈ ၵူၼ်းၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းလူဝ်ႇလႆႈမီးလၵ်းထၢၼ်ၼေႃႈ။ မၼ်းလူဝ်ႇလႆႈမီးလၵ်းထၢၼ်ၼႃႇ ပေႃးဝႃႈမိူင်းၼွၵ်ႈၼႆႉ ပေႃးတေႁေႃးတြႃးၼႆႉ လူဝ်ႇလႆႈတူၺ်းလိၵ်ႈဝႃႈ လူဝ်ႇလႆႈမီးသၢၵ်ႈသေႇၵွၼ်ႇဝႃႈ။ မိူင်းၼွၵ်ႈၼၼ်ႉ ပေႃးဢမ်ႇတူၺ်းလိၵ်ႈၼႆႉ ၶဝ်ဢမ်ႇယုမ်ႇဝႃႈ။ ပေႃးပဵၼ်ၵူၼ်းမိူင်းၼွၵ်ႈၼၼ်ႉ ၵူၼ်းမိူင်းၼွၵ်ႈၼႆႉ ၵမ်ႈၼမ်ၼႆႉ ဢၼ်ၶႂ်ႈပူၼ်ႉၼႆႉ ဢမ်ႇပေႃးမီးဝႃႈ ၶဝ်ၶႂ်ႈၵတ်းယဵၼ်ၵူၺ်းဝႃႈ။ ၵူၼ်းမိူင်းၼွၵ်ႈၼၼ်ႉ ပေႃးတေဝႃႈတႄႉၼႆႉ ၵၢၼ်တႆးႁဝ်းဝႃႈ တႆးႁဝ်းၼႆႉ ႁဵတ်းၵေႃႈႁဵတ်းတႄႉတႄႉဝႃႈ လႆႈၵေႃႈလႆႈတႄႉတႄႉဝႃႈ ဢမ်ႇပေႃးလူဝ်ႇဝူၼ်ႉယၢင်ႇၼမ်ၼၼ်ႉၼႃႇၼေႃႈ။ ပိူၼ်ႈလူင်းၵေႃႈလူင်းၸွမ်းပိူၼ်ႈ ပိူၼ်ႈၵႂႃႇၵေႃႈၵႂႃႇၸွမ်းပိူၼ်ႈၼၼ်ႉၼႃႇ ပိူၼ်ႈထိုင်ၵေႃႈထိုင်ၸွမ်းပိူၼ်ႈၼၼ်ႉၼႃႇ။ ပိူၼ်ႈဝႃႈမိူဝ်း ႁဝ်းမိူဝ်းဝႆႈၵွင်းမူးတီႈၼႆႈ ႁဝ်းမိူဝ်းဝႆႈထၢတ်ႈတီႈၼႆႈ ႁဝ်းမိူဝ်းဝႆႈၽြႃးတီႈၼႆႈ မိူဝ်းၵေႃႈမိူဝ်းလႄႈၼႆၼၼ်ႉၼႃႇ။ ဝူၼ်ႉသီႇဝူၼ်ႉႁႃႈ မိူဝ်းၵေႃႈသမ်ႉၸၢင်ႈထိုင်ၼင်ႇၵဝ်ႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ လၢႆတႆးႁဝ်းၼႆႉ မၼ်းဢမ်ႇပေႃးလူဝ်ႇလႆႈသွၼ်ယၢပ်ႇဢႃႈ ပေႃးဝႃႈတႄႉတႄႉၼႆႉ ၵွပ်ႈပိူဝ်ႈၶႂ်ႈပူၼ်ႉတႄႉဝႃႈ ၵမ်ႈၼမ်တႆးႁဝ်းၼႆႉၵေႃႈ ၵူၺ်းၵႃႈ မၼ်းလူဝ်ႇမီးဢၼ်တွႆႇမၼ်း မၼ်းလူဝ်ႇမီးဢၼ်တူၺ်းမၼ်း မၼ်းလူဝ်ႇမီးဢၼ်မႄးမၼ်းၵၼ်ၵႄႈ။ ဢယေးယႂ်ႇၼႆႉ တႆးႁဝ်းၼႆႉ ယႃႇပေသႄႉၵၼ်ၼၼ်ႉၵႄႈ မၼ်းလူဝ်ႇမေႃယွင်ႈယေႃးၵၼ်ၼႃႇ ပေႃးပဵၼ်တႆးမိူၼ်ၵၼ်ၵေႃႈ လူဝ်ႇမေႃပၼ်ႁႅင်းၵၼ် လူဝ်ႇမေႃယွင်ႈယေႃးၵၼ်ၼႃႇ လူဝ်ႇပၼ်ဝႃႇပၼ်ႁႅင်းၵၼ်ၼၼ်ႉၼႃႇၼေႃႈ။ မၼ်းၸင်ႇတေၶိုၼ်ႈယႂ်ႇမႂ်ႇသုင်လႆႈ သႃႇသၼႃႇႁဝ်း။ ပေႃးပဵၼ်ၼၼ် ပေႃးႁဝ်းဢမ်ႇပၼ်ႁႅင်းၵၼ် ပေႃးႁဝ်းဢမ်ႇမႃးၸၢင်ႈတိုဝ်းၵမ်ၼႆသင် ႁဝ်းဢမ်ႇပၼ်ဝႃႇပၼ်ႁႅင်းၵၼ်ၼႆၵေႃႈ မၼ်းတေၵွႆႈၵွႆႈယွမ်းၵႂႃႇတိၵ်းတိၵ်း ဢဝ်ၵမ်းလိုၼ်းသုတ်း တေႁၢႆလၢႆပႅတ်ႈမူတ်းမူတ်း။ ယူႇလႂ်ၵေႃႈ ႁဝ်းၵေႃႈႁေႃးၵႂၢမ်းတႆး လႄႈ တႆးႁဝ်းပေႃးတေလႆႈထွမ်ႇ တြႃးတႆးလႄႈသင် တြႃးၶိူၼ်ႇလႄႈသင် တြႃးမိူင်းၼိူဝ်လႄႈသင် ထႆးလႄႈသင် ၸိူဝ်းၼႆႉ တၢင်းမိူင်းလႄႈသင်ၼႆၵေႃႈ ႁေႃးလႆႈဢိတ်းၵေႃႈ ႁေႃးၵႂႃႇၸိူင်ႉၼၼ်။ ၵူၺ်းဝႃႈ ပေႃးတေဝႃႈတႄႉတႄႉၼႆတႄႉၵေႃႈ တြႃးဢၼ်ဝႃႈၼႆႉၵေႃႈ မၼ်းၸႅၵ်ႇၽေၸိူဝ်ႉၶိူဝ်းၼင်ႇၵဝ်ႇ။ ၵူၺ်းၵႃႈ မၼ်းသမ်ႉပဵၼ်ၸိူင်ႉၼၼ် ၵူၼ်းႁဝ်းၼႆႉ မၼ်းတိတ်းၸပ်းၸိူဝ်ႉၶိူဝ်းမႃးယဝ်ႉၼႃႇ။ ပေႃးႁဝ်းၵႂႃႇထွမ်ႇတြႃးၼႆၼႆႉ မၢင်ပွၵ်ႈၵေႃႈ ႁဝ်းၵေႃႈဝႃႈ ပဵၼ်တြႃးထႆးတြႃးၼႆႉ မၼ်းၸၢင်ႈမေႃမီးၸိူင်ႉၼၼ်ၵႃႈ ႁဝ်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၸင်ႇတေလႆႈမႃးႁေႃးသပ်းလႅင်း လွင်ႈတြႃးပရမတ်ႉ တြႃးတီႈဢၼ်ပဵၼ်သဵတ်ႈၸႃႇတြႃးတႄႉ တီႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်း ယဝ်ႉၵေႃႈ ႁဵတ်းႁႂ်ႈမၼ်းငၢႆႈငၢႆႈ ဢၼ်မၼ်းယၢပ်ႇ ႁဵတ်းႁႂ်ႈမၼ်းငၢႆႈၼၼ်ႉၼႃႇ။ ၵမ်ႈၼမ်ၼႆႉ ဢၼ်မၼ်းငၢႆႈ သမ်ႉႁဵတ်းႁႂ်ႈမၼ်းယၢပ်ႇၼႃႇ တြႃးၼႆႉ။ ၵွပ်ႈပိူဝ်ႈသင်လႄႈ မိူဝ်ႈႁဝ်းတိုၵ်ႉပဵၼ်လုၵ်ႈဢွၼ်ႇယူႇၼႆႉ တႃႇတေႁႃသြႃႇသုမႃးၼႆႉ မၼ်းႁႃယၢပ်ႇၼႃႇ။ မိူဝ်ႈၸဝ်ႈသြႃႇတိုၵ်ႉပဵၼ်လုၵ်ႈဢွၼ်ႇတဵၵ်း မိူဝ်ႈဢႃႇယုတိုၵ်ႉ 7 ၶူပ်ႇ 8 ၶူပ်ႇၼႆႉ တိုၵ်ႉမီးဝႃႇသၼႃႇ တင်ႈတႄႇမိူဝ်ႈၼၼ်ႉၼႃႇသေ ပေႃးၶႂ်ႈဢွၵ်ႇထိူၼ်ႇဢွၵ်ႇပႃႇႁင်းၵူၺ်းယဝ်ႉ ပေႃးၶႂ်ႈပဵၼ်ၸဝ်ႈမျၢတ်ႈယဝ်ႉ ပေႃးပဵၼ်ၸဝ်ႈမျၢတ်ႈၵေႃႈ ၵွႆမၼ်းယဝ်ႉၼေႃႈ ဢမ်ႇႁၼ်တြႃးၼႃႇ။ ပေႃးမျၢတ်ႈယဝ်ႉၵေႃႈ ဢမ်ႇၶႂ်ႈလူင်းယဝ်ႉၼႃႇ ပေႃးၶိုၼ်ႈယဝ်ႉ ဢမ်ႇၶႂ်ႈလူင်းၶိုၼ်းယဝ်ႉၼႃႇ ဢမ်ႇထူပ်းတြႃးၼႆၵေႃႈ မျၢတ်ႈၵေႃႈ ဢမ်ႇလီၼင်ႇၵဝ်ႇ။ ပေႃးပိူၼ်ႈယွင်ႈယေႃး ပိူၼ်ႈဢၢမ်းဢေႃးၼႆၵေႃႈ ဢမ်ႇၶႂ်ႈလူင်းယဝ်ႉလူး။ ၵတ်းၵႃႈလႄႈ ဢမ်ႇပဵၼ်ၼႃႇ ပေႃးပဵၼ်ၼႆ သုၵ်ႉသၵ်ႉဢႃႈ။ ၵွပ်ႈပိူဝ်ႈသင် သမ်ႉၵူဝ်ၽီၼၼ်ႉၼႃႇ ပေႃးဢမ်ႇၵူဝ်တႄႉ လႆႈပဵၼ်ၸဝ်ႈမျၢတ်ႈယူႇၼင်ႇၵဝ်ႇ။ မိူဝ်ႈတိုၵ်ႉဢႃႇယု 7 ၶူပ်ႇ 8 ၶူပ်ႇၼၼ်ႉ တေၵႂႃႇႁဵတ်းႁိုဝ်လႃႇၼႆ ၶႂ်ႈဢွၵ်ႇထိူၼ်ႇဢွၵ်ႇပႃႇ ၶႂ်ႈယူႇၸွမ်းၵူၼ်းယဝ်ႉဝႃႈ။ ၵႂႃႇထၢမ်ပေႃႈ ပေႃႈသမ်ႉပဵၼ်ၵူၼ်းပိၺ်ႇၺႃႇသီႇၵေႃႉၼိုင်ႈ ပိတၵၢတ်ႈသၢမ်ၵွင်ၼႆႉၵေႃႈ မၼ်းၵေႃႈႁူႉလႆႈလီလီ ဢၢၼ်ႇလႆႈလီလီ။ ပဵၼ်ၼႆႉ ပဵၼ်ပီႈၼွင်ႉလွႆ ၵူၺ်းၵႃႈ မၼ်းသမ်ႉႁဵၼ်းႁူႉဝႆႉ မၼ်းသမ်ႉယူႇၼႂ်း ယူႇထၢတ်ႈလူင်ၼမ်ႉယိုဝ်းၼႆႉၼႃႇ ၽြႃးၸဝ်ႈလူင်ၼမ်ႉယိုဝ်း မီးၸိုဝ်ႈသဵင်ဢႃႈ ပိူၼ်ႈမႃးတႄႇ ၼႂ်းပွတ်းဢွၵ်ႇၵူင်း တင်းမူတ်းတင်းသဵင်ႈၼႆႉ ၶဝ်မႃးတႄႇတီႈၽြႃးၸဝ်ႈလူင်ဢွၼ်တၢင်းၼႃႇ ပဵၼ်ၸဝ်ႈၾႃႉၶဝ်မႃးတႄႇၼႃႇ ၽြႃးၸဝ်ႈလူင်ၼမ်ႉယိုဝ်းၼႆႉ မီးတေႃႇထိုင်ၽွင်းယၢမ်းမိူဝ်ႈလဵဝ် ၽြႃးၸဝ်ႈတိပ်ႉၼၼ်ႉ ၵႂႃႇတေထိုင်တီႈမိူင်းလႃးလႄႈမိူင်းမၢၼ်ႈၼၼ်ႉ မၼ်းၶိုၼ်ႈၵႂႃႇပဵၼ်ၼမ်ႉယိုဝ်းၼမ်ႉၶႆႉၼႆႉ ၼမ်ႉယိုဝ်းၼႆႉ ပေႃႈၼႆႉပဵၼ်ၵူၼ်းတီႈၼၼ်ႈ ပေႃးပဵၼ်ၵူၼ်းတီႈၼၼ်ႈၼႆႉ ၵွပ်ႈပိူဝ်ႈမၼ်းပဵၼ်ၸဝ်ႈသၢင်ႇတင်ႈတႄႇလဵၵ်ႉ ၵေႃႈယူႇၼႂ်းထိူၼ်ႇၼႂ်းပႃႇၼႆႉ မၼ်းဢမ်ႇၸၢင်ႈႁဵတ်းသင်ၼႃႇ လိူဝ်သေတူၺ်းလိၵ်ႈတူၺ်းလၢႆးတိၵ်းတိၵ်းၵူၺ်းဝႃႈ ထမ်းတင်းမူတ်းတင်းသဵင်ႈ တီႈဢၼ်ယူႇၼႂ်းမၼ်းၼႆႉ မၼ်းလႆႈၼႂ်းဢူၵ်းၼႂ်းတွင်ႉမၼ်းမူတ်းမူတ်းဢႃႈ ထမ်းၼႆႉ ၼႂ်းပႃႇလိလႄႈသင် ဝေႃးႁႃႇရလႄႈသင် ၸိူဝ်းၼႆႉၼႆႉ မၼ်းၵေႃႈတူၺ်းတူၺ်းၵေႃႈ ၸင်ႇတေႁူႉ ၸင်ႇတေမီးပိင်ႇၺႃႇမႃးၼၼ်ႉၼႃႇ ၵူႈၽၢႆႇၵူႈပၢႆး။ ၼႂ်းမိူင်းၸဵင်းတုင်ၼႆႉ ပေႃးဝႃႈလုမ်းၼၢၼ်းသႂ်ႇပၢင်းၼႆတႄႉၵေႃႈ ၽႂ်ဢမ်ႇႁူႉၵေႃႈဢမ်ႇမီးဢႃႈ။ ပိူၼ်ႈၵေႃႈမႃးထၢမ်မၼ်း လွင်ႈၼမ်ႉထမ်းၵႂၢမ်းသွၼ် လွင်ႈႁဵတ်းပူႇၸၢၼ်ပူႇသင် လွင်ႈဝဵၼ်းတၢၼ်းၸိူဝ်းၼႆႉၵေႃႈ ယဝ်ႉတီႈမၼ်းသဵင်ႈသဵင်ႈ။ ပေႃႈၵေႃႈ ၵေႃႈမၼ်းၵေႃႈမီးလွင်ႈတၢင်းၼမ်ႉၵတ်ႉၸိူင်ႉၼၼ်ၼႃႇ။ ၵူၺ်းၵႃႈ ၸဝ်ႈသြႃႇၵေႃႈထၢမ်မႃး ပေႃႈ ပေႃးႁဝ်းၶႂ်ႈပဵၼ်ၽြႃးၼႆ ႁဝ်းတေလႆႈႁဵတ်းႁိုဝ်လႃႇ။ ပေႃးႁဝ်းၶႂ်ႈပဵၼ်ၽြႃးၼႆ ဢလူဝ်း မၼ်းငၢႆႈငၢႆႈလုၵ်ႈၼႆဝႃႈ ပဵၼ်ၽြႃးၼႆ တေလႆႈသၢင်ႈထႅမ်ပႃႇရမီႇယူႇ 10 ပိူင် ၼႆဝႃႈ။ တႃႇၼ သီႇလ ၸိူဝ်းၼၼ်ႉၼၼ်ႉၼႃႇၼေႃႈ ၼႂ်းပႃႇရမီႇ 10 ပိူင် ပေႃးၽႄႈတိုၼ်းမီးယူႇ 30 ၼႆ။ တီႈတႄႉတႄႉ ႁဝ်းၶႂ်ႈလႆႈတြႃး ႁဝ်းသမ်ႉဢမ်ႇႁူႉၼင်ႇၵဝ်ႇ ႁဝ်းသမ်ႉမႃးၶႂ်ႈပဵၼ်ၽြႃးဝႃႈၼႆ။ ပေႃးပဵၼ်ၼၼ်မႃးၼႃႇ ဢလူဝ်း မၼ်းပဵၼ် 30 ပုၼ်ႉၼႆႉ ဢမ်ႇငၢႆႈငၢႆႈလူး။ ဢၼ်လဵဝ်ၼႆႉ မၼ်းဢမ်ႇမီးႁႃႉၼႆ မၼ်းဢမ်ႇမီး မၼ်းလူဝ်ႇႁဵတ်း 30 ၸင်ႇတေလႆႈ ၸင်ႇတေပဵၼ်ၽြႃး။ မၼ်းၵွႆႈၵွႆႈႁဵတ်းၵႂႃႇ ၸၢင်ႈလူႇၵေႃႈလူႇ ပေႃးမီးၸႂ်ၸေႇတၼႃႇလူႇၵေႃႈလူႇ ႁဵတ်းၸိူင်ႉၼၼ်ၼႃႇ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇ သမ်ႉတိုၵ်ႉပဵၼ်လုၵ်ႈဢွၼ်ႇၵေႃႈ သမ်ႉဢမ်ႇႁူႉဢမ်ႇႁူဝ်ႁၢင်တႄႉ ဢမ်ႇမီးသြႃႇသုမႃးသွၼ်ၼၼ်ႉၼေႃႈ။ ၵႂႃႇတီႈဝတ်ႉၼႆႉၵေႃႈ ပေႃးလႆႈငိုၼ်းမႃး ၵူႈပွၵ်ႈၼႆႉ ႁႃမူးဝႃႈပျႃး ၸိူင်ႉၼႆၵူၺ်းၼႃႇ ႁႃပျႃးၵေႃႈၼမ်ၼႃႇ ငိုၼ်းၼႆႉ ပေႃးလႆႈမႃးၼႆၵေႃႈ ၵွပ်ႈပိူဝ်ႈၶႂ်ႈပဵၼ်ၽြႃးၼႃႇဝႃႈ တီႈတႄႉၶႂ်ႈလႆႈတြႃးၼႆႉ မၼ်းဢမ်ႇႁူႉ ၶႂ်ႈပဵၼ်ၽြႃး ဢဝ်ငိုၼ်းၵႂႃႇလူႇတီႈၽြႃး တီႈၽြႃးဝိႁၢၼ် တီႈဝတ်ႉဝေႃႇႁိူၼ်းၼၼ်ႉ။ ပေႃးဢဝ်ငိုၼ်းၵႂႃႇလူႇတီႈၽြႃးယဝ်ႉၼႆၵေႃႈ မဵဝ်းငိုၼ်းၼႆႉ မၼ်းသိုဝ်ႉသင်လႆႈမူတ်းလူးၼႆ မူတ်းၸိူင်ႉၼႆ။ မၼ်းၵေႃႈဢမ်ႇၸၢင်ႈဝႃႈတႄႉ ပဵၼ်လုၵ်ႈဢွၼ်ႇၼႆၵေႃႈၼေႃႈ မၼ်းဢမ်ႇမီးၽႂ်သွၼ်ၼႃႇ။ ဢဝ်ငိုၼ်းၵႂႃႇဝႆႉတီႈၶဵင်ႇၽြႃး တီႈသပိတ်ႈၽြႃး သူးတွင်း ၶႃႈလႆႈပဵၼ်ၽြႃးႁေၶမ်း တႃႇတေထၢမ်သႅင်ပၼ်တမီႇၼႆႉ ၶႃႈတေ မိူဝ်ႈလဵဝ်ၼႆႉ ၶႃႈမီးႁႅင်းလူႇ ၶႃႈတေလူႇဢႃႈ မီးငိုၼ်းၶႃႈၼႆႉဢႃႈ ပေႃးၶႃႈၵႂႃႇၸႂ်ႉၵႂႃႇၸၢႆႇၵေႃႈ ပျေႃႇ ၼႂ်းဝၼ်းသွင်ဝၼ်းၼႆႉ ၵုမ်ႇ ၵူၺ်းၵႃႈ ၶႃႈတေၸုၼ်ႉဢႃႈ ဝၼ်းသွင်ဝၼ်းၼႆႉ ငိုၼ်းၼႆႉ ၶႃႈတေလူႇပၼ်ၽြႃး ၵေႃႈဝူၼ်ႉဝႃႈ ၽြႃးဢဝ်ၵႂႃႇၸႂ်ႉသင်ၵေႃႈလႆႈၼၼ်ႉၼႃႇၼေႃႈ။ ဢဝ်ငိုၼ်းလူႇဢဝ်ၼႆႉ မၼ်းငၢႆႈၼၼ်ႉၼႃႇ။ ပေႃးဢဝ်ၶဝ်ႈလူႇၼႆႉ ၽြႃးဢမ်ႇၸၢင်ႈၵိၼ်ၼေႃႈ ႁဝ်းႁၼ်ယူႇၵူႈဝၼ်းၼၼ်ႉၼႃႇ။ ပေႃးပိူၼ်ႈလူႇ ပေႃးပိူၼ်ႈလူႇၼႆၵေႃႈ ၶဝ်ႈမဵဝ်းသင်ၵေႃႈ သႂ်ႇၵႂႃႇမူတ်းမူတ်းၼႃႇ။ မၢင်ပွၵ်ႈ လေႃးပႃးႁိၼ်ပႃးသၢႆးၵေႃႈမီးၼႃႇ ဢၼ်ပိူၼ်ႈလူႇၶဝ်ႈသွမ်းၼၼ်ႉ လေႃးလႄးသုၼ်ႇသၢၼ်ၵၼ်မူတ်းယဝ်ႉ။ ပေႃးႁဝ်းမႃးတူၺ်း ယင်းတိုၵ်ႉမိူၼ်ၵဝ်ႇဢႃႈၼႃႇ။ ၶဝ်ၼႆႉ ဢမ်ႇယွမ်းၼႃႇ ၽြႃးၼႆႉ ဢမ်ႇၵိၼ်ၶဝ်ႈလူးၼႆ ၸိူင်ႉၼႆၵေႃႈ ၸၢင်ႈဝူၼ်ႉၼႃႇ လူႇဢႃႈၼႆၵေႃႈ။ ၶႃႈပေႃးဢဝ်ငိုၼ်းပၼ်တႄႉၵေႃႈ ၽြႃးတေၵႂႃႇသိုဝ်ႉၵိၼ်လႆႈယူႇယဝ်ႉၼႆ။ သူးတွင်းၸိူင်ႉၼၼ်ၼႃႇ။ ၵမ်းၼႆႉ ပေႃးပွၵ်ႈမႃးႁိူၼ်းယဝ်ႉၼႆ ပေႃးပဵၼ်ၵူၼ်းယွၼ်းၵူၼ်းၶေႃၼၼ်ႉၼႃႇ မႃးၼႆၼႆႉ ၶဝ်ၵႆႉမီးၼႃႇ ၵူၼ်းၼွင်ၵၢၼ်ႇ ပဵၼ်ၵူၼ်းၶီႈတုတ်ႈ ၵူၼ်း ၵွပ်ႈပိူဝ်ႈၶဝ်ဢမ်ႇၸၢင်ႈၵႂႃႇႁဵတ်းၵၢၼ်ၼႃႇ ၶဝ်ၵႆႉမႃးယွၼ်းမႃးၶေႃ တင်းပေႃႈတင်းမႄႈ ၵူႈပွၵ်ႈ ပေႃးပေႃႈမႄႈယူႇတႄႉ ၶဝ်ၵေႃႈဢမ်ႇပၼ်ၼမ် ၶဝ်ၵေႃႈသႂ်ႇမွၵ်ႈၸွၼ်ႉသွင်ၸွၼ်ႉၸိူင်ႉၼႆဢႃႈ ၶဝ်ၼၼ်ႉ ပေႃးယၢမ်းမိူဝ်ႈပေႃႈမႄႈဢမ်ႇႁၼ်ၼႆ ၶဝ်ၼႆႉသႂ်ႇပဵၼ်ၵွၵ်းပဵၼ်ပၼ်းၼေႃႈ လၵ်ႉလူႇဢဝ်ၼင်ႇၵဝ်ႇဢၼ်ၼၼ်ႉ။ မဵဝ်းၶဝ်သမ်ႉဝူၼ်ႉဝႃႈ မဵဝ်းၸွၼ်ႉၼိုင်ႈသွင်ၸွၼ်ႉၼႆႉ ၶဝ်တေၸၢင်ႈၵိၼ်ၵေႃႈဢမ်ႇၸႂ်ႈ တေလႆႈၼမ်ၵေႃႈဢမ်ႇၸႂ်ႈ ၶဝ်ယင်းၵိၼ်ဢမ်ႇဢိမ်ႇ။ ပေႃးယၢမ်းမိူဝ်ႈၶဝ်ဢမ်ႇႁၼ်ၼၼ်ႉ လၵ်ႉသႂ်ႇပဵၼ်ၵွၵ်းဢႃႈ တီႈၼႆႈၵေႃႈႁဵတ်းဢႃႈ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းၵေႃႈသမ်ႉငၢႆႈငၢႆႈၼင်ႇၵဝ်ႇ ထိုင်တီႈမႃးထူပ်းတြႃးၼႆႉၵေႃႈ သမ်ႉလႆႈၸုၼ်ႉၼင်ႇၵဝ်ႇၼႆႉ။ ဢၼ်ႁဝ်းလႆႈသူးတွင်းၼၼ်ႉၵေႃႈ ပေႃးဢမ်ႇၸုၼ်ႉၵေႃႈ သမ်ႉဢမ်ႇလႆႈၼင်ႇၵဝ်ႇ လၢတ်ႈလီလၢတ်ႈလဵၼ်ႈၵေႃႈ ဢမ်ႇလႆႈၼင်ႇၵဝ်ႇၼႃႇ ၵႂၢမ်းၵူၼ်းၼႆႉၵေႃႈ။ ပေႃးထိုင်တီႈမႃးထူပ်း ပေႃႈဢုၼ်ႇထီး ပထမ ဢွၼ်တၢင်းတီႈႁဝ်းလႆႈမႃးပိုတ်ႇပၢင်တြႃး တီႈဝတ်ႉသၼ်သၢႆးၼၼ်ႉ မၼ်းမီးၶေႃႈၶမ်ၸႂ်ဝႆႉသၢမ်ၶေႃႈ။ ၵွပ်ႈပိူဝ်ႈၼႆ ႁဝ်းၼင်ႈတြႃးၼႆႉ 4 ၸူဝ်ႈမူင်း 5 ၸူဝ်ႈမူင်းၵေႃႈ ၸဵပ်းမၼ်းပေႃးဢမ်ႇမီးဢႃႈ တေဢဝ်ၸၢင်ႈႁဵတ်းတြႃးၵေႃႈ ဢမ်ႇၸၢင်ႈႁဵတ်းယဝ်ႉၼႃႇ ၼင်ႈတေႃႇထိုင်ၸဵပ်းပေႃးႁၢႆဢႃႈ။ ၵေႃႈၼႆ မၼ်းမီးလွင်ႈတၢင်းၶွင်ႉၶမ်ၸႂ်ဝႆႉသၢမ်ၶေႃႈ။ ၼိုင်ႈ ၵွပ်ႈပိူဝ်ႈလႄႈ ၵဝ်သူးတွင်းပဵၼ်ၽြႃးႁႃႉ။ သွင်မႃး ၵွပ်ႈပိူဝ်ႈဝႃႈ ၶွင်ႁဝ်းသမ်ႉပဵၼ်သြႃႇၼႃႇၼေႃႈ၊ ႁဝ်းပဵၼ်သြႃႇမေႃပေႇတၢင်ႇၼေႃႈ။ ၵွပ်ႈပိူဝ်ႈၵဝ်ပဵၼ်သြႃႇလႄႈ မၼ်းမႃးႁႄႉဢႃႈ ၼႆ ၼမ်ႉလၢႆးၼႆႉ ပုၼ်ႉဢွၵ်ႇ ပုၼ်ႉဢွၵ်ႇတိၵ်းတိၵ်းလူး။ လႄႈသင်ၸိူဝ်းၼႆႉ။ သၢမ်မႃး ၵွပ်ႈပိူဝ်ႈၵဝ်ပဵၼ်သြႃႇ။ မီးသၢမ်ၶေႃႈ တီႈမၼ်းၶွင်ႉၶမ်ၸႂ်ဝႆႉ။ ၼိုင်ႈ ၵဝ်သူးတွင်းပဵၼ်ၽြႃး၊ သွင် ၵွပ်ႈပိူဝ်ႈၵဝ်ပဵၼ်သြႃႇ၊ သၢမ် ၵွပ်ႈပိူဝ်ႈဝႃႈ ၼမ်ႉလၢႆးၵဝ်ၼႆႉ မၼ်းပုၼ်ႉဢွၵ်ႇၼႃႇ ၵဝ်တေႁဵတ်းၸိူင်ႉႁိုဝ် ၵဝ်တေတူၺ်းဢၼ်လႂ် မၢင်ပွၵ်ႈၵေႃႈၸဵပ်းၵေႃႈသမ်ႉလူဝ်ႇတူၺ်း ၼမ်ႉလၢႆးၵေႃႈသမ်ႉလူဝ်ႇဢိုၼ် မၼ်းပဵၼ်သွင်ဢၼ်ဝႆႉ မၼ်းမႃးၶမ်ဝႆႉတီႈၶေႃးၸိူင်ႉၼႆ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ထိုင်တီႈမႃးၶိုၼ်းပဵၼ်တၢင်းဝူၼ်ႉ ၽြႃးၵေႃႈ ၵဝ်ဢမ်ႇပဵၼ်ဢႃႈ ဢမ်ႇၶႂ်ႈပဵၼ်ဢႃႈ လူဝ်ႇ တေႃႈၼင်ႇတီႈႁဵတ်းတြႃးလႄႈ တေလႆႈတြႃး ဢမ်ႇလႆႈတြႃးၵေႃႈ ယင်းဢမ်ႇႁူႉ ဢၼ်ဝႃႈၼႆႉ မၼ်းပေႃးယၢပ်ႇပေႃးတၢၼ်ႇၼႆႉ မၼ်းပေႃးတုၵ်ႉၶပေႃးတၢၼ်ႇၼႆႉ ပေႃးၵူၼ်ႉ ပေႃးၶိုၼ်ႈ ပေႃးမိူၺ်ႈ ပေႃးၵႅၼ်ႇ ပေႃးတၢၼ်ႇၼႆႉၼႆႉ ၼမ်ႉလၢႆးဢွၵ်ႇတီႈလႂ်မႃး လွင်ႈတၢင်းၶႆႈတၢင်းၼၢဝ်ၼႆႉ ဢွၵ်ႇတီႈလႂ်မႃးၼႆႉ ပေႃးဢမ်ႇၸၢင်ႈ ပေႃးဢမ်ႇၶႂ်ႈၶၢမ်ႇလႆႈယဝ်ႉၼႆ သမ်ႉဝႃႈတေပဵၼ်ၽြႃးၼႆ သမ်ႉတေလႆႈလူႇဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇထႅင်ႈ တေလႆႈလူႇလုၵ်ႈလူႇမေးထႅင်ႈ သမ်ႉတေလႆႈလူႇဢသၢၵ်ႈသၢႆၸႂ်ၸဝ်ႈၵဝ်ႇထႅင်ႈၼႆ လူဝ်ႇ မၼ်းငၢႆႈငၢႆႈ တေပဵၼ်ၽြႃးၼႆ ၵဝ်ၸုၼ်ႉဢႃႈ ၵဝ်ဢမ်ႇပဵၼ်ဢႃႈ ၽြႃးၼႆ ဝႆႉၸႂ်ယူႇၼႃႇ။ ၼိုင်ႈ ၸုၼ်ႉဢမ်ႇပဵၼ်ဢႃႈ ၽြႃးၼႆႉ ဢမ်ႇၶႂ်ႈပဵၼ်ဢႃႈ ၽြႃးၼႆႉ။ ၵေႃႈၼႆ သွင်မႃးၼႆႉ တေႃႈၼင်ႇဢင်ႇၵုလိမၢၼ်းၼႆႉၼႆႉ မၼ်းဢဝ်ၵူၼ်းတၢႆပဵၼ်ၶႃႈႁိုဝ် မၼ်းၵေႃႈယင်းလႆႈတြႃးလူး။ ဢၼ်ၼႆႉၵေႃႈပဵၼ်သြႃႇၵေႃႈၸႂ်ႈယူႇ ၵူၺ်းၵႃႈၶဝ်ဢမ်ႇယၢမ်ႈဢဝ်ၵူၼ်းတၢႆ ဢမ်ႇယၢမ်ႈႁဵတ်းႁႂ်ႈပိူၼ်ႈလႆႈလူႉလႆႈသုမ်းယွၼ်ႉၵဝ်။ ၵဝ်ၵေႃႈမီးၸေႇတၼႃႇလႆႈႁဵတ်းတၢမ် မီးတၢမ်ၵိူတ်ႇ ဢဝ်ၸေႇတၼႃႇပိူၼ်ႈဝႃႈၵႆႉလူး ၵဝ်လႆႈတူၺ်းပၼ်ပိူၼ်ႈၵေႃႈ ၵႃႈၶၼ်ၼၼ်ႉ ၵဝ်လႆႈႁဵတ်းပၼ်ပိူၼ်ႈၼႆႉၵေႃႈ ပိူၼ်ႈသၽေႃးႁဵတ်းၵေႃႈ ပိူၼ်ႈႁဵတ်း ပိူၼ်ႈသၽေႃးႁဵတ်းၵေႃႈ ႁဝ်းဢမ်ႇၵႂႃႇဝႃႈသင်ပိူၼ်ႈၼေႃႈ ဢမ်ႇၵႂႃႇလွၵ်ႇၵႂႃႇငိူၼ်ႈသင်ပိူၼ်ႈၼေႃႈ ႁဝ်းၵေႃႈဢဝ်တၢမ်ၵႂၢမ်းႁူႉတီႈဢၼ်ႁဝ်းမီးၼၼ်ႉလႄႈ သွၼ်ၵႂႃႇလူး။ ပေႃးမႃးဝူၼ်ႉတူၺ်းၼႆ မၼ်းဢမ်ႇၸႂ်ႈၽိတ်းလူးၼႆ ဢမ်ႇၸႂ်ႈၽိတ်းတႄႉတႄႉလူး ဢမ်ႇၽိတ်းတႄႉ ဢမ်ႇၸႂ်ႈၼင်ႇၵဝ်ႇ ၽိတ်းယူႇ ၵူၺ်းၵႃႈ မၼ်းဢမ်ႇၽိတ်းတႄႉတႄႉ။ ၶွင်မိူဝ်ႈၵူႈပွၵ်ႈ ႁဝ်းပဵၼ်သြႃႇၼႆႉ ပေႃးပိူၼ်ႈမႃးတူၺ်းမေႃတူၺ်းသင်ၼႆ ႁဝ်းဢဝ်ၸေႇတၼႃႇပိူၼ်ႈဝႃႈၵႂႃႇၼႃႇ ၶႂ်ႈလူႇၵိုဝ်းၵေႃႈလူႇဢႃႈ လူႇၵိုဝ်းၵေႃႈ ဢမ်ႇပဵၼ်သင်ဢႃႈ။ ပိူၼ်ႈမႃးတူၺ်းဝႃႈ တီႈၽိတ်းတီႈထုၵ်ႇ ပဵၼ်တႂ်ႈပဵၼ်ၼိူဝ်ဝႃႈၸိူင်ႉၼႆ မၢင်ၵေႃႉ ပေႃးမႃးတူၺ်း ဢႅဝ်ၸဵပ်းဝႃႈ ၶႃၸဵပ်းဝႃႈၸိူင်ႉၼႆ ပေႃးမႃးတူၺ်းၼႆၵေႃႈ မၢင်ပွၵ်ႈသမ်ႉၵႂႃႇလွမ်ႉႁူဝ်ႉဢွၵ်ႇတၢင်းၼႆ မၢင်ပွၵ်ႈၵေႃႈ ၵူၼ်းႁဝ်းလေႃးၽမၼ်းၼမ်ၼႃႇၼေႃႈ တၢင်းမိူဝ်ႈၵူႈပွၵ်ႈၼႆႉ မၼ်းၵႂၢင်ႈၼႃႇ ႁဵတ်းၵႂႃႇႁႂ်ႈမႃးလွမ်ႉဢွၵ်ႇ လွမ်ႉဢွၵ်ႇတိၵ်းတိၵ်းၼႃႇ ၵေႃႈၼႆ ၽီၸိူဝ်းၼၼ်ႉ မႃးႁဵတ်းပဵၼ်ၶဝ်ၼၼ်ႉၼႃႇ။ ဢၼ်ၼႆႉ ႁဝ်းဝႃႈၼႂ်းပႄႇတၢင်ႇၵၼ်ၼေႃႈ တီႈၼႆႈ မီးတႄႉ ႁဝ်းၵေႃႈဢမ်ႇႁူႉၼႃႇ။ မၼ်းပဵၼ်မိတ်ႉသႃႇတိတ်ႉထိၼင်ႇၵဝ်ႇ။ ဢၼ်ၼႆႉ မႃးၶႆႈၼႄၵၼ် မိူဝ်ႈႁဝ်းယင်းတိုၵ်ႉဢမ်ႇပႆႇႁူႉ မိူဝ်ႈယင်းႁဝ်းတိုၵ်ႉပဵၼ်မိတ်ႉသႃႇတိတ်ႉထိယူႇၼၼ်ႉၼႃႇ တိုၵ်ႉမိူၵ်ႈယူႇ ၼႆၵေႃႈဝႃႈၼင်ႇၵဝ်ႇ။ ဢမ်ႇပႆႇပဵၼ်သမ်ႇမႃႇတိတ်ႉထိတူၺ်းလူး။ မဵဝ်းဝႃႈ ၵူၼ်းႁဵတ်းႁႃတွင်ႉ ႁႃလဵင်ႉတွင်ႉလဵင်ႉသႆႈၼႆၵေႃႈ မၼ်းဢမ်ႇၸၢင်ႈဝႃႈ မၼ်းမႃးလၢႆးလႂ်ၵေႃႈ ၵႃႈလႆႈႁဵတ်းလၢႆးၼၼ်ႉၵူၺ်း။ ႁဝ်းတူၺ်းၵမ်းလႂ် ၶဝ်သမ်ႉမၢၼ်ႇၵမ်းၼၼ်ႉၼင်ႇၵဝ်ႇ။ သူလႆႈလွမ်ႉႁူဝ်ႉဝႆႉလူးၼႆၵေႃႈ ထွတ်ႇဢွၵ်ႇၵႂႃႇလႄႈ ယႃႇပေသေလၢႆၼႆ ပိူၼ်ႈတၢင်းပိူၼ်ႈမီးၸိူဝ်ႉၵေႃႈ ပၼ်ပိူၼ်ႈၶိုၼ်းၼႆ မၼ်းလီလွမ်ႉၸိူင်ႉၼၼ်။ ၵေႃႈထွတ်ႇဢွၵ်ႇသမ်ႉႁၢႆၸိူင်ႉၼၼ်။ ဢၼ်ၼၼ်ႉၵေႃႈ ဢဝ်တၢမ်ၸေႇတၼႃႇမၼ်းမႃးၵူၺ်း။ လွင်ႈတႆႈတဵၼ်းတႆႈသင်ၵေႃႈ မိူၼ်ၵၼ်ၼႃႇ။ မၼ်းသုတ်ႉၼိုင်ႈၵေႃႈ 100 ႁႃႉ 200 ႁႃႉ 300 ႁႃႉ ၵေႃႈဢဝ်ၸေႇတၼႃႇပိူၼ်ႈဝႃႈ ပိူၼ်ႈၶႂ်ႈဢဝ်ဢၼ်လႂ်ၵေႃႈ ဢမ်ႇပင်းၶပ်းပိူၼ်ႈၼၼ်ႉ ႁဝ်းၵေႃႈႁဵတ်းၸွမ်းၸိူင်ႉၼၼ်မႃး တၢမ်ၸေႇတၼႃႇ။ ပေႃးပိူၼ်ႈ မၢင်ပွၵ်ႈၼႆႉ ပေႃးပဵၼ်ၵူၼ်းထဝ်ႈ ပေႃးမၼ်းမႃးတူၺ်းၼႆႉ ႁဝ်းတူၺ်းမၼ်းမီးတီႈၽိတ်းသင်ဢႃႈလူး ႁဵတ်းတၢင်းလီလႄႈ ႁဵတ်းၵုသူဝ်ႇလႄႈ ၵၢၼ်ၼင်ႈၽႃႇဝၼႃႇလႄႈ ၼင်ႈတြႃးလႄႈ ဢၼ်ၼႆႉလီ ဢမ်ႇလူဝ်ႇႁဵတ်းသင်ဢႃႈ ၵူၼ်းထဝ်ႈဢိူၺ်း။ မၼ်းၽိတ်းသင် မၼ်းၽိတ်းတီႈလႂ်ၼႆၵေႃႈ ဢၼ်ၼႆႉၵေႃႈ ႁဝ်းၸုၵ်းၸူၼ်းႁႂ်ႈပိူၼ်ႈႁဵတ်းတၢင်းလီယူႇလူးၼႆ။ ပိူၼ်ႈမီးသိၼ်ၵေႃႈ ႁႂ်ႈပိူၼ်ႈမီးသိၼ်၊ ပိူၼ်ႈမီးသမထၵေႃႈ ပိူၼ်ႈမီးသမထ၊ ပိူၼ်ႈမီးဝိပသ်သၼႃႇၼႆၵေႃႈ ဢွၼ်ႁႂ်ႈပိူၼ်ႈမီးဝိပသ်သၼႃႇ။ ပေႃးမႃးဝူၼ်ႉတူၺ်း ဢၼ်ၵဝ်ႁဵတ်းမႃးတင်းပိုၵ်းၼႆႉၵေႃႈ ဢမ်ႇၸႂ်ႈဝႃႈၽိတ်းလူးၼႆ။ ၵေႃႈၼႆ သၢမ်မႃးၼႆႉ ပေႃးထၢတ်ႈမၼ်းလီမႃးၼႆႉ ပိူၼ်ႈသမ်ႉၵႆႉႁႂ်ႈလူႇၼမ်ႉလူႇသၢႆးၼႃႇၼေႃႈ။ ပေႃးလူႇၼမ်ႉလူႇသၢႆးၼႆႉ ႁဝ်းသမ်ႉမိူၼ်ပိူၼ်ႈ ဢၵျၢင်ႉႁဝ်းၼႆႉ ပေႃးတေလူႇသၢႆးၼႆႉ ယႃႇပေၵႂႃႇလူႇၵွင်လူႇၵႅပ်ႉၸိူဝ်းၼၼ်ႉ မၼ်းမီးဢထိပ်ႉပႄႇသင်။ သၢႆးၵေႃႈမီးတီႈၼၼ်ႈ ၶဝ်ႈၵေႃႈမီးတီႈၼၼ်ႈ မၢၵ်ႇမႆႉၵေႃႈမီးတီႈၼၼ်ႈ မၼ်းၸၢင်ႈၵိၼ်။ ႁဝ်းယၢမ်ႈပဵၼ်ၸဝ်ႈသၢင်ႇမႃးလူး။ ၸဝ်ႈသၢင်ႇၼႆႉ ပွင်ႇတၢႆဢဝ် ၶွင်ဝႃႈလူႇဢၼ်ဝႃႈၼႆႉ ၶဝ်ႈၵေႃႈသႂ်ႇတီႈၼၼ်ႈၼႃႇ ၶွင်ၵိၼ်ၵေႃႈသႂ်ႇတီႈၼၼ်ႈၼၼ်ႉၼႃႇ မၼ်းၸၢင်ႈၵိၼ်ဢႃႈ လႆႈပတ်ႉၽဵဝ်ႈၵေႃႈ မၢင်ပွၵ်ႈမူတ်ႉပေႃးတွမ်ၵႂႃႇသဵင်ႈသဵင်ႈ မၼ်းၸၢင်ႈဢဝ်တီႈလႂ်ၵိၼ်ဢႃႈ။ သၢႆးၵေႃႈ မၼ်းၸၢင်ႈၸႂ်ႉသင်တႄႉ ဢဝ်ပႅတ်ႈၵၼ်ၼႃႇ။ ပေႃးၶႂ်ႈလူႇသၢႆးၼႆၼႆႉ လူႇပဵၼ်လမ်းၵမ်းလဵဝ်လႄႈ လႆႈၵုသူဝ်ႇၼၼ်ႉ။ မိူဝ်ႈလဵဝ် ပိူၼ်ႈတိုၵ်ႉႁဵတ်းဝတ်ႉမႂ်ႇလူး ပိူၼ်ႈတိုၵ်ႉႁဵတ်းႁူဝ်ႉလူး ၵႂႃႇလူႇလႄႈ။ ပေႃးၶႂ်ႈလူႇသၢႆးၼႆႉ လူႇၸိူင်ႉၼၼ်ၼႆႉ လႆႈၵုသူဝ်ႇ။ ပေႃးတေၵမ်ႉၸႂ်တႃလူး တေလႆႈၵမ်ႉၸိူဝ်း မိူဝ်ႈလဵဝ် သဝ်ဝိႁၢၼ်မီးယူႇလူး ပိူၼ်ႈယင်းမီးၸဝ်ႈတႃႇၼၼၼ်ႉ သဝ်သႃလႃးမီးယူႇလူး ၵႂႃႇလူႇလႄႈ။ ဢၼ်ၼၼ်ႉၼႃႇ လႆႈၵုသူဝ်ႇၼၼ်ႉ ၸႃႉတႃႇႁဝ်းတေလီဢၼ်ၼၼ်ႉၼႆႉ။ ဢၵျၢင်ႉႁႂ်ႈပဵၼ်ၸိူင်ႉၼၼ် တင်ႈတႄႇမိူဝ်ႈပဵၼ်ၵူၼ်းႁိူၼ်းၵေႃႈ ဢၼ်မၼ်းပေႃးမီးဢၵျူဝ်း ႁဝ်းသမ်ႉၶႂ်ႈပၼ်ပိူၼ်ႈႁဵတ်း ၵေႃႈႁဵတ်းႁႂ်ႈမၼ်းမီးဢၵျူဝ်းၵမ်းလဵဝ်။ ပေႃးတေၵမ်ႉၸႂ်တႃၼႆၵေႃႈ ၵႂႃႇၵမ်ႉသဝ်ဝိႁၢၼ်ၼၼ်ႉၼေႃႈ။ လူႇသဝ်ဝိႁၢၼ်ပဵၼ်လႅမ်ၼႆႉ တေပဵၼ်ၵုသူဝ်ႇၼင်ႇၵဝ်ႇ။ ပေႃးၶႂ်ႈတၢၼ်းသၢႆးၼႆၵေႃႈ ၵႂႃႇတၢၼ်းသၢႆးပဵၼ်လမ်းဢဝ်ဢႃႈ။ ပေႃးတၢၼ်းၼမ်ႉၼႆၵေႃႈ တၢၼ်းၼမ်ႉပဵၼ်လင်းဢဝ်ဢႃႈ။ ယႃႇပေၵႂႃႇတၢၼ်းၼမ်ႉၸွၵ်းၸွၵ်းၸႅၵ်ႇၸႅၵ်ႇဢႃႈလႄႈ ၵႂႃႇသႂ်ႇၸွမ်းမၢၵ်ႇလွၵ်ႇၵေႃႉၵႄႇၵႂႃႇလႄႈ ဢဝ်ဝႆႉၸွမ်းၵွင်ၼမ်ႉၵွင်သၢႆးလႄႈ မၼ်းၸၢင်ႈၵိၼ်ဢႃႈၼၼ်ႉ။ တႄႉလွၵ်ႇလွၵ်ႇလၢႆလၢႆၵၼ်ၼႃႇ။ ပေႃးၶႂ်ႈတၢၼ်းၵေႃႈတၢၼ်းၼႃႇ မၼ်းၸၢင်ႈၵိၼ်ၵမ်းလဵဝ် ၼမ်ႉၼႆႉ ႁႂ်ႈပဵၼ်ၶူတ်ႇ ႁႂ်ႈပဵၼ်ဢုမ်ၵမ်းလဵဝ်။ ပေႃးၵူႈဢႃႇယု 50 ၼႆၵေႃႈ တၢၼ်းၼႆႉ 50 ၽႅၵ်ႉၼႆ တၢၼ်းၼႆႉ 50 ၶူတ်ႇလႄႈ။ ၵူၺ်းၵႃႈ တၢၼ်းၵေႃႈ လူဝ်ႇတိူၵ်ႈတီႈတၢၼ်းမၼ်းၼင်ႇၵဝ်ႇ။ ၵွပ်ႈပိူဝ်ႈပိူၼ်ႈလူဝ်ႇၵႂႃႇမိူဝ်းတၢၼ်းၼႆႉ ပေႃးပိူၼ်ႈလူဝ်ႇၼႆႉ တၢၼ်းၵေႃႈ တၢၼ်းပွႆႇ တၢၼ်းထႃႈဝႆႉၸိူင်ႉၼၼ် ႁဵတ်းဢၵျူဝ်းသင်။ ဢၼ်ၼၼ်ႉတႄႉ ဢမ်ႇလီတၢၼ်းၼင်ႇၵဝ်ႇ လူဝ်ႇလိူၵ်ႈဢၼ်တီႈမၼ်းမေႃတၢၼ်းၼႆႉၼႃႇ။ ႁဝ်းၵေႃႈသမ်ႉပဵၼ်ဢၵျၢင်ႉ ၵူၼ်းၼႆႉ ပဵၼ်တင်ႈတႄႇၸိူင်ႉၼၼ်မႃးသေ မၼ်းတိုၼ်းႁၼ်ၽိတ်း ႁၼ်မိူၼ်ပိူၼ်ႈဝႆႉၼႆႉ ထိုင်မႃးႁၼ်ႁဵတ်းလေႃးၵယူႇ ပဵၼ်မိတ်ႉသႃႇတိတ်ႉထိယူႇၼႆၵေႃႈ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ်ၼႃႇ ဝၢႆးသေၼၼ်ႉမႃး လႆႈထွၼ်ပႅတ်ႈသဵင်ႈသဵင်ႈဢႃႈ။ ၼႃႇ ၼမ်ႉလၢႆးၼႆႉၵေႃႈ ၵႂႃႇဢဝ်ၽႃႈၸဵတ်ႉမႃးႁူမ်ႇ ၼႆၵေႃႈ ႁိုင်တူၵ်းၼႂ်းၽႃႈၸဵတ်ႉၼႆႉ ပဵၼ်ယူႇၵေႃႈယဝ်ႉ။ ၵေႃႈၼႆ ပေႃးမႃးၼင်ႈယဝ်ႉၼႆၵေႃႈ ဢဝ်သၢႆႉမႃးတၢင်ႇၶႂႃၵေႃႈ မႃႇၼၵူၼ်းၸၢႆးၼႆႉ သမ်ႉမီးလူး။ ပေႃးႁၼ်ၽူႈယိင်းၶႂ်ႈဝႆႈၼႃႇ ဢၼ်မႃးၸွမ်းပေႃႈပူႇႁဝ်း သမ်ႉပဵၼ်မႄႈယိင်းၼႃႇ။ ဢၼ်မႃးဢွၼ်ႁူဝ်ႁဝ်းၼင်ႈတြႃး ဢွၼ်ႁူဝ်ႁဝ်း ဢဝ်ထဵပ်ႈမႃးပွႆႇ မႃးဝၢင်းဝႆႉၼႆ ဢွၼ်ႁဝ်းၼင်ႈတြႃး ၼႆၼႆၵေႃႈ ႁဝ်းဝႆႈတႄႉဝႆႈယူႇၼင်ႇၵဝ်ႇ။ ၽူႈၸၢႆးတႄႉၵေႃႈ မၼ်းသမ်ႉမီးမႃႇၼယႂ်ႇ ဝႆႈတႄႉဝႆႈယူႇ ၼႂ်းၸႂ်မၼ်းၶႂ်ႈဝႆႈၼင်ႇၵဝ်ႇ။ ၵွပ်ႈပိူဝ်ႈပဵၼ်မႄႈယိင်းလူး ႁဝ်းသမ်ႉပဵၼ်ၽူႈၸၢႆးၼႆ ဝႆႈတႄႉဝႆႈ ၸႂ်ႁဝ်းဢမ်ႇဝႆႈၼၼ်ႉ။ ၵေႃႈၼႆ ပေႃးပဵၼ်ၼၼ်မႃး တီႈတႄႉ ၼိပ်ႉပၢၼ်ႇဢၼ်ဝႃႈၼႆႉ မၼ်းဢမ်ႇၸႂ်ႈမီးၽူႈယိင်းၽူႈၸၢႆးလူးၼႆ ၼႆၵေႃႈ သမ်ႉၶိုၼ်းဢဝ်ၽၢႆႇသၢႆႉမႃးထပ်းၽၢႆႇၶႂႃၵေႃႈ ဝႆႉဝႃႈ ၵူၼ်းယိင်းတင်းမူတ်းတင်းသဵင်ႈ ၼႂ်းလူၵ်ႈလေႃးၵၼႆႉ မိူၼ်မႄႈႁဝ်းၵေႃႉၼိုင်ႈ၊ ၵူၼ်းၸၢႆးၼႆႉ မိူၼ်ပေႃႈႁဝ်းၵေႃႉၼိုင်ႈ။ ပေႃးႁဵတ်းၸိူင်ႉၼၼ်ယဝ်ႉၵေႃႈ ဢဝ်ၽႃႈၸဵတ်ႉသႂ်ႇဝႆႉတီႈၶေႃးလီလီၵေႃႈ ယၢင်ႇလူင်း ယၢင်ႇလူင်း တူၵ်းလူင်း ယၢင်ႇလူင်း ယၢင်ႇလူင်း တူၵ်းလူင်းဢႃႈ။ ပေႃးတၼ်းၼမ်ႉဢွၵ်ႇမႃး ဢၼ်ပဵၼ်ၼမ်ႉလၢႆးဝႃႈ ပဵၼ်ၼမ်ႉၶီႈတိူဝ်ႇ ပဵၼ်ၼမ်ႉဢီႈသင်ၵေႃႈ ၵွႆးမႃးဢွၵ်ႇမႃးၼႆႉ ပေႃးတုင်းၼႆႉ ပေႃးတေလႆႈပဵၼ်လၢႆပုင်းၵေႃႈ ဢမ်ႇႁူႉဢႃႈ။ ၸွမ်းတူဝ်ၸိူဝ်းၼႆႉၵေႃႈ မဵတ်ႉႁိူဝ်ႇၼႆႉ ပေႃးတၼ်းမိူၼ်ၼင်ႇၶဝ်ၶႄႇၼၼ်ႉၼႃႇ မၼ်းဢွၵ်ႇမႃးၼႆႉ ပေႃးယမ်းတင်းတူဝ် ပေႃးပဵၼ်ၸိူင်ႉၼႆ မၼ်းထၢင်ႇႁၢင်ႈလႆႈတူၺ်းၸဵပ်းဢၼ်လဵဝ်ၵူၺ်းၵမ်းၼၼ်ႉ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးၼႆႉ မၼ်းၸမ်တီႈၶဝ်ႈၾင်ႇယဝ်ႉ ၸႂ်ၼႆႉတေၶၢတ်ႇ တေၶၢတ်ႇ တေၶၢတ်ႇယဝ်ႉဢႃႈ။ ထိုင်တီႈၵမ်းလိုၼ်းသုတ်းမႃး တေတၢႆယဝ်ႉ။ ပေႃးတေတၢႆယဝ်ႉၼႆ လုၵ်ႈမႂ်းလူး တေႁဵတ်းႁိုဝ်လႃႇ မီးပဵၼ်သီႇၵေႃႉၼၼ်ႉ ၶဝ်တိုၵ်ႉယႂ်ႇယႂ်ႇမႃးၵူၺ်းလူးၼၼ်ႉ။ ပေႃႈမႂ်းၵေႃႈ ယင်းတိုၵ်ႉပဵၼ်ယူႇ၊ ႁိူၼ်းမႂ်းၵေႃႈ ယင်းတိုၵ်ႉၽွၼ်ႇ၊ တၢင်းတီႈၼိုင်ႈၽွၼ်ႇ တၢင်းတီႈၼိုင်ႈဢမ်ႇၽွၼ်ႇၼင်ႇၵဝ်ႇ။ မႂ်းတေႁဵတ်းႁိုဝ် တၢႆၵေႃႈတၢႆလူး တီႈတေၵဝ်ႁဵတ်းၵၢၼ်တြႃးလူး ဢမ်ႇၸႂ်ႈႁဵတ်းၵၢၼ်မိူၵ်ႈၼႆႉ။ ၵဝ်ပေႃးႁဵတ်းမႃး ပေႃးတၢၼ်ႇၼႆႉတႄႉ ပေႃးၵဝ်ဢမ်ႇႁတ်းတၢႆတႄႉ ဢမ်ႇၸႂ်ႈမဵဝ်းမၼ်း တၢႆၵေႃႈတၢႆလူး ပဵၼ်သင်ဢႃႈ။ တိုၼ်းတေတၢႆၸၢတ်ႈလဵဝ်ၵူၺ်း တေလႆႈတၢႆပွၵ်ႈလဵဝ်ၵူၺ်းၼင်ႇၵဝ်ႇ။ တိုၼ်းတေလႆႈတၢႆၵူၺ်း ၵိူတ်ႇမႃးတႄႉ မၼ်းဢမ်ႇပူၼ်ႉတၢင်းတၢႆ။ သေတေမႃးႁဵတ်းၵၢၼ်တၢင်းလီ ႁဵတ်းပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ ႁႃပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ တၢႆၵေႃႈတိူင်းမၼ်းလႃႈ။ ပေႃးတႅပ်းတတ်းသိၼ်ၸႂ်ၵမ်းၼိုင်ႈၼႆႉၼႆၵေႃႈ ၸူဝ်ႈလဵတ်ႈမိုဝ်းဢွၼ်ႇၵမ်းလဵဝ်ၵၼ်ၼႃႇ။ ၸႂ်ႁူႉတူဝ်ၼႆႉၵေႃႈၶၢတ်ႇပႅတ်ႈ။ ပေႃးၸႂ်ႁူႉတူဝ်ၼႆႉၶၢတ်ႇပႅတ်ႈယဝ်ႉၼႆၵေႃႈ ဝေႇတၼႃႇၼႆႉၵေႃႈႁၢႆပႅတ်ႈ။ ၸႂ်ဢၼ်တီႈမၼ်းလဵင်ႉၼႂ်းတူဝ်ၼႆႉၵေႃႈ ၵိုတ်းပႅတ်ႈ။ ပေႃးတိုၼ်ႇမႃးၵေႃႈ ပဵၼ်ၵူၼ်းမႂ်ႇပႅတ်ႈယဝ်ႉၼႃႇ၊ မၼ်းဢမ်ႇၸႂ်ႈပဵၼ်ၵူၼ်းၵဝ်ႇယဝ်ႉၼႃႇ။ ဢၼ်ၼႆႉႁဝ်းဝႃႈ တူဝ်ထူပ်းႁဝ်းၵေႃႈ ယၢမ်ႈႁေႃးမႃးသေႇသေႇၵႃႈႁဝ်းဝႃႈ ၵွပ်ႈပိူဝ်ႈသင်ၼႆလႄႈ ထိုင်တီႈႁူႉတီႈႁၼ်မႃး ဢေႃႈ ၵွပ်ႈပိူဝ်ႈႁဝ်းဢမ်ႇမီးသြႃႇသူးမႃးၸီႉၼႄသဵၼ်ႈတၢင်းႁဝ်း ပိူၼ်ႈၶဝ်ႈဢူၵ်းၶဝ်ႈၸႂ် ပိူၼ်ႈပႃးဢူၵ်းပႃးၸႂ်မႃးတူၺ်းႁဝ်း တေႃႇထိုင်ပေႃးယဝ်ႉ။ သင်ဝႃႈမႃးတူၺ်း မႃးသင်ႇမႃးသွၼ်ႁဝ်းၼႆ တြႃးႁဝ်းၼႆႉ ၶႅၼ်းလီၶိုၼ်ႈၸၼ်ႉဢႃႈ။ ၵွပ်ႈပိူဝ်ႈဝႃႈ ယူႇႁင်းၵူၺ်း ႁဵတ်းႁင်းၵူၺ်း မိူဝ်ႈမႃးၵေႃႈမႃးဢေႈ ၶၢဝ်းယၢမ်းႁဝ်းၼင်ႈၼႆၵေႃႈ ၼင်ႈတေႃႇသူႈႁင်းၵူၺ်းၼၼ်ႉ ႁဝ်းၵေႃႈႁၼ်ထိုင်ဝႃႈ ဢေႃႈ မၼ်းငၢႆႈငၢႆႈလူး ၸႂ်ဢတ်ႉတတူဝ်ၼႆႉၼႆႉ။ ပေႃးမၼ်းမီးၵူၼ်းမႃးသင်ႇမႃးသွၼ် မီးၵူၼ်းမႃးပႂ်ႉတူၺ်းၼႆ မၼ်းၶႂ်ႈႁဵတ်းၸိူင်ႉႁိုဝ်ႁဵတ်း မၼ်းၶႂ်ႈပေႃးၸိူင်ႉႁိုဝ်ပေႃးလူးၼႆၼႆႉ ယူႇလႆႈ ယွၼ်ႉပိူဝ်ႈႁၼ်ဝႆႉၸိူင်ႉၼၼ်ၼႆလႄႈ ဢၼ်ႁဝ်းမႃးပိုတ်ႇပၢင်တြႃးၼႆႉၵေႃႈ ၸဝ်ႈသြႃႇၵေႃႈ ၸင်ႇတေဝႃႈ ပေႃးဝႃႈၵၢၼ်ႁဝ်းၼင်ႈတြႃးၼႆႉ ဝၼ်းလႂ်သီႇပွၵ်ႈၼႆႉ ႁဝ်းတေပွႆႇႁႂ်ႈယေႃးၵီႇၶဝ်လႄႈ ၼင်ႈယူႇႁင်းၵူၺ်းလႄႈ ႁဝ်းတေယူႇပျေႃႇၵိၼ်ပျေႃႇလႄႈ မၼ်းဢမ်ႇၸႂ်ႈယဝ်ႉၼႆ ႁဝ်းတေလႆႈမႃးပႂ်ႉတူၺ်း ပိူၼ်ႈၼင်ႈၸိူင်ႉၵေႃႈ ႁဝ်းၵေႃႈၼင်ႈၸိူင်ႉၼၼ်၊ ႁဝ်းဢွၼ်ပိူၼ်ႈၸိူင်ႉၵေႃႈ ႁဝ်းတေႁဵတ်းၸိူင်ႉၼၼ်ၼႃႇ၊ ပိူၼ်ႈပေႃးၵေႃႈ ႁဝ်းဢမ်ႇလူဝ်ႇပေႃး၊ ႁဝ်းတေလႆႈႁဵတ်းၼႄပိူၼ်ႈၼႃႇ။ တေၼင်ႈယူဝ်းယူဝ်း ဢမ်ႇလူဝ်ႇၼင်ႈ တေၼင်ႈႁိုင် ၼင်ႈၶတ်းၽဵတ်ႉၵမ်းလဵဝ် ၼင်ႈမႁႃႇပလိၼ်ႇၵမ်းလဵဝ် ၶိုဝ်းလႆႈပဵၼ်တူဝ်ယၢင်ႇတီႈပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ မၼ်းတေပဵၼ်ႁႅင်းတူဝ်ႁႅင်းၸႂ်ပိူၼ်ႈၵႂႃႇတၢင်းၼႃႈ။ ၵွပ်ႈပိူဝ်ႈမိူဝ်ႈၵူႈပွၵ်ႈၼႆႉ ႁဝ်းဢမ်ႇမီးသြႃႇသူးမႃးၸီႉၼႄသဵၼ်ႈတၢင်း ပႃးဢူၵ်းပႃးၸႂ်တူၺ်းပၼ်ႁဝ်းတႄႉတႄႉၼၼ်ႉလႄႈ။ ၵွပ်ႈပိူဝ်ႈၼၼ် ပေႃးပဵၼ်ၸူဝ်ႈႁဝ်းမႃးၼႆႉ ၼင်ႇႁိုဝ်လႄႈ ပိူၼ်ႈပေႃးတေလႆႈႁူႉလႆႈႁၼ် ၼင်ႇႁိုဝ်လႄႈ ပိူၼ်ႈပေႃးတေမီးႁႅင်းၸႂ်ၼႆႉ ႁဝ်းၵေႃႈတေလႆႈပႂ်ႉတူၺ်းပိူၼ်ႈ ႁႂ်ႈပိူၼ်ႈပေႃးမီးႁႅင်းတူဝ်ႁႅင်းၸႂ်ၵႂႃႇ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈတင်ႈတႄႇၼၼ်ႉမႃးၼႆႉၵေႃႈ ၸဝ်ႈသြႃႇၵေႃႈ ၸင်ႇတေၶတ်းၸႂ်လႄႈ ႁေႃးမႃးတေႃႇထိုင်ၽွင်းယၢမ်းလဵဝ်ဢႃႈ။ ဝၼ်းလႂ်သီႇပွၵ်ႈသေ ပေႃးဢမ်ႇမီးၵၢၼ်ဢယေးယႂ်ႇတႄႉတႄႉ ဢမ်ႇမီးၶေႃႈလမ်ႇလွင်ႈတႄႉတႄႉၼႆၵေႃႈ ႁဝ်းၵေႃႈၼင်ႈၸွမ်းၵၼ်ၼၼ်ႉၼႃႇ။ ၼင်ႈၵႂႃႇၸွမ်းၵၼ် ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်း ၸူဝ်ႈမူင်းမၢၼ်ႇမၢၼ်ႇ ၵေႃႈႁဵတ်းၵႂႃႇၸိူင်ႉၼႆ။ ဢၼ်ၼႆႉ တေၵႂႃႇတေမႃး ဢၼ်တီႈဢၼ်ႁဝ်းလႆႈမႃးဢွၼ်ၵၼ် ပိုတ်ႇပၢင်တြႃးၵူႈတီႈတီႈၵေႃႈ ၸဝ်ႈသြႃႇၵေႃႈ ဢွၼ်မႃးၸိူင်ႉၼႆၼႃႇ တင်ႈတႄႇ ပထမ ဢွၼ်တၢင်း တင်ႈတႄႇ တီႈၽႃတႅၵ်ႇမႃးၵေႃႈ တင်ႈတႄႇၼၼ်ႉမႃး တေႃႇထိုင် ယဝ်ႉၼၼ်ႉၵေႃႈ တီႈၵၢတ်ႇၵူႇ တေႃႇထိုင်မႃး ဢၼ်ၼႂ်းၵမ်ႇမထၢၼ်း တီႈႁဝ်းၵိူတ်ႇၶိုၼ်ႈမႃး ၼႂ်းမိူင်းတႆးသၢမ်တီႈၼႆႉၼႆႉၵေႃႈ ႁဵတ်းပိူင်ၸိူင်ႉၼႆ။ တေႃႇသိုပ်ႇၵႂႃႇၼႆႉၵေႃႈ ဢၼ်ၸႃႉ ၼေႃႇတႅၼ်းၶိူဝ်းၶဝ် လုၵ်ႈၼွင်ႉတပႄး ဢၼ်တေပေႃႇမႃးတၢင်းၼႃႈၼၼ်ႉၼႆႉၵေႃႈ တေလႆႈႁဵတ်းၸိူင်ႉၼႆၼင်ႇၵဝ်ႇဢႃႈ။ တေလႆႈၽိုၵ်းၵႂႃႇလႄႈတူၺ်း တေလႆႈၽိုၵ်းၵႂႃႇလွႆးလွႆးဢႃႈ။ တေလႆႈၽိုၵ်းၵႂႃႇလွႆးလွႆးၵေႃႈလႄႈ တေလႆႈတူၺ်းတၵႃႇၶဝ် ယူႇၸိူဝ်ႉပဵၼ်ၸိူဝ်ႉ ၼင်ႈၸိူဝ်ႉၵေႃႈ မိူၼ်ၼင်ႇၸဝ်ႈသြႃႇႁဵတ်းယူႇမိူဝ်ႈလဵဝ်ၼႆႉ ၼႆႉမၼ်းၵေႃႈတေပဵၼ်ႁႅင်းၸႂ်ဢၼ်ၼိုင်ႈ။ မၼ်းမီးၵူၼ်းလူၵူၼ်းတူၺ်းႁဝ်း မီးၵူၼ်းပႃးဢူၵ်းပႃးၸႂ်ၼိူဝ်ႁဝ်း ႁဝ်းၵေႃႈၽွမ်ႉတႃႇတေၵႄႈလိတ်ႈလႆႈ လွင်ႈပျႃႉသၼႃႇၵၢၼ်ဢၼ်ႁဝ်းၼင်ႈတြႃးၼႆႉ ႁဝ်းပဵၼ်ႁိုဝ်မီးႁိုဝ်ၼႆၵေႃႈ ထၢမ်လႆႈသေႇသေႇ။ ယဝ်ႉၵေႃႈ သမ်ႉတေလႆႈၵႄႈၸိူဝ်ႉလၢႆးၼင်ႈလၢႆးသင်ႁဝ်းၼႆႉ တေလႆႈၼင်ႈၸိူဝ်ႉလႄႈ မၼ်းၸင်ႇတေႁၼ်တြႃး ႁဝ်းမီးလွင်ႈတၢင်းယုၵ်ႉယွမ်းၸိူဝ်ႉၼႆၵေႃႈ မၼ်းႁၼ်ၼႃႇ။ ပိူဝ်ႈၵႃႈႁိုဝ်မၼ်းသၢင်ႇထုၵ်ႇၵေႃႈ မၼ်းပႆႇသၢင်ႇထုၵ်ႇတိူဝ်ႉၼေႃႈ ၵွပ်ႈပိူဝ်ႈမၼ်းယင်းမီးသုတ်းႁႄႉႁပ်ႉဝႆႉယူႇၼၼ်ႉၼႆႉ မၼ်းႁၼ်သဵင်ႈသဵင်ႈဢႃႈ။ ပေႃးတေပိုတ်ႇၽႆးၼမ်ၼႆၵေႃႈ သမ်ႉမႅင်းၶဝ်ႈမႃးယႃႉ။ မၢင်ပွၵ်ႈႁေႃးႁေႃး မႅင်းပေႃးလၼ်ႇၶဝ်ႈႁေႃးၸိူင်ႉၼႆၵေႃႈမီးဢႃႈၼႃႇ။ မႅင်းၵေႃႈသမ်ႉၼမ် မၼ်းဢမ်ႇႁၼ်ၵၼ်လီလီဢႃႈၼႃႇ ၽႂ်ၼင်ႈၸိူဝ်ႉႁဵတ်းၸိူဝ်ႉၵေႃႈ ဢမ်ႇႁၼ်လီလီဢႃႈ။ ၵွပ်ႈပိူဝ်ႈၼၼ်ၼႃႇ ၵွႆးဝူၼ်ႉထႅင်ႈတွၼ်ႈၼိုင်ႈဢႃႈ ၼၼ်ႉတႄႉ ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈၵၢင်သုတ်း ၼင်ႇႁိုဝ်လႄႈ ႁဝ်းတေၼင်ႈလႄႈ ထၢင်ႇႁၢင်ႈလႆႈတူၺ်းၵၼ်လီလီၼၼ်ႉၼႃႇၼေႃႈ။ ဢၼ်ၼႆႉမၼ်းပဵၼ်ဢၼ်လမ်ႇလွင်ႈ ၵွပ်ႈပိူဝ်ႈႁဝ်းလႆႈၽၢၼ်ႇပူၼ်ႉမႃး ႁဝ်းဢမ်ႇမီးၵူၼ်းတူၺ်းႁဝ်းတႄႉတႄႉ ဢမ်ႇမီးၵူၼ်းသင်ႇတႄႉတႄႉ ဢမ်ႇမီးၵူၼ်းသူၼ်ၸႂ်ႁဝ်းတႄႉတႄႉ ဢမ်ႇမီးၵူၼ်းပႃးဢူၵ်းပႃးၸႂ်ႁဝ်းတႄႉတႄႉ ယူႇၸိူဝ်ႉၵေႃႈယူႇ ၼင်ႈၸိူဝ်ႉၵေႃႈၼင်ႈ ၵႂႃႇၶႂ်ႈတဵၼ်ႈၸိူဝ်ႉ ၶႂ်ႈဝႅၼ်ၸိူဝ်ႉ ၶႂ်ႈႁွင်ႉ ၶႂ်ႈႁႆႈၸိူဝ်ႉၵေႃႈ ပိူၼ်ႈဢမ်ႇပႃးဢူၵ်းပႃးၸႂ် တႃႇတေမႃးတူၺ်းမႃးထိင်းႁဝ်း တႃႇတေမႃးပၼ်ႁႅင်းၸႂ်ႁဝ်းၵေႃႈ မၼ်းဢမ်ႇမီး။ ၵွပ်ႈပိူဝ်ႈႁဝ်းလႆႈထူပ်းၺႃးမႃးၸိူင်ႉၼၼ်ၼႆႉ ဢမ်ႇၶႂ်ႈမၼ်းပဵၼ် ၶွင်ဝႃႈ တြႃးၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ၵူၼ်းယွင်ႇယင်းလူဝ်ႇႁၢႆယွင်ႇလူး၊ ၵူၼ်းလီၶႂ်ႈလူဝ်ႇလီထႅင်ႈၼၼ်ႉၼႃႇ။ ယူႇယူႇ ဢၢႆႈၵူၼ်းလီ သမ်ႉတေၵၢႆပဵၼ်ၵူၼ်းယွင်ႇၼႆႉ ဢမ်ႇၶႂ်ႈမၼ်းပဵၼ်။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးၼင်ႈတြႃးၼႆႉ မၼ်းၸဵပ်း မၼ်းပူၼ်ႉ မၼ်းၶိုၼ်ႈ မၼ်းမိူၺ်ႈမႃး ၸိူင်ႉႁိုဝ် လိူဝ်ဢူၵ်းလိူဝ်ၸႂ် မိူၼ်ၵၼ်ၵူႈၵေႃႉယူႇ။ ၵူၺ်းၵႃႈ ပဵၼ်ႁိုဝ်ၵေႃႈ ႁႂ်ႈႁဝ်း ၶႂ်ႈႁႆႈၵေႃႈ ႁႂ်ႈႁႆႈၼႂ်းၸႂ်၊ ၶႂ်ႈၶၢင်းၵေႃႈ ႁႂ်ႈၶၢင်းၼႂ်းၸႂ်ၼေႃႈ၊ ယႃႇပေဢွၵ်ႇသဵင်ၼၼ်ႉၼႃႇ။ ယႃႇပေပျႃးဢွၵ်ႇသဵင်ၼၼ်ႉၼႃႇ။ ပေႃးဢမ်ႇၸႂ်ႈ ၵႃႈမီးဢွၵ်ႇမႃးသဵင်ႈသဵင်ႈလႄႈၼႆၵေႃႈ ဢမ်ႇသၢင်ႇထုၵ်ႇၼႃႇ၊ ၵေႃႈၵမ်းဢူၼ်မေႃးၵႂႃႇၼႂ်းဝိႁၢၼ်ၼႆႉသဵင်ႈသဵင်ႈဢႃႈ။ ၵမ်းပေႃးပဵၼ်ၼၼ်မႃးၼႆ ၵူၼ်းပႆႇယၢမ်ႈမႃးၵူဝ် ဢမ်ႇၶႂ်ႈမႃးဝႃႈ။ ဢလူဝ်း ၼင်ႈတြႃးၼႆႉ ပေႃးမိူၼ်ၵူၼ်းယွင်ႇမႃးၵေႃႈ ပေႃးပဵၼ်ၼႆၵေႃႈ ၶႃႈမၼ်းၵေႃႈ မႃးယွင်ႇပႅတ်ႈ လွၵ်းလွၵ်းလၢႆလၢႆၵႄႈၼႆၵေႃႈ လႆႈယိၼ်းမႃးၵပ်းႁူ လႆႈႁၼ်မႃးၵပ်းတႃ။ ၵွပ်ႈပိူဝ်ႈဝႃႈ ထႃႈတႅၼ်းတီႈဢၼ်ပိူၼ်ႈတေသတ်ႉထႃႇ ၶႅၼ်းသတ်ႉထႃႇတူၵ်းပႅတ်ႈဢႃႈ။ ပေႃးလိူဝ်ၼင်ႈတြႃးၼႆႉ ပေႃး 2 ၸူဝ်ႈမူင်း ပေႃးပိူၼ်ႈလႆႈယိၼ်း 2 ၼႃႇတီႇ ပိူၼ်ႈဝႃႈတူၵ်းၸႂ်ဢဝ်ၼႃႇ။ မၼ်းၼင်ႈဢဝ် သမ်ႉဢွၵ်ႇသဵင်ႁွင်ႉသဵင်ႁႆႈဢေႈ၊ သမ်ႉဢွၵ်ႇသဵင်ဢူၼ်သဵင်မေႃးဢေႈ၊ သမ်ႉဢွၵ်ႇသဵင်ၵိုၵ်းၵလၵ်းဢေႈ၊ သၼ်ႇၵႂႃႇတင်းတူဝ်ၸိူင်ႉၼႆတႄႉ ယူႇလၢႆတီႈႁဝ်းၼႆႉ ဢမ်ႇႁႂ်ႈမၼ်းပဵၼ်ဢႃႈ။ ပေႃးမၼ်းပဵၼ်ၵေႃႈ လူဝ်ႇၵႄႈၵမ်းလဵဝ်ၼၼ်ႉၼႃႇ။ ယူႇလၢႆႁဝ်းမႃးထွမ်ႇတူၺ်းလူး ဢၼ်ႁဝ်းပိုတ်ႇမႃးၼႂ်းၶၢဝ်းတၢင်းပၢင်တြႃး 10 ဝၼ်းပၢႆမိူဝ်ႈၼႆႉၼႆႉ ဢမ်ႇမီးၽႂ်ပဵၼ်။ သဵင်ႁွင်ႉသဵင်ႁႆႈၵေႃႉၼိုင်ႈၵေႃႈဢမ်ႇမီး၊ သဵင်ၶၢင်းၵေႃႉၼိုင်ႈၵေႃႈဢမ်ႇမီး။ ဢၼ်ႁဝ်းမႃးၼင်ႈတြႃးယူႇမိူဝ်ႈလဵဝ်ၼႆႉ ယူႇလၢႆ ၵွပ်ႈပိူဝ်ႈႁဝ်းလႆႈတူဝ်ထူပ်းမႃးလႄႈ ႁဝ်းႁၼ်မႃးၼမ်ယဝ်ႉ ဢမ်ႇၶႂ်ႈႁႂ်ႈမၼ်းပဵၼ်ၸိူင်ႉၼၼ်ၼႃႇ။ မၼ်းမီးယူႇလၢႆးၵႄႈမၼ်းၼႆႉ ၸဝ်ႈသြႃႇၵေႃႈ တိုၼ်းဝူၼ်ႉၼႂ်းၸႂ်သေသေ။ ၵူၺ်းၵႃႈ တႃႇတေၵႄႈမၼ်းၼၼ်ႉၼႆႉၵေႃႈ ႁဝ်းတေလႆႈမႃးပႂ်ႉတူၺ်းလႄႈ ၵူၼ်းၵေႃႉၼႆႉပဵၼ်ၸိူင်ႉႁိုဝ် ႁဝ်းလူဝ်ႇပႃးၸႂ်ၼၼ်ႉၼႃႇ။ ၸဝ်ႈသြႃႇၵေႃႈ ဝႆႉၸႂ်မိူၼ်ၼင်ႇၸဝ်ႈႁဝ်းၶဝ် ၵူႈၸဝ်ႈၵူႈပႃး ယေႃးၵီႇၶဝ် ၵူႈၵေႃႉၵူႈၵူၼ်းၼၼ်ႉ ဝႆႉၸႂ်မိူၼ်ၼင်ႇ ဝႆႉၸႂ်မိူၼ်ၼင်ႇပေႃႈမႄႈၵေႃႈဝႃႈ၊ ဝႆႉၸႂ်မိူၼ်ၼင်ႇလုၵ်ႈၵေႃႉၼိုင်ႈၵေႃႈဝႃႈ၊ ပေႃးဢဝ်သြႃႇသုမႃးဝႃႈၼႆၵေႃႈ ဝႆႉၸႂ်မိူၼ်ၼင်ႇလုၵ်ႈႁဝ်းၼၼ်ႉၼႃႇ။ ပေႃးဢဝ်လွင်ႈတၢင်းမဵတ်ႉတႃႇဝႃႈၼႆၵေႃႈ ဝႆႉၸႂ်မိူၼ်ၼင်ႇပေႃႈမႄႈၵူႈၵေႃႉ။ ၵူၼ်းၸၢႆးၵေႃႈ ဝႆႉၸႂ်မိူၼ်ဢူႈၸဝ်ႈႁဝ်းဢႃႈ၊ မႄႈယိင်းၵေႃႈ ဝႆႉၸႂ်မိူၼ်ၼင်ႇမႄႈၸဝ်ႈႁဝ်းသဵင်ႈသဵင်ႈဢႃႈ။ ႁဝ်းလူဝ်ႇလႆႈႁၵ်ႉၸိူင်ႉၼၼ် လူဝ်ႇလႆႈၽဵင်ႇၵၼ်ၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ဝႃႈၵႂႃႇ မၢင်ပွၵ်ႈ ၼႂ်းဝတ်ႉၼႂ်းဝႃးႁဝ်းၵေႃႈ မိူၼ်ၼၼ်ၼႃႇ၊ ၵႆႉဝႃႈ ၵႆႉသင်ႇ ၵႆႉသွၼ် ၵႆႉတွႆႇဢဝ်တိၵ်းတိၵ်း ၵွပ်ႈပိူဝ်ႈႁၵ်ႉလႄႈလၢတ်ႈဢႃႈ။ မဵဝ်းၵူၼ်းႁဵတ်းမေႃႈၼၼ်ႉၼႃႇ မၢင်ပွၵ်ႈ ၵႆႉဝႃႈၸဝ်ႈပူႇတိၵ်းတိၵ်း ၵွပ်ႈပိူဝ်ႈႁၵ်ႉမၼ်းၼႆလႄႈလၢတ်ႈဢႃႈ၊ ပေႃးဢမ်ႇႁၵ်ႉၼႆ ပိူၼ်ႈဢမ်ႇလၢတ်ႈယဝ်ႉ။ ယူႇလႂ်မၼ်းႁဵတ်းဢမ်ႇထုၵ်ႇဢမ်ႇမႅၼ်ႈၵေႃႈ ႁဝ်းၵေႃႈဝႃႈၵမ်းလဵဝ်၊ မၢင်ပွၵ်ႈဝႃႈတၢမ်တူဝ်လိုမ်း ပေႃးလႆႈဝႃႈသိုဝ်ႈၼႃႈႁႂ်ႈပိူၼ်ႈ ပေႃးလႆႈယိၼ်းၵွၼ်ႇၼႃႇ မၼ်းၸင်ႇတေပွင်ႇဢႃႈ။ မၢင်မဵဝ်းၼႆႉၵေႃႈ မဵဝ်းမႃႉၼႆႉ မႃႉၼႆႉ မၼ်းမီးသီႇတူဝ်ၼႃႇၼေႃႈ။ မႃႉမၢင်တူဝ်ၼႆႉ မၼ်းဢမ်ႇလၢတ်ႈယၢပ်ႇ ပေႃးလႆႈႁၼ်ငဝ်းၼႆၵေႃႈ မၼ်းၵေႃႈၵူဝ် ၵူဝ်ပိူၼ်ႈႁႅမ်မၼ်း။ ၵူၺ်းၵႃႈ မႃႉမၢင်တူဝ်ၼႆႉ ပေႃးဢမ်ႇၽတ်ႉ မၼ်းဢမ်ႇႁူႉ။ မႃႉမၢင်တူဝ်ၼႆႉ ၽတ်ႉတေႃႇထိုင်ၼိူဝ်ႉပေႃး ၼင်ပေႃးလွၵ်ႈ လိူတ်ႈပေႃးဢွၵ်ႇၵၼ် မၼ်းၸင်ႇတေႁူႉ။ ၵူၺ်းၵႃႈ မႃႉမၢင်တူဝ်ၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်။ ငႃၵေႃႈလူ ငႃၵေႃႈဢမ်ႇၵူဝ်၊ ၽတ်ႉၵေႃႈဢမ်ႇၵူဝ်၊ ၽတ်ႉတေႃႇထိုင်ၼိူဝ်ႉပေႃးဢွၵ်ႇ လိူတ်ႈပေႃးဢွၵ်ႇၵေႃႈဢမ်ႇၵူဝ်၊ တေႃႇထိုင်ပေႃးထိုင်လုၵ်ႈဢႃႈ မၼ်းၸင်ႇတေၵူဝ်။ ၵွပ်ႈပိူဝ်ႈၼၼ်ၼႃႇ ပေႃးမၼ်းဢမ်ႇၸႂ်ႈၼႆၵေႃႈ ၸႃႉၵေႃႈလၢတ်ႈၵၼ်ၼႆ မၢင်ပွၵ်ႈၼႆႉ လၢတ်ႈတူဝ်တေႃႇတူဝ် ဢမ်ႇပႆႇပွင်ႇ၊ ပေႃးဢမ်ႇပႆႇပွင်ႇၵေႃႈ လူဝ်ႇလၢတ်ႈၼႂ်းၵၢင်ၸႂ်ပိူၼ်ႈၼႃႇ။ ပေႃးႁပ်ႉလႆႈၵေႃႈႁပ်ႉလႆႈ ဢမ်ႇႁပ်ႉလႆႈၵေႃႈယဝ်ႉ။ ၵွပ်ႈပိူဝ်ႈၵူၼ်းလၢတ်ႈ ၵူၼ်းသင်ႇ ၵူၼ်းသွၼ်ၼႆႉ ၵွပ်ႈပိူဝ်ႈၶႂ်ႈႁႂ်ႈလီလႄႈ လၢတ်ႈၵႄႈၼင်ႇၵဝ်ႇ။ မိူၼ်ၼင်ႇမေႃႈၼၼ်ႉၼႃႇ မၼ်းလူဝ်ႇၼူတ်ႈယဝ်ႉၼူတ်ႈထႅင်ႈ မၼ်းလူဝ်ႇပေႃႉယဝ်ႉပေႃႉထႅင်ႈ ဢၼ်ၼင်ႇႁိုဝ်မေႃႈမၼ်းတေလီၼၼ်ႉ။ ပေႃးမၼ်းလိၼ်မၼ်းၶဝ်ႈလီၼႆၼႆႉ မေႃႈမၼ်းတေတႅၵ်ႇပႅတ်ႈမႃးလၢႆၵူၺ်း ထုလႃႇႁင် ပဵၼ်မေႃႈၵူၼ်ႈပွင်ႇဝႆႉ။ ၵွပ်ႈပိူဝ်ႈၼၼ်ၼႃႇ ၼင်ႇႁိုဝ်လႄႈ မၼ်းပေႃးတေလႆႈမေႃႈလီ မၼ်းပေႃးတေလႆႈၼမ်ႉၵတ်ႉလီၼၼ်ႉ ၸင်ႇဝႃႈ ႁဝ်းဢမ်ႇပေႃးၽတ်ႉထၼႃး လွင်ႈႁဵတ်း လွင်ႈၵေႃႇ လွင်ႈသၢင်ႈၵႃႈႁိုဝ် တီႈဢၼ်ႁဝ်းမီးလွင်ႈတၢင်းယိူင်းဢၢၼ်းၼၼ်ႉ ႁဝ်းၽတ်ႉထၼႃးၵူၼ်းဢဝ် ၽိုၵ်းၵူၼ်းၼႃႇ ႁဝ်းဢမ်ႇပေႃးၶႂ်ႈႁဵတ်းၶႂ်ႈသၢင်ႈၼမ်ၵႃႈႁိုဝ် ႁဝ်းၽိုၵ်းၵူၼ်း ႁဝ်းၽိုၵ်းၼမ်ႉၵတ်ႉၵူၼ်းၼႆႉ လီၵႂႃႇ ၸဝ်ႈသြႃႇလႆႈဝူၼ်ႉၸိူင်ႉၼႆ။ တႃႇႁဝ်းတေၽိုၵ်းၼၼ်ႉ ၽိုၵ်းႁႂ်ႈၵူၼ်းမီးၼမ်ႉၵတ်ႉၼႆႉလီဢႃႈ။ ပေႃးမၼ်းမီးၼမ်ႉၵတ်ႉၵေႃႉၼိုင်ႈဢႃႈ ပေႃးၵႂႃႇတီႈလႂ်ၵေႃႈ ႁဝ်းလႆႈဝႆႉဝၢင်းၸႂ်ဢဝ်ၼႃႇ။ ႁဝ်းဢမ်ႇယူႇၼႆၵေႃႈ မၼ်းမီးၵူၼ်းတၢင်တူဝ်ႁဝ်းၼႃႇ။ ၸဝ်ႈသြႃႇၼႆႉ ၶႂ်ႈမၼ်းပဵၼ်ၸိူင်ႉၼႆ။ ယူႇလႆႈၸဝ်ႈသင်ႇၶႃႇႁဝ်းၶဝ် ၸဝ်ႈၸၢင်းၸဝ်ႈသၢင်ႇႁဝ်းၶဝ်ၼႆႉ တွင်းဝႆႉ ႁႂ်ႈလႆႈႁူႉလႆႈသင်ဝႆႉ။ မၢင်ပွၵ်ႈလၢတ်ႈၼႆၼႆႉၵေႃႈ ပိူဝ်ႈၶႂ်ႈႁႂ်ႈႁဝ်းပွင်ႇ ၶႂ်ႈႁႂ်ႈႁဝ်းႁူႉ ၶႂ်ႈႁႂ်ႈႁဝ်းလႅတ်းႁဝ်းသႅဝ်းၼၼ်ႉၼႃႇ။ ယႃႇပေႁႂ်ႈမိူၼ်ၵဝ်ႇၼၼ်ႉၼႃႇ လၢႆးႁဝ်းဢမ်ႇၸႂ်ႈ။ ပေႃးႁဝ်းၵႂႃႇယူႇၼႂ်းၵၢင်ၵႄႈပိူၼ်ႈၼႆၼႆႉ ပေႃးႁဝ်းဢမ်ႇႁဵတ်းတူဝ်ယၢင်ႇၼႄပိူၼ်ႈၼႆၼႆႉ ပိူၼ်ႈဢမ်ႇၸွမ်းႁဝ်းလူး။ ႁဝ်းၶႂ်ႈဝႃႈၸိူင်ႉႁိုဝ်ၵေႃႈဝႃႈ ပိူၼ်ႈထၢင်ႇလဵၵ်ႉႁဝ်းပႅတ်ႈၵူၺ်း။ ၵွပ်ႈပိူဝ်ႈၼၼ် ၵမ်းဝႃႈၼႆ ၵမ်းႁဵတ်းႁဝ်းၼႆႉ ႁႂ်ႈမၼ်းပေႃးငၢမ်ႇၵၼ်ၼႃႇ။ ႁဝ်းလူဝ်ႇႁဵတ်းတူဝ်ယၢင်ႇၼႄပိူၼ်ႈၼႃႇ ပိူၼ်ႈၸင်ႇတေၸွမ်းႁဝ်း။ ပေႃးႁဝ်းဢမ်ႇႁဵတ်းတူဝ်ယၢင်ႇၼႄပိူၼ်ႈၼႆၵေႃႈ ပိူၼ်ႈဢမ်ႇၸွမ်းႁဝ်းၼင်ႇၵဝ်ႇ။ ႁဝ်းၵိူတ်ႇပဵၼ်ၵူၼ်းမႃးၼႆ တၢၼ်ႇႁဝ်းၶဝ်ႈမႃးၼႂ်း တတ်းသိၼ်ၸႂ်ၶဝ်ႈမႃးၼႂ်းသႃႇသၼႃႇယဝ်ႉၼႆၵေႃႈ ႁဝ်းလူဝ်ႇလႆႈထိင်းဢၼ်ႇတရႄႇတူဝ်ၸဝ်ႈၵဝ်ႇ လူဝ်ႇလႆႈမီးလွင်ႈတၢင်းၼမ်ႉၵတ်ႉလိူဝ်ပိူၼ်ႈၼႃႇ။ ပေႃးႁဝ်းတေမႃးၶၢင်းၼႄပိူၼ်ႈၼႆ ပိူၼ်ႈပဵၼ်ယေႃးၵီႇ ပိူၼ်ႈပဵၼ်ၵူၼ်းႁိူၼ်းၼႆ ပိူၼ်ႈယင်းဢမ်ႇၶၢင်းၼႆ ႁဝ်းမႃးၶၢင်းၼႄပိူၼ်ႈၼႆ ၵွႆၼမ်ႉမၼ်းယဝ်ႉ။ ပိူၼ်ႈၵၼ်ႉထၢင်ႇယႂ်ႇႁဝ်း ႁဝ်းသမ်ႉၵႂႃႇႁႃလၢတ်ႈၼႄပိူၼ်ႈယူႇ တြႃးၸိူင်ႉၸိူင်ႉၼႆ ၶႅမ်ႉ ၸိူင်ႉၸိူင်ႉၼႆ ႁဝ်းသမ်ႉၵႂႃႇလၢတ်ႈၼႄပိူၼ်ႈယူႇ။ ၵူၺ်းၵႃႈ တူဝ်ႁဝ်းၼႆႉ ပေႃးမၼ်းၸဵပ်းမႃးၼႆ ယင်းဢမ်ႇဢူတ်းလႆႈ ယင်းဢမ်ႇယိူၼ်ႉလႆႈ ၽိုၼ်ႉၵႂႃႇၽိုၼ်ႉမႃး တိၵ်းတိၵ်းၵေႃႈ ၼၼ်ႉပွင်ႇဝႃႈ ႁဝ်းလၢတ်ႈဢဝ်လူမ်းၵၼ်ၼႃႇ ႁဝ်းယင်းဢမ်ႇႁဵတ်းလႆႈၼႃႇ ႁဝ်းလၢတ်ႈၵေႃႈ ႁဝ်းဢၢႆတူဝ်ႁဝ်းၶိုၼ်းၵႂႃႇ ထူမ်ႇၼမ်ႉလၢႆးၶိုၼ်ႈၽႃႉ တူၵ်းသႂ်ႇၼႃႈၸဝ်ႈၵဝ်ႇၵၼ်ၼႃႇ။ ၵွပ်ႈပိူဝ်ႈၼၼ်ၼႃႇ တီႈၵႂႃႇတီႈမႃး ႁဝ်းလႆႈမႃးႁဵတ်းၵၢၼ်တြႃး မႃးႁေႃးတြႃးၼၼ်ႉၼႆၵေႃႈ ၵွပ်ႈပိူဝ်ႈ ပူၼ်ႉမႃးတႄႉ ႁဝ်းဢမ်ႇလႆႈထူပ်းၺႃး သြႃႇသုမႃး တႃႇတေမႃးၸီႉ မႃးသင်ႇ မႃးသွၼ် မႃးတူၺ်းပၼ်ႁဝ်း တႄႉတႄႉၼႃႇၼႃႇ ပႃးဢူၵ်းပႃးၸႂ်ႁဝ်း တႄႉတႄႉၼႃႇၼႃႇၼႆလႄႈ ႁႂ်ႈပေႃးၶဝ်ႈဢူၵ်းၶဝ်ႈၸႂ်လႄႈ ပေႃးမၼ်းမႃးၵမ်းလႂ်ၼႆၵေႃႈ ႁႂ်ႈပေႃးၸႂ်တိတ်းယူႇသေႇသေႇၼၼ်ႉ ႁႂ်ႈမၼ်းပဵၼ်ၸိူင်ႉၼၼ်ၼႃႇ ၵၢၼ်တြႃးၼႆႉ ဢမ်ႇၸႂ်ႈဝႃႈ မႃးပွၵ်ႈၼိုင်ႈၵေႃႈ လၢပ်ႇၵမ်းလဵဝ်ၼႆ မၼ်းဢမ်ႇၸႂ်ႈလၢႆးမၼ်းၼႃႇ။ ၵွပ်ႈပိူဝ်ႈၼၼ် ဢၼ်လႆႈထူပ်းမႃးၼၼ်ႉၼႆၵေႃႈ မိူၼ်ၼင်ႇ မိူဝ်ႈလႆႈထူပ်းၸွမ်း လႆႈယူႇၸွမ်းပေႃႈႁုၼ်ၼၼ်ႉၵေႃႈ မိူၼ်ၵၼ် ႁဝ်းၵေႃႈႁဵတ်းတြႃးၵေႃႈ တိၵ်းတိၵ်း ၵူၺ်းၵႃႈ မၼ်းၸဝ်ႈၵေႃႈ ပႂ်ႉတႃႇတေတွပ်ႇယူႇဢႃႈ တႃႇတေတွပ်ႇၵႄႈလိတ်ႈယူႇ။ ႁဝ်းဢမ်ႇပွင်ႇသႅင်လႅင်းသႂ်ၸိူင်ႉႁိုဝ်ၼႆၵေႃႈ ႁဝ်းႁဵတ်းယဝ်ႉ ပေႃးမၼ်းႁဵတ်းတိူၵ်ႈတိူၵ်ႈၵေႃႈ ဢမ်ႇၸၢင်ႈၵႂႃႇလႆႈယဝ်ႉၼႆ ႁဝ်းၸင်ႇတေၵႂႃႇထၢမ် သြႃႇသုမႃးၼႆႉ ဢၼ်ၼႆႉႁဵတ်းၸိူင်ႉႁိုဝ်ၶႃႈၸဝ်ႈႁဝ်း ႁဵတ်းၸိူင်ႉၼႆၸိူင်ႉၼႆလႄႈၼႆ ပေႃးၵႂႃႇထၢမ်ၵမ်းလႂ်ၵေႃႈ ၵႃႈၶၼ်ၼႆႉမီးၵၼ်ၼၼ်ႉၼႃႇ။ မိူဝ်ႈၸဝ်ႈသြႃႇတူဝ်ထူပ်းယူႇၸွမ်းပေႃႈဝုၼ်ႇထီးမႃးၼႆႉ ႁဵတ်းၸိူင်ႉၼၼ်ၼႃႇ ဢမ်ႇၸႂ်ႈၵႂႃႇထၢမ်လဵၼ်ႈထၢမ်လေႃႇ တိၵ်းတိၵ်း ဢမ်ႇႁဵတ်းဢႃႈ။ ပေႃးဝႃႈ ႁဝ်းႁဵတ်းၸိူင်ႉၼႆ မၼ်းၸဵပ်းၸိူင်ႉၼႆ ပဵၼ်ၸိူင်ႉၼႆ ၸဝ်ႈႁဝ်းတေလႆႈႁဵတ်းၸိူင်ႉႁိုဝ်ၶႃႈ ႁဵတ်းၸိူင်ႉၼႆ ႁဵတ်းၸိူင်ႉၼႆလႄႈ မၼ်းတိုၵ်ႉၶမ်ဝႆႉတီႈၼႆႈတီႈၼႆႈဢႃႈ လူဝ်ႇႁဵတ်းၸိူင်ႉၼႆ တိုၵ်ႉမီးမႃႇၼႃႉ ပွၵ်ႈမႃးတူၺ်းၸိူင်ႉၼႆၸိူင်ႉၼႆၶိုၼ်းလႄႈ ႁဵတ်းၸိူင်ႉၼႆ။ ၵေႃႈၼႆ ပေႃး ဢၼတ်ႉတၶွင်မၼ်းၸႂ်ႉမႃးႁိုင်ယဝ်ႉၼႃႇ မၼ်းလူဝ်ႇဝူၼ်ႉၼေႃႈ လူဝ်ႇဝူၼ်ႉ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢၼတ်ႉတ ဢၼိၸ်ႉၸ တုၵ်ႉၶ မၼ်းတေလႆႈၶိုၼ်ႈသၢင်ႈၼၼ်ႉ။ ၵွပ်ႈပိူဝ်ႈမၼ်းၸႂ်ႉမၼ်းၼမ်ယဝ်ႉလႄႈ မၼ်းလႆႈၶၼ်ၼၼ်ႉၼႃႇ သမ်ႉၶိုၼ်းတေလႆႈၶိုၼ်းသူႇ ပူၼ်ႉဢၼုလူမ်ႇပတိလူမ်ႇ။ မၢင်မဵဝ်းၼႆႉ ႁဝ်းယင်းဢမ်ႇလႆႈယိၼ်းၼႃႇ ၵွပ်ႈပိူဝ်ႈတီႈဢၼ်ႁေႃးၸိူင်ႉၼႆၼႆႉ တြႃးမၼ်းလိုၵ်ႉမွၵ်ႈၶႃႈၼႆႉၼႆႉ ပေႃးႁဝ်းဢမ်ႇတူဝ်ထူပ်း ႁဝ်းဢမ်ႇၵႂႃႇထၢမ်သြႃႇသုမႃးၵေႃႈ သြႃႇသုမႃးၵေႃႈဢမ်ႇလၢတ်ႈဢွၵ်ႇ။ ပေႃးမၼ်းၽၢၼ်ႇပူၼ်ႉၵႂႃႇၼၼ်ႉယဝ်ႉ မၼ်းတေလႆႈၸႂ်ႉၶိူင်ႈမိုဝ်းၸိုဝ်ႈၸိုဝ်ႈၼႆႉၵေႃႈ မၼ်းၸဝ်ႈၵႄႈလိတ်ႈပၼ်။ ပေႃးႁဝ်းမႃးႁဵတ်းယဝ်ႉၼႆၵေႃႈ မၼ်းၵေႃႈလႆႈဢၵျူဝ်းၵမ်းလဵဝ် လႆႈထူပ်းၵမ်းလဵဝ်။ ဢၼ်တူဝ်ဢၼ်ႁဝ်းလႆႈထူပ်းလႆႈၺႃးမၼ်းၼၼ်ႉ ၸင်ႇဝႃႈ ၵၢၼ်ဢၼ်တႃႇႁဝ်းတေလႆႈထူပ်းၺႃးသြႃႇသုမႃးတီႈလီၼႆႉ မၼ်းဢမ်ႇငၢႆႈငၢႆႈ။ ယွၼ်ႉပိူဝ်ႈၼၼ်လႄႈ ၵေႃႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၸွမ်းၵၼ်ၼၼ်ႉ ယူႇလၢႆလႄႈ ႁဝ်းၵေႃႈလႆႈႁေႃး လႆႈလၢတ်ႈဝႆႉ လၢႆးဝႆႉဝၢင်းၸႂ် လၢႆတွၼ်ႈလၢႆပွၵ်ႈ ဝၼ်းလႂ်သၢမ်ပွၵ်ႈသီႇပွၵ်ႈၼႆႉၵေႃႈ ႁဝ်းၵေႃႈႁဵတ်းၵၼ်ၵႂႃႇ လႆႈထွမ်ႇၵၼ်ၵႂႃႇ။ မၢင်ပွၵ်ႈဢီႈသင်ၵေႃႈ ပေႃးႁဝ်းဢမ်ႇႁူႉလႃးလႃးၼႆၵေႃႈ တၢၼ်ႇႁဝ်းတေသိုပ်ႇၵႂႃႇတၢင်းၼႃႈၼႆႉ မၼ်းတေပဵၼ်ဢၼ်ယၢပ်ႇပႅတ်ႈသဵင်ႈသဵင်ႈမူတ်းမူတ်းဢႃႈ။ ပေႃးႁဝ်းႁူႉယဝ်ႉၼႆၵေႃႈ မၼ်းပဵၼ်ဢၼ်ငၢႆႈၵႂႃႇသဵင်ႈသဵင်ႈဢႃႈ။ ဢၼ်တီႈမၼ်းယၢပ်ႇၼႆႉၵေႃႈ ပိူဝ်ႈႁဝ်းဢမ်ႇႁူႉဢႃႈ မၼ်းလႆႈယၢပ်ႇ။ ပေႃးႁဝ်းႁူႉယဝ်ႉၼႆတႄႉ မၼ်းဢမ်ႇယၢပ်ႇသေဢိတ်းဢႃႈ။ ႁဝ်းတေလႆႈသိုပ်ႇၸိုဝ်ႈႁဵတ်းၸိုဝ်ႈၼေႃႈ။ မိူဝ်ႈလဵဝ်ၼႆႉ မၼ်းၺႃးသဵၼ်ႈတၢင်းၼႆႉ မၼ်းယၢပ်ႇဝႆႉ ပေႃးယၢပ်ႇၵေႃႈ တီႇပၼ်ဢိတ်းၼိုင်ႈလႄႈ ထၢင်ပၼ်ဢိတ်းၼိုင်ႈလႄႈ ဢူမ်ပၼ်လူႉဢိတ်းၼိုင်ႈလႄႈ သမ်ႉတေတိုဝ်ႉၶဝ်ႈၵႂႃႇတိၵ်းတိၵ်း မၼ်းတေၵႂႃႇလႆႈလႃႇၼႆ။ ၵႂႃႇတႄႉ တေလႆႈၵႂႃႇၵူၺ်း ၵူၺ်းၵႃႈ ၵွႆးၵွႆးတီႇၶဝ်ႈၵႂႃႇလႄႈ တေလႆႈႁဵတ်းၸိုဝ်ႈ တေလႆႈၵႄႈလိတ်ႈၸိုဝ်ႈ ဢၼ်ၼႆႉဢႃႈ မၼ်းတေလႆႈၸႂ်ႉပိင်ႇၺႃႇ။ ပေႃးၵုမ်ႇၵႃႈတူၺ်းၸိူင်ႉၼၼ် တီႈႁဝ်းဢမ်ႇဢဝ်ၺၢၼ်ႇပိင်ႇၺႃႇ ႁဝ်းဝူၼ်ႉထတ်းသၢင်တူၺ်းၼႆၵေႃႈ ဢမ်ႇမီးလွင်ႈတၢင်းၼမ်ႉၵတ်ႉ ဢမ်ႇမီးလွင်ႈတၢင်းသင်ႇဝေႇၵတြႃး ဢမ်ႇမီးလွင်ႈတၢင်းႁၢၼ်ႉၸႂ် ဢမ်ႇမီးလွင်ႈတၢင်းၶတ်းၸႂ် ဢၼ်ႁဝ်းမႃးၸုၼ်ႉၵူႈၸိူဝ်ႉၵူႈလွင်ႈလႄႈ မႃးႁဵတ်းၵၢၼ်တြႃးၵမ်းၼႆႉၼႆၵေႃႈ လုၵ်ႉတီႈၵႆပႆတီႈယၢဝ်းမႃးၼႆသင် လုၵ်ႉတၢင်ႇဝၢၼ်ႈတၢင်ႇမိူင်းမႃးၼႆသင် ၵွပ်ႈပိူဝ်ႈပဝ်ႉမၢႆႁဝ်းၼႆႉ ၵွပ်ႈပိူဝ်ႈၶႂ်ႈမႃးႁဵတ်းၵၢၼ်တြႃး။ ပေႃးႁဝ်းမႃးႁဵတ်းၵၢၼ်တြႃးယဝ်ႉၼႆ ႁဝ်းဢမ်ႇႁူႉသင်လႃးလႃးၼႆ ႁဝ်းတေသုမ်းၼၼ်ႉၼႃႇ။ ယူႇလၢႆၵေႃႈ သြႃႇၵေႃႈႁေႃးၵႂႃႇ တိၵ်းတိၵ်း ၵူၺ်းၵႃႈ ဢၼ်ထွမ်ႇတႄႉၵေႃႈ ထွမ်ႇလီလီ ဢၼ်ဢဝ်တႄႉၵေႃႈ မၼ်းလီဢဝ်သဵင်ႈသဵင်ႈၼင်ႇၵဝ်ႇ။ ဢၼ်လႂ်တီႈမၼ်းထုၵ်ႇဢူၵ်းထုၵ်ႇၸႂ်ႁဝ်း ပႃးဢူၵ်းပႃးၸႂ်ႁဝ်းၼၼ်ႉၼႆၵေႃႈ ႁဝ်းၵေႃႈဢဝ်ၼၼ်ႉႁဵတ်းၵၼ်ၼင်ႇၵဝ်ႇ။ တႄႉဝႃႈ ဢၼ်ၼႆႉၵေႃႈလီဢဝ် ဢၼ်ၼၼ်ႉၵေႃႈလီဢဝ် ၵမ်းယွင်ႇ ဢဝ်မူတ်းမူတ်းၵေႃႈဢမ်ႇလႆႈၼင်ႇၵဝ်ႇ။ မၢင်ၵေႃႉမၼ်းၵေႃႈ ၶမ်တီႈတူဝ်ၵေႃႈလူဝ်ႇဢဝ်တူဝ်ၼၼ်ႉဢွၵ်ႇ၊ ၵႂႃႇၶမ်တီႈၸႂ်ၵေႃႈလူဝ်ႇဢဝ်ၸႂ်ၼၼ်ႉဢွၵ်ႇ၊ ၵႂႃႇၶမ်တီႈၸဵပ်းၵေႃႈလူဝ်ႇဢဝ်ၸဵပ်းၼၼ်ႉဢွၵ်ႇ၊ ၵုမ်ႇၵႃႈၵႂႃႇဝူၼ်ႉလွင်ႈပိူၼ်ႈၵေႃႈလူဝ်ႇၸုၼ်ႉပိူၼ်ႈၼၼ်ႉ လူဝ်ႇၶတ်းၸႂ်ၸုၼ်ႉပိူၼ်ႈၼႃႇ၊ ၸုၼ်ႉတၢင်းၼွၵ်ႈ ပေႃးၵႂႃႇဝူၼ်ႉတၢင်းၼွၵ်ႈၼမ်ၵေႃႈ ႁဵတ်းၸိူင်ႉႁိုဝ်တေၸုၼ်ႉလႆႈၼႆၵေႃႈ ဢဝ်ၺၢၼ်ႇၽႂ်ၺၢၼ်ႇမၼ်းၼႆႉ လႆႈၸုၼ်ႉၵႂႃႇ။ ၼင်ႇႁိုဝ်လႄႈတေၸုၼ်ႉတူဝ်လႆႈၼႆၵေႃႈ ၼႆၵေႃႈမိူၼ်ၼၼ်ၼင်ႇၵဝ်ႇ၊ ဢဝ်ၺၢၼ်ႇႁဝ်းလႆႈၸုၼ်ႉၵႂႃႇ။ ၼင်ႇႁိုဝ်လႄႈတေၸုၼ်ႉၸႂ်ၸုၼ်ႉၸဵပ်းလႆႈၼၼ်ႉၵေႃႈ မၼ်းမီးတီႈဢၼ်လွင်ႈတၢင်းမေႃဝႆႉဝၢင်းၸႂ်ႁဝ်းသဵင်ႈသဵင်ႈဢႃႈ။ ပေႃးႁဝ်းႁတ်းႁတ်းႁၢၼ်ႁၢၼ်ၼႆလႄႈ တိုဝ်ႉတၼ်ၼႆလႄႈ ႁတ်းႁတ်းႁၢၼ်ႁၢၼ်ၼႆလႄႈ ႁဵတ်းၵႂႃႇ မီးလွင်ႈတၢင်းႁတ်းႁၢၼ်ၼႆလႄႈ မီးလွင်ႈတၢင်းၶတ်းၸႂ်လႄႈ ပဵၼ်ႁိုဝ်ၵေႃႈယဝ်ႉ။ မၼ်းတေပဵၼ်ႁိုဝ် တၢႆပွႆႇမၼ်းတၢႆလူး၊ တၢႆၵေႃႈမီးၵူၼ်းၽဝ်မူတ်းၵေႃႈ မုၼ်ၸဝ်ႈၵေႃႈမီးၼမ်ယူႇ၊ တီႈၵေႃႈၵႂၢင်ႈပေႃးထၢၼ်ႇၼႆၼႆႉ ပိူၼ်ႈပွႆႇၵေႃႈပႅတ်ႈမၼ်းလၢႆၵႂႃႇ။ ပိူၼ်ႈၵေႃႈတေႁဵတ်းပၼ်ၵဝ်လီယူႇၵႃႈ၊ ပိူၼ်ႈၵေႃႈတေၽဝ်ပၼ်ၵဝ် ၽင်ပၼ်ၵဝ်ၵႂႃႇ၊ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ် ၵဝ်ၵိူတ်ႇမႃးၵေႃႈတေတၢႆၵူၺ်းၼင်ႇၵဝ်ႇလူးၼႆ။ မၼ်းတေမႃးတၢႆၼႂ်းတိူၵ်ႈၵမ်ႇမထၢၼ်း မႃးတၢႆၼႂ်းဢၼ်တြႃးၼႆႉ ယင်းတေမီးၸိုဝ်ႈသဵင်လိုဝ်းလင်ၵႂႃႇၼႃႇၼႆ။ တၢႆတီႈၼႆႈလီၵႂႃႇ၊ ပေႃးၵႂႃႇတၢႆတၢင်ႇတေႃႇ ၵႂႃႇတၢႆႁုင်တၢႆသင် ၵႂႃႇလူၼ်ႉလူပ်ႉ လူမ်ႉပီႈၼႆႉ ယင်းတေဢမ်ႇမီးသရေႇဢႃႈ။ ဝႅၼ်တူၵ်းႁိူၼ်းတူၵ်းၵႃးတၢႆ ဢမ်ႇမီးသရေႇဢႃႈ။ ၼမ်ႉထူမ်ႈႁႂ်ႈလႄႈသင် ပဵၼ်ယေႃးၵႃႇတၢႆလႄႈသင်ၼႆႉ ယင်းတေဢမ်ႇပေႃးမီးၵႃႈၶၼ်ဢႃႈ။ ၵူၺ်းၵႃႈ ဢလူဝ်း ႁဵတ်းတြႃးပေႃးတၢႆဝႃႈၼႆၼႆႉ ၸိုဝ်ႈသဵင်ၼႆႉ တေလိုဝ်းလင်ဢႃႈ တေၵိုၵ်းပိုၼ်းၵႂႃႇၵမ်းလဵဝ်ဢႃႈ။ ဝႆႉၸႂ်ၼၼ်ႉ တၢင်းတၢႆမၼ်းၼၼ်ႉ ပေႃးပဵၼ်ၼၼ်မႃးတႄႉ လွင်ႈဢၼ်ယၢပ်ႇဢၼ်ဝႃႈတႄႉ မၼ်းဢမ်ႇမီး၊ မၼ်းတိုၼ်းပဵၼ်ဢၼ်ငၢႆႈငၢႆႈလူမ်လူမ်ၵႂႃႇ။ ဢၼ်ၼႆႉ ႁဝ်းဝႃႈ ၶႂ်ႈပၼ်ႁႅင်းၸႂ် ၵွပ်ႈပိူဝ်ႈ ၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ပဵၼ်ၶမ်ႈၶိုၼ်း ၵမ်းလိုၼ်းသုတ်းယဝ်ႉၼႆလႄႈ ႁဝ်းၵေႃႈတေလႆႈႁေႃးတြႃး ၶႆႈၼမ်ဝႆႉဢိတ်း။ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈႁဝ်းလႆႈႁေႃးတြႃး ပူၼ်ႉမႃး တင်းမူတ်းတင်းသဵင်ႈၼႆႉ မၼ်းမႃးႁွတ်ႈထိုင်တီႈယွတ်ႈတီႈပၢႆယဝ်ႉ ဢုပ်ႇၸူးႁူမ်ႇမူတ်းမူတ်းသဵင်ႈသဵင်ႈယဝ်ႉၼႆ မိူဝ်ႈဢၼ်ၽြႃးပဵၼ်ၸဝ်ႈႁဝ်း လႆႈႁေႃးတြႃး ထမ်ႇမၸၵ်ႉ မိူဝ်ႈလိူၼ် 8 မူၼ်း လိူၼ် 9 မူၼ်း ၽၢႆႇမိူင်းၼႆႉၼႆၵေႃႈ တေႃႇထိုင်ႁွတ်ႈမႃး လိူၼ်လွင်ႈ 1 ၶမ်ႈ တေႃႇထိုင် 4 ၶမ်ႈၵေႃႈ မိူဝ်ႈၶမ်ႈၶိုၼ်းပူၼ်ႉမႃးၼၼ်ႉၼႆ ႁဝ်းၵေႃႈႁေႃးၵႂႃႇယဝ်ႉ ၵပ်းၵၢႆႇလူၺ်ႈလွင်ႈသၺ်ႇၺႃႇၼၶၼ်ႇထႃႇ ၵမ်းၼႆႉ မႃးႁွတ်ႈထိုင်ၼႂ်းၶမ်ႈၶိုၼ်း ဝၼ်းၽြႃးပဵၼ်ၸဝ်ႈႁဝ်းလႆႈႁေႃး ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ ပဵၼ်ၶမ်ႈၶိုၼ်းဝၼ်းသုတ်းထၢႆႉ။ ဝၼ်းမိူဝ်ႈၼႆႉၵေႃႈ သမ်ႉပဵၼ်ၶမ်ႈၶိုၼ်းသုတ်းထၢႆႉ တီႈဢၼ်ႁဝ်းတေလႆႈႁဵတ်းၵၢၼ်တြႃးၵႂႃႇ။ ၵူၺ်းၵႃႈ ဢမ်ႇၸႂ်ႈဝႃႈလိုပ်ႈၼႃႇ၊ ၵူၺ်းၵႃႈ ၵေႃႉလႂ်ၶႂ်ႈႁဵတ်းတေႃႇထိုင်ဢွၵ်ႇဝႃႇၵေႃႈ ၶႅၼ်းလီ။ ဢမ်ႇၸႂ်ႈဝႃႈ ၸဝ်ႈသြႃႇပေႃးလၢတ်ႈဝႆႉယဝ်ႉၼႆ ၶိုၼ်းသုတ်းထၢႆႉ လိုပ်ႈႁဝ်းပွၵ်ႈၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မီးဝႃႇသၼႃႇ ၶႂ်ႈႁဵတ်းၵေႃႈႁဵတ်း တေႃႇထိုင်ဢွၵ်ႇဝႃႇ ဢမ်ႇပဵၼ်သင်။ ႁႂ်ႈဝူတ်ႇၶႃႈ ဝႃႈဝူတ်ႇလႆႈထိုင်ဢွၵ်ႇဝႃႇၵေႃႈ ဢမ်ႇပဵၼ်သင်ၼင်ႇၵဝ်ႇ။ မီးယူႇတၵႃႇမၼ်း။ ၵူၼ်းၸၢႆးၵေႃႈမိူၼ်ၵၼ်ၼႃႇ ႁႂ်ႈဝူတ်ႇၵေႃႈလႆႈ တေႃႇထိုင်ဢွၵ်ႇဝႃႇ။ တီႈႁဝ်းၼႆႉ ပေႃးဝူတ်ႇယဝ်ႉၵေႃႈ ပေႃးဢမ်ႇဢွၵ်ႇဝႃႇၼႆ ဢမ်ႇထၢၵ်ႈပၼ်ၼႃႇ။ ဝူတ်ႇလႆႈထၢၵ်ႈတႄႉ ဢမ်ႇလႆႈ။ ပေႃးဢွၵ်ႇဝႃႇၵေႃႈ ထၢၵ်ႈပၼ်ၼႃႇ။ ႁႂ်ႈႁဵတ်းၸိူင်ႉၼၼ်ၵေႃႈ ႁူမ်ၸူမ်းႁပ်ႉတွၼ်ႈယူႇ။ ယႃႇပေၵူဝ်ဢိုပ်း ၶဝ်လႆႈမီးယူႇ။ ႁၼ်မိူၼ်တၵႃႇႁဝ်းၶဝ်ႁၼ်ၼၼ်ႉၼႃႇ တူဝ်ႁဝ်းၵွင်ဝႆႉတၢင်းတႂ်ႈၼႃႇ မၼ်းၼႃႇ။ ႁဝ်းၵႂႃႇတုင်းသွမ်းၵေႃႈ ၼႂ်းဝဵင်းၵေႃႈ သၢမ်ပႃးၵေႃႈ ပေႃးၵိၼ်ပေႃးဢမ်ႇသဵင်ႈဢႃႈ။ ပိူၼ်ႈၵေႃႈ ၸူမ်းလူႇၸူမ်းတၢၼ်းၼင်ႇၵဝ်ႇ။ ၵုသူဝ်ႇၼႆႉၵေႃႈ ႁဵတ်းတၢမ်သဵၼ်ႈတၢင်းမၼ်းၵေႃႈ ဢမ်ႇဢိုပ်းၼင်ႇၵဝ်ႇ ၶဝ်ႈၼႆႉၵေႃႈ။ ပေႃးၵႃႈၾူၼ်တူၵ်းၵေႃႈ ၵႃႈလႆႈမိူဝ်းၼင်ႇၵဝ်ႇ ၸဝ်ႈၶဝ်ၵေႃႈ ဢၼ်ၽၢႆႇၵႂႃႇတုင်းသွမ်းၵေႃႈ ၵႂႃႇတုင်းႁင်းမၼ်းယူႇ၊ ၽၢႆႇၼင်ႈတြႃးၵေႃႈ ၼင်ႈႁင်းမၼ်းယူႇ။ ပေႃးမိူၼ်ပေႃးထိသတ်းဢွၼ်ႇမၼ်းၵေႃႈ ပေႃးမိူၼ်မိူင်းဢွၼ်ႇဝၢၼ်ႈဢွၼ်ႇမၼ်းၵေႃႈ ဢၼ်ႁဵတ်းမဵဝ်းလႂ်ၵေႃႈမီးၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႃႇ ယူႇလၢႆလႄႈ ဢၼ်ႁဝ်းဝႃႈမႃးၼၼ်ႉ ၶမ်ႈၶိုၼ်းသုတ်းထၢႆႉမႃးၼၼ်ႉ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းႁေႃး ၶမ်ႈၶိုၼ်းသုတ်းထၢႆႉ ဢၼတ်ႉတၼၼ်ႉၵေႃႈ တေႃႇၼၼ်ႉၵႂႃႇၵေႃႈ ဢမ်ႇႁေႃးထႅင်ႈယဝ်ႉဝႃႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ ဢၼ်မႃးႁေႃးၸုင်ႇၸုင်ႇၸေးၸေး တီႈလႂ်ၵေႃႈ ဢမ်ႇမီးယဝ်ႉဝႃႈ။ ႁေႃးတႄႉ တေႁေႃးယူႇ ၵူၺ်းၵႃႈ မၼ်းတေလေႃးလႄး လၢႆၸိူဝ်ႉလၢႆလွင်ႈ ၵွပ်ႈပိူဝ်ႈတြႃးမၼ်း မၼ်းၵေႃႈ ပေႃးယိင်ႈယူႇႁိုင်မႃးၼႆၵေႃႈ ဢၽိထမ်ႇ သုတ်ႉတၼ်ႇ ဝိၼႆးၵေႃႈ မၼ်းၵွႆးၵွႆးၽႄႈတိုၼ်းမႃးလွႆးလွႆးဢႃႈ။ ၵူၺ်းၵႃႈ ဢၼ်ႁေႃးတႄႉတႄႉၼႃႇၼႃႇၼႆႉ ဢၼ် 5 ဝၼ်းထတ်းၵၼ်ၼႆႉ မီးဢၼတ်ႉတလၵ်ႉၶၼသုတ်ႈၼႆႉ ပေႃးပပ်ႉတူၺ်းၼႂ်း ပပ်ႉၼႂ်းလိၵ်ႈၼႂ်းလၢႆး တီႈဢၼ်ပိူၼ်ႈႁဵတ်းဝႆႉၼၼ်ႉ ၼႂ်းထမ်းပိတၵၢတ်ႈသၢမ်ၵွင်ၼၼ်ႉ ပေႃးထိုင်ႁွတ်ႈထိုင်မႃး ၶမ်ႈၶိုၼ်း ၶမ်ႈၶိုၼ်းသုတ်းၼႆႉ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈၶိုၼ်း။ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ႁွတ်ႈမႃးထိုင်တီႈ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ပိူဝ်ႈဝႃႈ ၽြႃးပဵၼ်ၸဝ်ႈတႄႉၵေႃႈ ႁေႃးထိုင်ႁႃႈၼင်ႇၵဝ်ႇ ဢၼ်ဝႃႈ ႁဝ်းဝႃႈ တွၼ်ႈလႂ်တွၼ်ႈၼၼ်ႉ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ ဢၼ်လႂ်လႄႈ မၼ်းပွင်ႇၸႅင်ႈလႅင်းၸႂ် ၵေႃႉလႂ်ပႃးလႂ် သမ်ႉလႆႈပွင်ႇၸႅင်ႈလႅင်းၸႂ်ၵႂႃႇၼၼ်ႉၼႆၵေႃႈ ႁဝ်းၵေႃႈၶိုၼ်းႁေႃးၼၼ်ႉၼႃႇ။ ၼႂ်းသင်ႇၶႃႇရၼၶၼ်ႇထႃႇၼၼ်ႉ ၼႂ်းသင်ႇၶႃႇရၼၼ်ႉ မၼ်းမီးသွင်ပိူင်ဢႃႈ။ ၼႂ်းသင်ႇၶႃႇရ ဢၼ်ပၢႆးဝူၼ်ႉၼႆႉ ပိူင်ၼိုင်ႈ၊ ၼႂ်းသင်ႇၶႃႇရ တီႈဢၼ်ပၢႆးသၽႃႇဝ ယုပ်ႈထၢတ်ႈ ၼၢမ်ႇထၢတ်ႈၼႆႉ ပိူင်ၼိုင်ႈ။ သင်ႇၶႃႇရ တီႈမၼ်းပဵၼ်ပရမတ်ႉၼၼ်ႉ၊ သင်ႇၶႃႇရ တီႈပၢႆးဝူၼ်ႉၼႆႉ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ၵမ်းဝူၼ်ႉ ဢၼ်ၼိုင်ႈယဝ်ႉဢၼ်ၼိုင်ႈ လွင်ႈၼိုင်ႈယဝ်ႉလွင်ႈၼိုင်ႈ ၸပ်းဢၼ်ၼိုင်ႈယဝ်ႉဢၼ်ၼိုင်ႈ သိုပ်ႇၵႂႃႇတိၵ်းတိၵ်းဢႃႈ။ သင်ႇၶႃႇရ ပၢႆးဝူၼ်ႉၼႆႉ ပေႃးထိုင်ၶၢဝ်းယၢမ်းၼႆႉ ပူၼ်ႉၵႂႃႇလၢႆလၢႆၵေႃႈ မၢင်ပွၵ်ႈ ပေႃးဢမ်ႇတၼ်းႁၼ်ၸဵပ်းဢဝ်ဢႃႈ၊ ၵွပ်ႈပိူဝ်ႈၵႂႃႇဝူၼ်ႉၵႂႃႇလွင်ႈတႂ်ႈလွင်ႈၼိူဝ် ဢဝ်ၸႂ်ၵႂႃႇဝူၼ်ႉၸၢမ်ႇလွင်ႈတႂ်ႈလွင်ႈၼိူဝ်ၵူၺ်းၼႃႇ။ တေႃႈတႄႉဢႃႈ ပေႃးၵႂႃႇဝူၼ်ႉၵႂႃႇလႄႈ ဢဝ်ဢႃႇယုင်ႇၵႂႃႇတၢင်ႇတီႈတၢင်ႇတၢင်းၼႆႉ မၼ်းတေပူၼ်ႉၸဵပ်း ၼႆၵူၺ်းၼႃႇ။ ၼႆႉၵေႃႈပဵၼ်သင်ႇၶႃႇရပၢႆးဝူၼ်ႉ။ ၵမ်းၼႆႉ သင်ႇၶႃႇရပၢႆးပရမတ်ႉတႄႉတႄႉၼႆႉတႄႉ ပေႃးဝႃႈႁဝ်းၽၢၼ်ႇပူၼ်ႉၼႂ်းသၺ်ႇၺႃႇမႃးယဝ်ႉၼႆႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆႉ ပေႃးႁဝ်းၵႂႃႇတူၺ်း လူႉပႅတ်ႈတႄႉတႄႉ။ ပေႃးတူၺ်းၵမ်းလႂ် လူႉပႅတ်ႈၵမ်းၼၼ်ႉ၊ ယၵ်ႉၵမ်းလႂ် လူႉပႅတ်ႈၵမ်းၼၼ်ႉ။ မၢင်ပွၵ်ႈ ပေႃးၼင်ႈ ပေႃးတင်ႈၸႂ်တူၺ်းလီလီၼႆၵေႃႈ ပေႃးႁဝ်းတူၺ်းၵေႃႈ လူႉပႅတ်ႈဢႃႈ။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ႁၼ်လီလီဢႃႈ။ ၵမ်းၼႆႉ သမ်ႉထၢင်ႇဝႃႈၸိူင်ႉလႃႇ၊ ၵေႃႈလႆႈတြႃးလူးၼႆ ဢၼ်တရေႇမၼ်းသမ်ႉပေႃႇမႃးၵမ်းၼႆႉ။ ဢမ်ႇၸႂ်ႈၼင်ႇၵဝ်ႇ၊ မၼ်းပႆႇသုတ်းတိူဝ်ႉၼၼ်ႉ။ ပိူၼ်ႈႁွင်ႉဝႃႈ ဝေႇတၼႃႇမၼ်းယၢမ်ႈလူႉမႃးလႄႈပဵၼ်ဢႃႈ၊ ပေႃးဢမ်ႇလူႉဢမ်ႇပဵၼ်၊ ပေႃးလူႉၼႆပဵၼ်ဢႃႈ။ ဢၼ်ဝေႇတၼႃႇမၼ်းတေလူႉၵေႃႈ မၼ်းတေလႆႈၽၢၼ်ႇသၺ်ႇၺႃႇတူဝ်ၼႆႉၵွၼ်ႇ။ ၵွပ်ႈပိူဝ်ႈသၺ်ႇၺႃႇတီႈမၼ်းၸဵပ်းၸဵပ်းဝႆႉလႄႈ တေႃႇထိုင်တူဝ်ၸဝ်ႈၵဝ်ႇၼႆႉ ပေႃးမီးၼမ်ႉၵတ်ႉလႄႈ တူၺ်းဢၼ်သၺ်ႇၺႃႇတူဝ်ၼၼ်ႉ ၸဵပ်းၼၼ်ႉပေႃးႁၢႆၵႂႃႇ။ ပေႃးဝႃႈၸဵပ်းၼၼ်ႉႁၢႆၵႂႃႇၼႆ ပေႃးမၼ်းၸဵပ်းၵႅၼ်ႇမႃးၼႆ ပေႃးတူၺ်းတူၺ်းၼႆ မၼ်းလူႉႁင်းမၼ်းၼႃႇ၊ မၼ်းပဵၼ် မၼ်းလူႉ မၼ်းပဵၼ် မၼ်းၽုတ်းၵႂႃႇၽုတ်းမႃး ၽုတ်းၵႂႃႇၽုတ်းမႃး မၼ်းလၼ်ႇဢွၵ်ႇလၼ်ႇဢွၵ်ႇၸိူင်ႉၼႆ။ ပေႃးတင်ႈၸႂ်ယၵ်ႉတူၺ်းလီလီၼႆၵေႃႈ မၼ်းလူႉ မၼ်းၵိူတ်ႇၶိုၼ်ႈလူႉၵႂႃႇ ၵိူတ်ႇၶိုၼ်ႈလူႉၵႂႃႇ။ ဢၼ်ၼၼ်ႉၼႃႇ ပဵၼ်သင်ႇၶႃႇရၼၶၼ်ႇထႃႇ။ မၢင်ပွၵ်ႈသမ်ႉထၢင်ႇဝႃႈ တြႃးၵဝ်ထူပ်းဢဝ်ယူႇ ဢမ်ႇၸႂ်ႈၼင်ႇၵဝ်ႇၼၼ်ႉ မၼ်းတိုၵ်ႉယူႇၼႂ်းသင်ႇၶႃႇရယူႇ၊ မၼ်းဢမ်ႇၸႂ်ႈပဵၼ်ဢသင်ႇၶတ မၼ်းတိုၵ်ႉပဵၼ်သင်ႇၶတဢေႃႈ။ မၼ်းယင်းတူဝ်ယူႇၼႂ်းတူဝ်သင်ႇၶႃႇရယူႇၼၼ်ႉ။ ပေႃးမိူဝ်ႈလႂ်လႄႈ ဝေႇတၼႃႇမၼ်းလူႉ ယဝ်ႉၵေႃႈ ဝေႇတၼႃႇမၼ်းၽုတ်း ဝေႇတၼႃႇမၼ်းသုတ်း ဢၼုလေႃးမၺၢၼ်ႇၵိူတ်ႇ တတ်းပုတ်းၵိလေႇႁၢၵ်ႈၼႆႉ ဝေႇတၼႃႇၼႆႉ မၼ်းတေလႆႈတူၺ်းတူၺ်း မၼ်းပဵၼ်ပဵၼ်လူႉလူႉလူႉၵႂႃႇယဝ်ႉၼႆၵေႃႈ တေႃႇထိုင်မၼ်းပေႃးသုတ်းဢႃႈ။ ပေႃးမၼ်းသုတ်းပၵ်းသုတ်းပိူင် သုတ်းၸိၵ်းသုတ်းၸွမ်ယဝ်ႉၼႆၵေႃႈ ဢၼုလေႃးမၺၢၼ်ႇဢၼ်ဝႃႈၼၼ်ႉ ဢတ်ႉတတိတ်ႉထိၼႆႉ မၼ်းတေၵိူတ်ႇၶိုၼ်ႈမႃး။ ပေႃးဢတ်ႉတတိတ်ႉထိၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ တေတၢႆတႄႉဢႃႈ တေႁတ်းတၢႆယူႇႁႃႉ သေလၢႆဢႃႈ တၢင်းလင်ၼၼ်ႉ တီႈမီးဝႆႉပဵၼ်ဝႆႉၼၼ်ႉ တီႈၸပ်းဝႆႉၼၼ်ႉ တိုၼ်းဢမ်ႇသေလၢႆဢႃႈ ဢမ်ႇသေလၢႆဢႃႈဝႃႈ။ တၢႆၵေႃႈတိူင်းမၼ်းၼႃႇ။ မၼ်းၵေႃႈဢမ်ႇဝႃႈထိုင်တၢၼ်ႇၼႆႉၼင်ႇၵဝ်ႇ ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ လွင်ႈတၢင်းတႅပ်းတတ်းသိၼ်ၸႂ်ၼႆႉ ပေႃးႁတ်းၵေႃႈၶၢမ်ႈၵႂႃႇၵမ်းလဵဝ်။ မၼ်းၸင်ႇတေပူၼ်ႉသင်ႇၶႃႇရဢၼတ်ႉထတူဝ်ၼၼ်ႉလႆႈ။ ၵူၺ်းၵႃႈ သင်ႇၶႃႇရၼၵ်ႉၶၼ်ႇထႃႇတူဝ်ၼႆႉၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ မၼ်းတေမီးယူႇ တေႃးမၼသဝေႇတၼႃႇၼႆႉ သေႃးမၼသဝေႇတၼႃႇ မီးသွင်ဢၼ်ၵူၺ်း ဢုပဵၵ်ႉၶႃႇဢမ်ႇမီး။ ပေႃးတုၵ်ႉၶၵေႃႈ တီႈသုတ်းဢႃႉ ၼမ်ႉႁူၼမ်ႉတႃ ပေႃးၶႂ်ႈလႆ ၶႂ်ႈယွႆႉ ပေႃးၶႂ်ႈႁွင်ႉၶႂ်ႈႁႆႈဢႃႉ။ ပေႃးသုၶၵေႃႈ ဢလူဝ်း ပေႉပျေႃႇ မၼ်းလီပျေႃႇသိုဝ်ႈလႄႈ ပေႃးတူၺ်းမၼ်းလူႉတိၵ်းတိၵ်းၼႃႇ။ တူၺ်းလူႉ တူၺ်းလူႉ သမ်ႉလီတူၺ်းၼင်ႇၵဝ်ႇ။ ပေႃးပဵၼ်မဵဝ်းၼၼ်ႉမႃး သမ်ႉၵႂႃႇတိတ်းဢၼ်ၼၼ်ႉၵေႃႈ ဢမ်ႇလႆႈၼင်ႇၵဝ်ႇ။ ပေႃးမိူဝ်ႈမၼ်းပျေႃႇၵေႃႈ ဢမ်ႇမိူၼ်ၼင်ႇမၼ်းၶႃႈႁင်းဢႃႉ ပေႃးတူၺ်းၵႂႃႇလူႉပႅတ်ႈလႄႈ ပေႃးမိူၼ်ၶွင်လဵၼ်ႈၼေႃႈ။ မၢင်ပွၵ်ႈၵမ်းၼႃႇ ႁဝ်းမႃးၼင်ႈၼႆႉ မၼ်းသူႁၼ်ၼေႃႈ ၸိူင်ႉၼၼ်ၼႆႉ တူၺ်းၵႂႃႇၵေႃႈ ဢမ်ႇမေႃလူႉ ယင်းတိုၵ်ႉႁႅင်းၶိုၼ်ႈ ၸဵပ်းၶိုၼ်ႈ ႁႅင်းၶိုၼ်ႈ ၸဵပ်းၶိုၼ်ႈ တိၵ်းတိၵ်းၼႆၼႃႇ။ ပေႃးမၼ်းပဵၼ်ၸိူင်ႉၼၼ်မႃး ပေႃးႁဝ်းမႃးၼင်ႈၼႆၵေႃႈ မိူၼ်ၼင်ႇႁဝ်းၼင်ႈၼိူဝ်သင်ၵေႃႈ မၼ်းၵေႃႈၶလိုၵ်ႉၵႂႃႇၶလိုၵ်ႉမႃး။ ပေႃးၸဵပ်းမၼ်းပေႃႇမႃး ပေႃးႁဝ်းတူၺ်းလူႉပႅတ်ႈ၊ ပေႃးမႆႈပေႃးပေႃႇမႃး ႁဝ်းတူၺ်းလူႉပႅတ်ႈ ၸိူင်ႉၼႆ တေႃႇထိုင်မၼ်းပေႃးထၢင်ႇၶိုၼ်ႈ ထၢင်ႇၶိုၼ်ႈ ထၢင်ႇၶိုၼ်ႈ ထၢင်ႇၶိုၼ်ႈ၊ ပေႃးထၢင်ႇၶိုၼ်ႈၼၼ်ႉ ၸဵပ်းၶိုၼ်ႈ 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 ၸဵပ်းလိူဝ်ၵဝ်ႇ 10 ပုၼ်ႈ 20 ပုၼ်ႈ ၵူၺ်းၵႃႈ ဢၼ်မၼ်းၶၢမ်ႇလႆႈၼႆႉ ၵွပ်ႈပိူဝ်ႈမၼ်းလူႉ ၵွပ်ႈပိူဝ်ႈမၼ်းလူႉဢဝ်ဢႃႉ။ ပေႃးမၼ်းၵႂႃႇထိုင်သင်ႇၶႃႇရၼႃႇထႃႇတူဝ်ၼႆႉၼႆႉ မၼ်းႁၼ်ဢၼိၸ်ႉၸပႅတ်ႈယဝ်ႉၼႃႇ။ တုၵ်ႉၶၵေႃႈႁၼ်ယဝ်ႉၼႃႇ။ မၼ်းလူဝ်ႇပႂ်ႉဢတ်ႉတတူဝ်လဵဝ်ၵူၺ်းၼႃႇ။ ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ်ယဝ်ႉဢႃႉ။ ၵူၺ်းၵႃႈ မၼ်းလူဝ်ႇဢဝ်ဢၼတ်ႉတ ဢဝ်ဢတ်ႉတဢွၵ်ႇတူဝ်လဵဝ်ၵူၺ်း။ ၵေႃႈၼႆ ပေႃးမၼ်းၸူႉပဵၼ်ဢၼ်ၼိုင်ႈဢၼ်လဵဝ် တေၵွႆဢႃႉ တေတၢႆဢႃႉ တေၶၢတ်ႇဢႃႉ တၢႆဢႃႉ။ ပေႃးၵႂႃႇၵေႃႈတၢႆ တၢႆၵေႃႈတၢႆ ၼႆၵေႃႈ ၵမ်းၼႆႉ တူဝ်ၼၼ်ႉ ပေႃးတူဝ်ၼႆႉၶၢတ်ႇယဝ်ႉၵေႃႈ လဵပ်ႈလွႆး။ ပေႃးၶၢတ်ႇၵေႃႈ ပူၼ်ႉပႅတ်ႈ ဝႃႈႁွင်ႉဝႃႈ ဢသင်ႇၶတထၢတ်ႈဢႃႉ။ မၼ်းယူႇၼႂ်းသင်ႇၶတယဝ်ႉ မၼ်းယူႇၼႂ်းသင်ႇၶႃႇရယဝ်ႉ။ ဢၼ်ၼႆႉ ႁဝ်းဝႃႈလွင်ႈ တီႈၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႆႉ ၼႂ်းၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈ ၵပ်းၵၢႆႇလူၺ်ႈလွင်ႈ သင်ႇၶႃႇရၼၶၼ်ႇထႃႇ ဢၼတ်ႉတၼႆႉ။ ဢၼ်ၼႆႉ ၸဝ်ႈဢသၸ်ႉၸိၼၼ်ႉ လႆႈထွမ်ႇတြႃးၵွၼ်ႇၵေႃႈ ဝူၼ်ႉၸွမ်းမိူၼ်ၼင်ႇႁဝ်းဝူၼ်ႉၸိူင်ႉၼႆဢႃႉ၊ ၸၢင်ႈၸွမ်းမိူၼ်ၼင်ႇႁဝ်းၸၢင်ႈၸိူင်ႉၼႆဢႃႉ၊ ဢမ်ႇၸႂ်ႈၸၢင်ႈမိူၼ်ၼင်ႇ ၵမ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ၊ တိုင်ႇၸၢင်ႈႁႂ်ႈတိုင်ႇဝူၼ်ႉႁႂ်ႈ တိုင်ႇၸၢင်ႈႁႂ်ႈတိုင်ႇဝူၼ်ႉႁႂ်ႈ တေႃႇထိုင်တူၺ်း တူၺ်း တူၺ်း မၼ်းပေႃးသုတ်းပႅတ်ႈၼၼ်ႉၼႃႇ။ သင်ႇၶတၼၼ်ႉ တူၺ်းတေႃႇထိုင် ပေႃးမၼ်းၵေႃႈႁွတ်ႈၵႂႃႇထိုင်တီႈပဵၼ်ဢသင်ႇၶတ မၼ်းၵႂႃႇတူၺ်းထိုင်လႄႈ ပေႃးမၼ်းသုတ်းၵႂႃႇယဝ်ႉၼႆ မၼ်းပဵၼ်ၼိၸ်ႉၸပႅတ်ႈဢႃႉ၊ ပဵၼ်သၼ်ႇတိသုၶပႅတ်ႈဢႃႉ၊ ပဵၼ်ဢမတပႅတ်ႈဢႃႉ။ ပေႃးမၼ်းၶဝ်ႈၵႂႃႇယဝ်ႉၵေႃႈ ၶဝ်ႈၵႂႃႇပဵၼ်ၽြႃးသမႃႇပတ်ႉၵမ်းလဵဝ်။ ပေႃးလႆႈသၢမ်မၵ်ႉသၢမ်ၽူဝ်ႇၵေႃႈ ၶဝ်ႈၵႂႃႇၵမ်းလဵဝ်ၵၼ်ၵေႃႈ ပဵၼ်ၽြႃးသမႃႇပတ်ႉၵမ်းလဵဝ်။ ၵိုတ်းပႅတ်ႈယဝ်ႉၵေႃႈ ၸၢမ်ႇပူၺ်ၼိပ်ႉပၢၼ်ႇၵမ်းလဵဝ်ဢႃႉ ပဵၼ်ၸဝ်ႈရႁၢၼ်းတႃႇၼႆႉ ပိူၼ်ႈႁွင်ႉဝႃႈ သဢုပသေႇသၼိပ်ႉပၢၼ်ႇၵမ်းလဵဝ်ၼၼ်ႉ ပေႃးပဵၼ်ၸဝ်ႈရႁၢၼ်းတႃႇၼၼ်ႉ။ ဢၼုပတိသေႇသၼိပ်ႉပၢၼ်ႇၼႆႉ သမ်ႉတေလႆႈလပ်းၶၼ်ႇထႃႇၵွၼ်ႇ၊ ပေႃးတၢႆယဝ်ႉၵေႃႈ ၸင်ႇတေၶဝ်ႈ မီးၶၼ်ႇထႃႇၼႆႉ။ ၵူၺ်းၵႃႈ မိူဝ်ႈယင်းတိုၵ်ႉမီးတူဝ်မီးတူၼ်ယူႇၼၼ်ႉ ၵိလေႇသႃႇၼႆႉ ၵွႆပႅတ်ႈယဝ်ႉ 1500 ၼႆႉ ၶဝ်ႈၵႂႃႇတီႈပဵၼ် သဢုပတိသေႇသၼိပ်ႉပၢၼ်ႇ ၸၢမ်ႇပူၺ်ၼိပ်ႉပၢၼ်ႇ ၼိၸ်ႉၸ သၼ်ႇတိသုၶ ဢမတထၢတ်ႈ ဢၼ်လႆႈထူပ်းလႆႈၵမ်းလဵဝ်။ ဢၼ်ၼၼ်ႉၼႃႇ ၸဝ်ႈဢသၸ်ႉၸိၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ၵေႃႈၼႆ ၸဝ်ႈရႁၢၼ်းတႃႇၼႆႉ ၵိူတ်ႇၶိုၼ်ႈယဝ်ႉၼႃႇ ႁႃႈသူႇ၊ ၽြႃးပဵၼ်ၸဝ်ႈၵေႃႈ ႁူၵ်းယဝ်ႉၼႃႇ။ မိူဝ်ႈလိူၼ် 8 လွင်ႈ 5 ၶမ်ႈၼၼ်ႉ ၸဝ်ႈဢသၸ်ႉၸိၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇၼႃႇ။ ၸင်ႇဝႃႈ မၼ်းလမ်ႇလွင်ႈ လွင်ႈဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ ယူႇလၢႆ။ ၵွပ်ႈပိူဝ်ႈမၼ်းလမ်ႇလွင်ႈၼႆလႄႈ ႁဝ်းၵေႃႈဢဝ်မႃးႁေႃးပၼ် ႁဝ်းပေႃးလႆႈထွမ်ႇၵူႈပၢင်ပၢင်ၼၼ်ႉၼႃႇ။ ၵွပ်ႈပိူဝ်ႈမၼ်းပဵၼ်ပိူင်ႁဝ်းၵႃႈႁဝ်းဝႃႈ မၼ်းမီးတီႈၵႂႃႇတီႈမႃးမၼ်းၼၼ်ႉၼႃႇ။ ပေႃးမၼ်းမီးပိူင်မၼ်း မီးတီႈၵႂႃႇတီႈမႃးမၼ်းၼႆၼႆႉ တႃႇတေဢဝ်မႃးႁေႃးၵေႃႈဢမ်ႇလႆႈၼၼ်ႉၵေႃႈ မၼ်းၵေႃႈတေလႆႈပႃး တေလႆႈမီးသၢၵ်ႈသေႇ မဵဝ်းဝႃႈ ၽၢႆႇပရိယတ်ႉၼႆႉၵေႃႈ မၼ်းတေလႆႈမီးသၢၵ်ႈသေႇၼၼ်ႉၼႃႇ။ တႄႇဝႃႈ လၢမ်းသီႇလၢမ်းႁႃႈဝႃႈ တီႈၵေႃႈ မၼ်းၵေႃႈၸၢင်ႈ ပိူၼ်ႈထၢင်ႇၽိတ်းၼင်ႇၵဝ်ႇ ၶိုဝ်းမၼ်းပေႃးငၢၵ်ႈမိူၼ်ၵႂႃႇ မၼ်းၸင်ႇတေၶဝ်ႈလွၵ်းၶဝ်ႈတႃမၼ်းလႆႈ။ ၵေႃႈၼႆ ပေႃးႁူပ်ႉႁူဝ်မူတ်းမူတ်းသဵင်ႈသဵင်ႈၼႆၼႆႉ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ယႃႇပေၵႂႃႇထၢင်ႇယႂ်ႇ၊ ယႃႇပေၶႂ်ႈၵိူတ်ႇၶႂ်ႈထဝ်ႈ ၶႂ်ႈပဵၼ်ၶႂ်ႈတၢႆ၊ ယႃႇပေမုင်ႈမွင်းသူးတွင်း ၶႂ်ႈပဵၼ်ၵူၼ်းလီၽီမျၢတ်ႈ၊ မၼ်းၵေႃႈမီးဢၼ် ပေႃးတၢႆၵေႃႈ လူင်းတၢင်းတႂ်ႈတိၵ်းတိၵ်းဢႃႉ ပဵၼ်သီႇၽုမ်ႇၼႆႉ ယႃႇပေထၢင်ႇဝႃႈ မၼ်းတေမိူၼ်ၼင်ႇ ဢၼ်ႁဝ်းဝူၼ်ႉ ဢၼ်ႁဝ်းၶႂ်ႈလႆႈၼၼ်ႉ။ ယႃႇပေၵႂႃႇထၢင်ႇယႂ်ႇ ယႃႇၼႄၸိူဝ်းလွင်ႈ ဢၼ်ထုၵ်ႇလီၶတ်းၸႂ် ႁဵတ်းႁႂ်ႈမၼ်းလႆႈၼႆႉ ၼင်ႇႁိုဝ်လႄႈ ၵၢၼ်တြႃး ၼင်ႇႁိုဝ်လႄႈ ၵဝ်တေယိူၼ်ႉလႆႈ ဢၼ်ၸဵပ်း ဢၼ်ပူတ်ႇ ဢၼ်ၶိုၼ်ႈၼႆႉ တူဝ်ႁဵတ်းဢၼ်ၼႆႉ ယႃႇပေထၢင်ႇ။ ပွၵ်ႈတေမႃးၵွႆႈႁဵတ်းလႄႈ ၸၢတ်ႈၼႆႉ ဢမ်ႇပႆႇဢဝ်ၼႆ ယႃႇပေၵႂႃႇဝူၼ်ႉလႃးလႃး။ ပေႃးပွင်ႇဝႃႈ ႁဝ်းဝူၼ်ႉၸိူင်ႉၼၼ်ၼႆၸိုင် မိူင်းၼိပ်ႉပၢၼ်ႇၼႆႉ ၵဝ်ဢမ်ႇၶႂ်ႈမိူဝ်း၊ ၵဝ်ၶႂ်ႈပွၵ်ႈၶိုၼ်းႁိူၼ်းၵဝ်ႇၵူၺ်း၊ ပွင်ႇဝႃႈၸိူင်ႉၼၼ်ၼႃႇ။ ၵဝ်တေၵႂႃႇဢပႄႇသီႇၽုမ်ႇမိၶိုၼ်းၵူၺ်း။ ပေႃးပွင်ႇဝႃႈ ပေႃးဝႃႈ မၼ်းယၢပ်ႇၼႃႇ မၼ်းတုၵ်ႉၶၼႃႇ မၼ်းလိူဝ်ၸႂ်ၼႃႇ ၸၢတ်ႈတေမႃးၵွၼ်ႇၼေႃႈ ဢူဝ်း မိူၼ်ငၢႆႈလူးၼေႃႈ တြႃးၼႆႉ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇၸိူင်ႉၼၼ်။ တေလႆႈထၢင်ႇယႂ်ႇၸဝ်ႈၵဝ်ႇဝႃႈ ပွၵ်ႈၼႆႉၵဝ်ၵေႃႈႁဵတ်းမႃး ပေႃးမႃးဝူၼ်ႉတူၺ်းတူဝ်တူၺ်းၸႂ်ၵေႃႈ တူဝ်တွၼ်းမႃးယူႇ ပွၵ်ႈတေမႃး ၵဝ်လူဝ်ႇဝၢင်းလိူဝ်ၼႆႉထႅင်ႈ ပွၵ်ႈၵႂႃႇႁိူၼ်း ၵဝ်တေလႆႈၶတ်းၸႂ်ႁဵတ်းလိူဝ်ၼႆႉထႅင်ႈၼႆ ဝႆႉၸႂ်တီႈၼႆႈ။ ဢၼ်ၼႆႉၼႆႉ ပွင်ႇဝႃႈ မၼ်းသုမ်းဢိူဝ်ႈ ယႃႇပေထွႆဢိူဝ်ႈ လူဝ်ႇၵႂႃႇတၢင်းၼႃႈတိၵ်းတိၵ်းဢႃႈ။ တၢင်းဝူၼ်ႉႁဝ်း တၢင်းႁဵတ်းႁဝ်းၼၼ်ႉ ပေႃးထွႆၵေႃႈၵွႆဢႃႈ၊ ပေႃးထွႆၵေႃႈ လူင်းတၢင်းတႂ်ႈၵမ်းလဵဝ်ဢႃႈ၊ ပေႃးသိုပ်ႇၵႂႃႇတၢင်းၼႃႈၵေႃႈ ဝၼ်းၼိုင်ႈၵေႃႈဝၼ်းၼိုင်ႈဢႃႈ။ ၽၵ်းတူၼိပ်ႉပၢၼ်ႇၼႆႉ တေပိုတ်ႇပၼ်ႁဝ်းငၢႆႈငၢႆႈၵူၺ်း၊ ဢပႄႇၼႆႉ တေပိုတ်ႇပိၵ်ႉပၼ်ႁဝ်းငၢႆႈငၢႆႈၵူၺ်း။ ၵွပ်ႈပိူဝ်ႈၼၼ်လႄႈ သင်ႇၶႃႇရတင်းမူတ်းတင်းသဵင်ႈၼႆႉ ယႃႇပေၵႂႃႇထၢင်ႇယႂ်ႇ။ မၼ်းမီးလွၼ်ႉမီးၵႅၼ်ႇ မၼ်းၶိုၼ်းထႅင်ႈဢီႈဢၼ်။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ၵွပ်ႈပိူဝ်ႈဝႃႈ သင်ႇၶႃႇရတင်းမူတ်းတင်းသဵင်ႈၼႆႉ ႁဝ်းၶႂ်ႈသူးတွင်းမုင်ႈမွင်း ပဵၼ်ၵူၼ်းလီၽီမျၢတ်ႈ ၵႂႃႇတၢႆၶိုၼ်း ပဵၼ်ၵူၼ်းလီၽီမျၢတ်ႈသေတႃႉၼႆၵေႃႈ ဢမ်ႇပူၼ်ႉလႆႈ တုၵ်ႉၶၼႆႉ။ တိုၼ်းတေလႆႈၶၢမ်ႇဢႃႈ တုၵ်ႉၶၼႆႉ။ ဝၼ်းၼိုင်ႈၵေႃႈဝၼ်းၼိုင်ႈ ပွၵ်ႈၼိုင်ႈၵေႃႈပွၵ်ႈၼိုင်ႈ မၼ်းပဵၼ်တီႈဢၼ်ဝႆႉဝၢင်းၸႂ်လႆႈ။ ပေႃးႁဝ်းယင်းတေထူပ်းတုၵ်ႉၶယူႇၼႆႉ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ သင်ႇၶႃႇရတင်းမူတ်းတင်းသဵင်ႈၼႆႉ ပဵၼ်သင်မီးယၢင်ႇၵေႃႈယဝ်ႉ မၼ်းမီးလွၼ်ႉမီးၵႅၼ်ႇ။ မၼ်းမိူၼ်မွၵ်ႇမႆႉမီးတႃ သႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈ။ မိူၼ်ၼင်ႇ တုမ်ႈၵူၺ်ႈမီးလွၼ်ႉ ယႃႇပေမုင်ႈမွင်းသူးတွင်း ၶႂ်ႈၵႂႃႇပဵၼ်သင်ယဝ်ႉ။ ႁႂ်ႈမၼ်းယဝ်ႉၼႂ်းၽဝၸၢတ်ႈၼႆႉ ပၢၼ်ၼႆႉၵမ်းလဵဝ် ၶတ်းၸႂ်ႁဵတ်းၵႂႃႇ။ တီႈၵႄႇသုတ်းမၼ်းၼႆႉၵေႃႈ ပိၵ်ႉဢပႄႇသီႇၽုမ်ႇမိႁႂ်ႈလႆႈ ပိုတ်ႇၽၵ်းတူၼိပ်ႉပၢၼ်ႇၼၼ်ႉႁႂ်ႈလႆႈလႄႈ ပွင်ႇဝႃႈၸိူင်ႉၼၼ်ၼႃႇ။ ၵေႃႈၼႆ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ၵွပ်ႈပိူဝ်ႈႁဝ်းလႆႈၸိမ်းတူၺ်းၵိူဝ်မၼ်းယဝ်ႉၼေႃႈ၊ လႆႈၵိၼ်လွၼ်ႉမၼ်းယဝ်ႉ ႁဝ်းသမ်ႉတေငူပ်ႉဝၢၼ်ၼႃႇ ၵမ်းၼႆႉ ႁဝ်းလူဝ်ႇလႆႈလၢင်ႉႁႂ်ႈငူပ်ႉဝၢၼ်ၶိုၼ်းၼေႃႈ။ တြႃးၼႆႉၵေႃႈ မၼ်းသမ်ႉမီးပဵၼ်တွၼ်ႈၵၼ်ၼႃႇ၊ မေႃလူမၼ်းတႄႉၵေႃႈ ႁဝ်းၸိမ်းတူၺ်းၵိူဝ်မၼ်း၊ ပေႃးၵိူဝ်မၼ်းၸပ်းဢဝ်ၵေႃႈ လူဝ်ႇၵိၼ်တူဝ်မၼ်းၼႃႇ ၵမ်းၼႆႉ၊ ပေႃးၵိၼ်ဢိမ်ႇယဝ်ႉၼႆၵေႃႈ သမ်ႉလူဝ်ႇလၢင်ႉဢႃႈ ၵမ်းၼႆႉ၊ ပေႃးလၢင်ႉယဝ်ႉၼႆ သမ်ႉလူဝ်ႇၶွမ်ႈဝႆႉဢႃႈ၊ မၼ်းၸင်ႇတေယဝ်ႉဢႃႈ တြႃးၼႆႉ။ တင်ႈတႄႇထၢမ်တူၼ်ႈ ထၢမ်ၵၢင် ထၢမ်ပၢႆ တင်ႈတႄႇငဝ်ႈ ၵၢင် ပၢႆ ႁႂ်ႈမၼ်းငၢမ်ႇၵၼ်ၵႂႃႇၼၼ်ႉ တြႃးၼႆႉ။ ၵမ်းၼႆႉ ႁဝ်းသမ်ႉၶိုၼ်းတေလၢင်ႉဝၢၼ်ႇၼႆႉ ငူပ်ႉဝၢၼ်ႇဢႃႈ။ ၵွပ်ႈပိူဝ်ႈၼၼ် ၼႂ်းမိူဝ်ႈၽြႃးပဵၼ်ၸဝ်ႈႁဝ်း တေဢဝ်ပရိၼိပ်ႉပၢၼ်ႇၼၼ်ႉ ၵွပ်ႈပိူဝ်ႈၸဝ်ႈဢႃႇၼၼ်ႇတႃႇသေလၢႆၼႃႇ ၵွပ်ႈပိူဝ်ႈမၼ်းၸဝ်ႈၼႆႉ ယင်းတိုၵ်ႉပဵၼ်သေႃးတႃႇပၢၼ်ႇယူႇၼႆ လႆႈပဵၼ်ၸႂ်ဢမ်ႇလီ ပဵၼ်ၼမ်ႉႁူၼမ်ႉတႃ ပဵၼ်ၸႂ်ၵဝ်ႇသဝ်ႈဝဝ်းမွင် ပေႃးလိုမ်းၼႂ်းလူၵ်ႈလေႃးၵၼႆႉ ပေႃးလပ်းသိင်ႇၽိတ်းၵႂႃႇသဵင်ႈသဵင်ႈ။ ၵွပ်ႈပိူဝ်ႈသင်ၼႆ ၸဝ်ႈသႃႇရိပုတ်ႉတရႃႇၵေႃႈ ပိူၼ်ႈၵေႃႈၵႂႃႇဢဝ်ၼိပ်ႉပၢၼ်ႇၵႂႃႇဢဝ်ဢႃႈ၊ ၸဝ်ႈမွၵ်ႉၵလၢၼ်ႇၵေႃႈ ဢဝ်ၼိပ်ႉပၢၼ်ႇၵႂႃႇဢဝ်ဢႃႈ။ မိူၼ်ၼင်ႇၼၢင်း ဢုပလဝုၼ်ႇၶဝ် ယဝ်ႉၵေႃႈ ၼၢင်းႁေႇမႃႇၶဝ် မိူၼ်ၼင်ႇ မႄႈၼႃႉၵေႃးတမီႇၶဝ် ၸိူဝ်းၼႆႉၵေႃႈ ပိူၼ်ႈၵႂႃႇမူတ်းယဝ်ႉၼႃႇ။ တေလႆႈၵႂႃႇဢွၼ်တၢင်းၽြႃးပဵၼ်ၸဝ်ႈၼႃႇ ပေႃးပဵၼ်ပိၵ်ႇသၢႆႉပိၵ်ႇၶႂႃ။ မိူၼ်ၼင်ႇ ၼၢင်းယသေႃးထရႃႇ တီႈပဵၼ်ရႁၢၼ်းတႃႇၼၼ်ႉၵေႃႈၵႂႃႇ၊ မိူၼ်ၼင်ႇ ၸဝ်ႈယႃႇႁုလႃႇၼႆႉၵေႃႈ ၵႂႃႇမူတ်းယဝ်ႉၼႃႇ၊ မၼ်းဢမ်ႇမီးၽႂ်ယဝ်ႉလူး။ ၵိုတ်းၸဝ်ႈဢႃႇၼၼ်ႇတႃႇ ၽြႃးပဵၼ်ၸဝ်ႈၵေႃႈ သမ်ႉတေၵႂႃႇၼႂ်းပႄႉၸႂ်ဢမ်ႇလီ ပဵၼ်ၸႂ်ဢၼ်ၵဝ်ႇသဝ်ႈဝဝ်းမွင်ဝႆႉ။ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈဝႃႈ ဢႃႇၼၼ်ႇတႃႇဢိူၺ်း ၵဝ်ၵေႃႈလႆႈႁေႃးဝႆႉပၼ်မႂ်းယူႇလူး။ သင်ႇၶႃႇရၼႆႉ မၼ်းဢမ်ႇမၼ်ႈၵိုမ်း ဢၼ်ဝႃႈၼၼ်ႉ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်း မၼ်းၸင်ႇလႆႈပဵၼ်တုၵ်ႉၶ၊ ၵွပ်ႈပိူဝ်ႈမၼ်းပဵၼ်တုၵ်ႉၶ ဢမ်ႇဝႃႈလႆႈ မၼ်းပဵၼ်ဢၼတ်ႉတ။ ၵမ်းၼႆႉ ပေႃးႁုပ်ႈႁူမ်ႇမူတ်းမူတ်းသဵင်ႈသဵင်ႈၼႆႉ ၽြႃးပဵၼ်ၸဝ်ႈႁဝ်း ႁေႃးဝႆႉၼၼ်ႉၼႆႉ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝႃႇယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမေႃး သုၶေႃး။ တုၵ်ႉၶ ဝတ သင်ႇၶႃႇရႃႇ ဢုပႃႇတဝႃႇယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမေႃး သုၶေႃး။ ဢၼတ်ႉတႃႇ ဝတ သင်ႇၶႃႇရႃႇ ဢုပႃႇတဝႃႇယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမေႃး သုၶေႃး။ ၼႆႉ ဢၼ်ၼႆႉ ပေႃးႁဝ်းယၢမ်ႈမီးၵူၼ်းလူႉၵူၼ်းတၢႆ ပေႃႈႁဝ်းတၢႆ မႄႈႁဝ်းတၢႆ ပီႈႁဝ်းတၢႆ ၼွင်ႉႁဝ်းတၢႆ ဢၼ်ႁဝ်းႁူႉၸၵ်းၼၼ်ႉတၢႆၵႂႃႇ ပေႃးႁဝ်းၵႂႃႇသူင်ႇပႃႇႁဵဝ်ႈသၢင်းၶႅင်ႇ ၸဝ်ႈသင်ႇၶႃႇပိူၼ်ႈၵေႃႈမႃး ၵူႈပွၵ်ႈတႄႉၵေႃႈ ပိူၼ်ႈလႆႈလူႇလႆႈတၢၼ်းသင်ၼင်ႇၵဝ်ႇ ၵႂႃႇသူတ်ႇၽီသူတ်ႇၵူၼ်းတၢႆတႄႉ ပိူၼ်ႈၵႂႃႇတူၺ်းလႄႈ ပဵၼ်တြႃးၵူၺ်းၼင်ႇၵဝ်ႇ ပိူၼ်ႈႁဵတ်းလွင်ႈတၢင်းသုၵ်ႉသၵ်ႉသင် ပေႃးတၢႆၵေႃႈ လူဝ်ႇၼႅတ်ႈပႅတ်ႈ လူဝ်ႇၼႅတ်ႈၽဝ်ၵမ်းလဵဝ် မိူဝ်ႈၵူႈပွၵ်ႈ။ မိူၼ်ၼင်ႇမိူင်းထိဝဵတ်ႈၶဝ်ၼၼ်ႉ ပေႃးတၢႆယဝ်ႉၼင်ႇႁိုဝ်လႄႈ တူဝ်ႁဝ်းၼႆႉ မၼ်းတေမီးဢၵျူဝ်းၼႆတႄႉ ၶဝ်တတ်းၽႃႇတပ်းၽႃႇသႆႈ ဢဝ်ပၼ်ၼူၵ်ႉလႅင်ႉၼူၵ်ႉၵႃၵိၼ်ၼေႃႈ။ မီးတေႃႇထိုင်မိူဝ်ႈလဵဝ်လူး။ တႃႇတႄႉ တတ်းၶႅင်တတ်းၶႃၵေႃႈ ဢဝ်ထိမ်ႈပၼ်လၢင်းတႃႉၵိၼ်ၼေႃႈ။ ဢၼ်ၸၢႆးပဵၼ်ၸဝ်ႈသင်ႇၶႃႇရႁၢၼ်းၶဝ် မိူဝ်းတူၺ်းလႄႈ ပဵၼ်သင်ႇဝေႇၵ တူၺ်းဢသုၽ မိူင်းထိဝဵတ်ႈၼၼ်ႉ မိူင်းၼီႇပေႃးၶဝ်ၼၼ်ႉ ပိူၼ်ႈႁဵတ်းၸိူင်ႉၼၼ်ၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃႈ ဢမ်ႇမီးတီႈႁူဝ်လႂ်ၼင်ႇၵဝ်ႇ ဢၼ်တီႈလူဝ်ႇၵႃႇ သုတ်ႇဢၼ်ၼႆႉပၼ် သုတ်ႇဢၼ်ၼၼ်ႉပၼ်ၼႆၵေႃႈ ပိူၼ်ႈဢမ်ႇမီးၼင်ႇၵဝ်ႇ။ ဝၢႆးသေၼၼ်ႉမႃးၼႆၵေႃႈ ၵွပ်ႈပိူဝ်ႈဝႃႈ သႃႇသၼႃႇၼႆႉ မၼ်းပူၼ်ႉမႃးၼမ်ၼႃႇယဝ်ႉၼႆလႄႈ ၵွပ်ႈပိူဝ်ႈၼင်ႇႁိုဝ်လႄႈ ၵူၼ်းဢၼ်ၸႃႉပဵၼ်ပီႈပဵၼ်ၼွင်ႉၼႆႉ မၼ်းတေႁၢၼ်ႉတူဝ်ႁၢၼ်ႉၸႂ် ပေႃးတေလႆႈလူႇလႆႈတၢၼ်းပၼ်ၼႆ ၶဝ်ပေႃးတေလႆႈႁပ်ႉၵုသူဝ်ႇတၢင်းလီၼၼ်ႉၼႆၵေႃႈ ၸင်ႇတေမႃးဢွၼ်ၵၼ်ႁဵတ်းတၢင်းလီ ဢွၼ်ၵၼ်လူႇလူႇတၢၼ်းတၢၼ်းပၼ် ဢဝ်ဝႆႉလႄႈ ၼင်ႇႁိုဝ်လႄႈ ၵုသူဝ်ႇတၢင်းလီ တီႈဢၼ်လႆႈႁဵတ်းၼၼ်ႉ ၶဝ်ပေႃးတေလႆႈမႃးပႂ်ႉလႄႈ သႃႇထုဢဝ်ၼႆလႄႈ ဢွၼ်ၵၼ်ႁဵတ်းမႃးၼၼ်ႉၼႃႇ။ မၢင်ပွၵ်ႈၵေႃႈလႆႈႁပ်ႉ မၢင်ပွၵ်ႈၵေႃႈဢမ်ႇလႆႈႁပ်ႉၼင်ႇၵဝ်ႇ။ မဵဝ်းဝႃႈ ပေႃးတၢႆၵေႃႈ ပဵၼ်ဝူဝ်းပဵၼ်ၵႂၢႆးၼႆၵေႃႈ ဢမ်ႇလႆႈႁပ်ႉၼင်ႇၵဝ်ႇ ၵုသူဝ်ႇၼၼ်ႉ ဢၼ်ႁဝ်းသူင်ႇပၼ်ၼၼ်ႉ ဢၼ်ႁဝ်းႁဵတ်းတၢင်းလူႇ ဢၼ်ႁဝ်းႁႅၼ်းလူႇပၼ်ၼၼ်ႉ မၢင်ပွၵ်ႈ ပေႃးထိုင် 3 ဝၼ်းမႃး ႁဝ်းၵႂႃႇပႅတ်ႈလႄႈသင် ပေႃးထိုင် 7 ဝၼ်းမႃး သမ်ႉႁဵတ်းၵူဝ်ႇၸႃးပၼ်ၼၼ်ႉလႄႈသင် ၸိူင်ႉၼႆ ၶွပ်ႈလိူၼ်ၶွပ်ႈပီမႃး ၸိူင်ႉၼႆၵေႃႈ ႁဝ်းႁဵတ်းပၼ်ၼၼ်ႉလႄႈသင်။ ပေႃးဝႃႈၶဝ်ပဵၼ်ပဵတ်ႉတႃႇတႄႉၵေႃႈ ၶဝ်လႆႈႁပ်ႉဢဝ်ၵုသူဝ်ႇ။ ပေႃးၶဝ်ပဵၼ်ပဵတ်ႉတႃႇသေတႃႉၼႆၵေႃႈ ပေႃးၶဝ်သႃႇထုဢဝ်ၵွၼ်ႇ ၶဝ်ၸင်ႇတေလႆႈႁပ်ႉ။ ၵူၺ်းၵႃႈ ၵၢၼ်တီႈႁဝ်းလူႇလႄႈ ႁဝ်းတၢၼ်းၼၼ်ႉၼႆႉ ပေႃးႁဝ်းမီးၸေႇတၼႃႇ လီလီငၢမ်းငၢမ်းၼႆႉ ၵႂႃႇလိူၵ်ႈတၢၼ်းပုၵ်ႉၵူဝ်ႇ ဢၼ်တီႈမီးသိၼ်မီးထမ်း။ ပေႃးဝႃႈဢမ်ႇမီးသိၼ်မီးထမ်းၼႆၵေႃႈ ႁဝ်းၵေႃႈယိူင်းဢၢၼ်းထိုင် သႃႇသၼႃႇၽြႃးပဵၼ်ၸဝ်ႈႁဝ်း ယိူင်းဢၢၼ်းထိုင်သင်ႇၶႃႇတင်းမူတ်းတင်းသဵင်ႈ ဢၼ်ၶႃႈႁဝ်းလႆႈလူႇလႆႈတၢၼ်းၼႆႉ ၵွပ်ႈပိူဝ်ႈမၼ်းၸဝ်ႈၶဝ်ၼုင်ႈၽႃႈလိူင်သင်ႇၵၢၼ်းၼႆႉ ႁဝ်းၵေႃႈယိူင်းဢၢၼ်းဝႃႈ ၶဝ်ပဵၼ်သင်ႇၶႃႇၵေႃႉၼိုင်ႈ။ ဢၼ်ပဵၼ်ၸိူဝ်ႉမီးၸိူဝ်ႉမႃးတႄႉ ႁဝ်းဢမ်ႇဢဝ်ၶဝ်ႈဢူၵ်းၶဝ်ႈၸႂ်။ ၵူၺ်းၵႃႈ ၵုသူဝ်ႇၽွၼ်းလီတင်းမူတ်းတင်းသဵင်ႈၼႆႉ ဢၼ်ႁဝ်းလႆႈႁဵတ်းလႆႈလူႇၼႆႉ ႁႂ်ႈပေႃႈႁဝ်း မႄႈႁဝ်း ပီႈႁဝ်း ၼွင်ႉႁဝ်း လႆႈႁပ်ႉသေၵမ်း။ ဢၼ်ၼႆႉၵေႃႈ သမ်ႉၸၢင်ႈလႆႈယူႇၵုသူဝ်ႇၼင်ႇၵဝ်ႇ။ ၵူၺ်းၵႃႈ သင်ဝႃႈၵႂႃႇထူဝ်းလူႇတၢၼ်း ဢၼ်ၵူၼ်းတီႈမီးသိၼ်မီးထမ်းၼႆသင် ပဵၼ်ဢရိယႃႇၶဝ် ရႁၼ်းတႃႇၶဝ်ၼၼ်ႉၼႆသင်ၵေႃႈ မၼ်းၸဵဝ်းထိုင်ၵမ်းလဵဝ် မၼ်းဝႆးပေႃးတၼ်းၼၼ်ႉ။ မၼ်းယၢမ်ႈမီးယူႇၼႃႇ ပိူၼ်ႈႁွင်ႉဝႃႈ မိူဝ်ႈၵူႈပွၵ်ႈၼႂ်းမိူင်းႁဝ်းၼႆႉ ပိူၼ်ႈႁွင်ႉဝႃႈ ထမ်းသထေးသူင်ႇၶဝ်ႈ ဢၼ်ဝႃႈၼၼ်ႉ မၼ်းမီးယူႇၼၼ်ႉ ထမ်းသထေးသူင်ႇၶဝ်ႈ သထေးသူင်ႇၶဝ်ႈၵေႃႈ ပိူဝ်ႈမၼ်းမီးလုၵ်ႈၼႆလႄႈ လုၵ်ႈမၼ်းသမ်ႉတၢႆၸဝ်ႉ မၼ်းၸင်ႇလႆႈသင်ႇ ၵူၼ်းၸၢင်ႈမၼ်းၼႆႉဝႃႈ မိူဝ်ႈတီႈလႂ်ၵႂႃႇ ဢဝ်ၶဝ်ႈၼႆႉၵႂႃႇလူႇပၼ် ၵႂႃႇပၼ်လုၵ်ႈၵဝ်ၵိၼ်ၵူႈဝၼ်းဝႃႈ။ ၵွပ်ႈပိူဝ်ႈမၼ်းႁဵတ်းပႃႇႁဵဝ်ႈသၢင်းၶႅင်ဝႆႉလႄႈ မၼ်းၵေႃႈဢဝ်ၵႂႃႇၵူႈဝၼ်းၼၼ်ႉၼႃႇ ဢဝ်ၵႂႃႇပၼ် ၵႂႃႇပၼ်လုၵ်ႈမၼ်းၵိၼ်ၵူႈဝၼ်းၼႃႇ။ လုၵ်ႈမၼ်းတႄႉတၢႆဝႆႉ လႆႈၵိၼ်ၵေႃႈဢမ်ႇႁူႉ။ ၵေႃႈၼႆ မီးဝၼ်းၼိုင်ႈမႃးၼႆႉ ၸဝ်ႈရႁၢၼ်း သမ်ႉပဵၼ်ရႁၢၼ်းတႃႇ မႃးတုင်းသွမ်းၼႆႉ ဝၼ်းၼၼ်ႉသမ်ႉၽူၼ်တူၵ်းႁႅင်းၼႃႇလႄႈ မၼ်းၵေႃႈၸင်ႇလႆႈဝူၼ်ႉဝႃႈ လူႇၵေႃႈလူႇၵူႈဝၼ်းယဝ်ႉဝႃႈ ပွၵ်ႈၼႆႉၽူၼ်ၵေႃႈတူၵ်း ၵဝ်တေလူႇပၼ်တီႈဢၼ်ၸဝ်ႈၼႆႉၵေႃႈယဝ်ႉဢႃႈ။ မၼ်းၸဝ်ႈၵေႃႈလူဝ်ႇတုင်းသွမ်းမူတ်းၼႆႉ ပေႃးဝႃႈမၼ်းလူႇၵေႃႈ ဢၼုမေႃးတၼႃႇဢဝ်ၼႃႇ တၵႃႇၼႆႉ မၼ်းၵေႃႈထၢမ်လွင်ႈတၢင်းမၼ်းၼၼ်ႉၼႃႇ တေဢဝ်ၵႂႃႇၸိူင်ႉလႂ် မၼ်းၵေႃႈဝႃႈလွင်ႈတၢင်းမၼ်းၼႆႉ ဢထိထၢၼ်ႇဢဝ် ၵုသူဝ်ႇတၢင်းလီတီႈဢၼ်လႆႈလူႇၼႆႉ ယိူင်းၸူးထိုင်လုၵ်ႈၸၢႆးသထေးၵေႃႉၼႆႉၵေႃႉၼႆႉ ႁဵတ်းၸိူင်ႉၼႆလႄႈ ပေႃးဝႃႈမၼ်းႁဵတ်းၸိူင်ႉၼႆ ပူၼ်ႉမႃးပဵၼ်လၢႆပီၼႆႉ ဢၼ်ၶဝ်လႆႈလူႇၵူႈဝၼ်း ၵူႈဝၼ်း ၵူႈဝၼ်း မိူၼ်ၼင်ႇဢၼ်ႁဝ်းယၢမ်ႈပေႃးပဵၼ်မိူင်း ဢၼ်ႁဝ်းပဵၼ်ႁိတ်ႈၶႄႇၸိူင်ႉၼႆ ဢၼ်ႁဝ်းထိုဝ်မိူင်းၼိူဝ်ပဵၼ်လိုဝ်ႈၸိူင်ႉၼႆ ဢၼ်ႁဝ်းထိုဝ်ပီမႂ်ႇၶႄႇၸိူင်ႉၼၼ် ပိူၼ်ႈၵႆႉႁဵတ်းလူးၼေႃႈ။ လဵင်ႉပႃႇႁဵဝ်ႈဢႃႈ ၸိူင်ႉၼႆၼႆႉ လဵင်ႉပႃႇႁဵဝ်ႈဢႃႈ ပီၼိုင်ႈလၢႆပွၵ်ႈလၢႆပွၵ်ႈၼႆႉ ပေႃးပဵၼ်မိူင်းၼိူဝ်ၵေႃႈ ပိူၼ်ႈႁဵတ်းၼႃႇ ပီမႂ်ႇမိူင်းၼိူဝ်ၸိူင်ႉၼႆၼႃႇ ႁွင်ႉပေႃႈႁွင်ႉမႄႈလဵင်ႉ ၵႂႃႇလဵင်ႉၸွမ်းပႃႇႁဵဝ်ႈပႃႇသင် ၸိူင်ႉၼၼ်ၵေႃႈ ႁဝ်းဝႃႈ မိူဝ်ႈၵူႈပွၵ်ႈ မၼ်းၵေႃႈမီးၸိူင်ႉၼၼ်ၼင်ႇၵဝ်ႇ။ ၵူၺ်းၵႃႈ ဝၼ်းၼၼ်ႉၼႆႉ မၼ်းမႃးပျႃးၽၢင်ႁၢင်ႈၼႄပေႃႈမၼ်းဝႃႈ ဢလူဝ်း ႁဵတ်းသင်ပေႃႈၼႆဝႃႈ လုၵ်ႈၼႆႉ ပေႃးတၢႆမႃး ပေႃးတၢၼ်ႇၼႆႉၼႆႉ ပူၼ်ႉမႃးယူႇ ဢၢၼ်ႇႁူဝ်ပီမၼ်းယဝ်ႉၼႆႉ ဢမ်ႇလႆႈၵိၼ်ၶဝ်ႈဢိတ်းပွၵ်ႈ ပွၵ်ႈၼႆႉသမ်ႉလႆႈၵိၼ် ႁဵတ်းသင်လႄႈ ပေႃးဢမ်ႇမႃးသူင်ႇပၼ်ၼႆဝႃႈ။ ၵေႃႈၼႆ ပေႃးတိုၼ်ႇၵၢင်ၼႂ်ၸဝ်ႉမႃးၼႆႉ မၼ်းၸင်ႇလႆႈႁွင်ႉဢဝ်ၵူၼ်းၸႂ်ႉမၼ်းမႃးဝႃႈ ႁဵတ်းသင်လႃႇ ၵဝ်ပၼ်မႂ်းၵႂႃႇသူင်ႇၵူႈဝၼ်းၵူႈဝၼ်းၼႆႉ မႂ်းဢမ်ႇၵႂႃႇသူင်ႇႁႃႉၼႆ လုၵ်ႈၵဝ်မႃးပျႃးၼႆဝႃႈ မၼ်းဢမ်ႇလႆႈၵိၼ်ၶဝ်ႈဢႃႈ မၼ်းလႆႈၵိၼ်မိူဝ်ႈဝႃးၼႆႉၵူၺ်းဝႃႈ။ မႂ်းသမ်ႉႁဵတ်းသင်လႃႇ မႂ်း မၼ်းၵေႃႈၸင်ႇလႆႈၶႆႈၼႄၵမ်းၼႆႉ ၵွပ်ႈပိူဝ်ႈၶဝ်ယင်းတိုၵ်ႉပဵၼ်တိတ်ႉထိယူႇၼႃႇ တိုၵ်ႉပဵၼ်မိတ်ႉသႃႇတိတ်ႉထိယူႇလူး မၼ်းၵေႃႈၸင်ႇလႆႈၶႆႈၼႄဝႃႈ မီးၸဝ်ႈရႁၢၼ်းပႃးၼိုင်ႈမႃး ၶႃႈၵေႃႈလႆႈလူႇ ပေႃးၶႃႈလူႇယဝ်ႉၼႆၵေႃႈ ၶႃႈယိူင်းဢၢၼ်းထိုင်လုၵ်ႈသထေးႁဝ်းၼၼ်ႉၼႃႇ ၵွပ်ႈပိူဝ်ႈၼၼ် ၶႃႈလႆႈလူႇပွၵ်ႈလဵဝ်ၼၼ်ႉၼႃႇ မၼ်းၵေႃႈၸင်ႇလႆႈဝႃႈ ၸိူင်ႉၼႆတႄႉ ႁဝ်းလူဝ်ႇမိူဝ်းဢွၼ်ၵၼ်ထၢမ်ၽြႃးပဵၼ်ၸဝ်ႈ ၼႆ ၽြႃးပဵၼ်ၸဝ်ႈ မိူဝ်းဢွၼ်ၵၼ်ထၢမ်မၼ်း ပေႃးဢွၼ်ၵၼ်ထၢမ် ၽြႃးပဵၼ်ၸဝ်ႈၸင်ႇလႆႈ ႁႆႈၼႄ ႁေႃးၼႄလႄႈ ၶွင်ၵၢၼ်လူႇၵၢၼ်တၢၼ်းၼၼ်ႉ ႁဝ်းၵႂႃႇလူႇတီႈဢၼ်ၸႂ်ႈၽူႈမီးသိၼ်မီးထမ်း ဢၼ်ပဵၼ်တဵၵ်းထိၼႆႉ ၶဝ်ဢမ်ႇလႆႈႁပ်ႉလႆႈလူႇ ဢဝ်ၵႂႃႇလူႇ လူႇပႅတ်ႈဝႆႉၸိူင်ႉၼၼ် ၶဝ်ဢမ်ႇလႆႈၵိၼ်တႄႉ။ ပေႃးဝႃႈမၼ်းလႆႈထွမ်ႇတြႃးသုတ်းသဵင်ႈၵႂႃႇယဝ်ႉ မၼ်းၵေႃႈသမ်ႉပဵၼ်ဢရိယႃႇ ယဝ်ႉၵေႃႈ ၵုသူဝ်ႇဢၼ်တီႈမၼ်းလႆႈလူႇၵႃႈၽႃႈသင်ႇၵၢၼ်းၸိူဝ်းၼႆႉၵေႃႈ သူင်ႇပၼ်လုၵ်ႈမၼ်း ဢၼ်တီႈလႆႈပဵၼ်တဵၵ်းတႃႇယူႇၼႂ်းပႃႇႁဵဝ်ႈၼၼ်ႉ။ ပေႃးမၼ်းလႆႈသႃႇထုဢၼုမေႃးတၼႃႇၵေႃႈ ပေႃးမၼ်းတၢႆၵေႃႈ ၵႂႃႇပဵၼ်ၶုၼ် မၼ်းၵေႃႈလႆႈၵႂႃႇပဵၼ် တေႇဝဝုတ်ႉ တေႇဝရႃႇ တေႇဝဝုတ်ႉၵမ်းလဵဝ် ပဵၼ်ၶုၼ်ၽီၵမ်းလဵဝ်။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈၵၢၼ်လူႇၵၢၼ်တၢၼ်း မၼ်းတေပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ မိူဝ်ႈၵူႈပွၵ်ႈၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ယူႇလၢႆဢၼ်ႁဝ်းမႃးႁဵတ်းၼႂ်းၽိင်ႈထုင်းမိူဝ်ႈလဵဝ်ၼႆႉ မၼ်းၵေႃႈပဵၼ်ၸိူင်ႉၼၼ်ၼႃႇ။ ဝႆႉ 3 ဝၼ်း 7 ဝၼ်း ပေႃးတၢႆၵႂႃႇ ႁဝ်းၵေႃႈႁႅၼ်းလူႇႁႅၼ်းသင်ပၼ်ၸိူင်ႉၼႆ။ ယူႇလၢႆလႄႈ ဢၼ်မၼ်းလႆႈၵုသူဝ်ႇတႄႉတႄႉၼႆႉ ပေႃးႁဝ်းလူႇပၼ် ၽူႈမီးသိၼ်မီးထမ်း ၸဝ်ႈသင်ႇၶႃႇရႁၢၼ်း ၸႂ်ႈၵေႃႈ ၶဝ်မီးသိၼ်မီးထမ်းၼႆၵေႃႈ ႁဝ်းၵေႃႈဝူၼ်ႉဝႃႈ ၸဝ်ႈသင်ႇၶႃႇရႁၢၼ်းၼႆၵေႃႈ ဝႆႉၸႂ်မိူၼ်ၼင်ႇ ၸဝ်ႈသင်ႇၶႃႇရႁၢၼ်း တင်းမူတ်းတင်းသဵင်ႈ ပဵၼ်လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈ။ ပုၵ်ႉၵူဝ်ႇၵေႃႉလႂ် ၶႂ်ႈႁဵတ်းႁိုဝ်မဵဝ်းႁိုဝ်ၵေႃႈ ပဵၼ်လွင်ႈၶဝ်၊ ၶဝ်ႁဵတ်းလီၵေႃႈ ပဵၼ်လွင်ႈလီၶွင်ၶဝ်၊ ၶဝ်ႁဵတ်းႁၢႆႉၵေႃႈ ပဵၼ်လွင်ႈႁၢႆႉၶွင်ၶဝ်၊ ႁဝ်းယႃႇပေၵႂႃႇဝူၼ်ႉ ၶွင်လီဢမ်ႇလီၶဝ်ၼၼ်ႉ။ ႁဝ်းလူဝ်ႇယိူင်းဢၢၼ်းဝႃႈ ဢေႃႈ ၶဝ်ၵေႃႈပဵၼ်သင်ႇၶႃႇပၢၼ်းၼိုင်ႈ၊ ၶဝ်ၵေႃႈၼုင်ႈၽႃႈထိုင်သင်ႇၵၢၼ်းပၢၼ်းၼိုင်ႈ ပဵၼ်ၵုသူဝ်ႇယူႇ။ ပေႃးၸိူင်ႉၼႆၵေႃႈ ယင်းၸၢင်ႈႁွတ်ႈယူႇၼင်ႇၵဝ်ႇဝႃႈ။ ထိုင်ဝႃႈမၼ်းႁွတ်ႈထိုင်ၵေႃႈ မၼ်းၵေႃႈႁွတ်ႈယူႇၼင်ႇၵဝ်ႇဝႃႈ။ ပေႃးၵႂႃႇၺႃးပုၵ်ႉၵူဝ်ႇ တီႈပဵၼ်ဢရိယႃႇ တီႈပဵၼ်ရႁၢၼ်းတႃႇတႄႉ မၼ်းႁွတ်ႈဝႆးၼၼ်ႉၼႃႇ၊ မၼ်းပိူင်ႈၵၼ်ၸိူင်ႉၼၼ်ၵႃႈႁဝ်းဝႃႈ။ မၼ်းၵေႃႈယူႇၺႃးတီႈဢၼ်ၸိူဝ်ႉၽၼ်းလီယဝ်ႉလူး။ ဢၼ်ၼႆႉႁဝ်းၵေႃႈယၢမ်ႈႁဵတ်းမႃးၼႃႇ။ ၵွပ်ႈပိူဝ်ႈၼၼ်ၼႃႇ တီႈပၢင်သၵုၼ်ဢၼ်ဝႃႈၼၼ်ႉ မိူဝ်ႈၵူႈပွၵ်ႈတႄႉ မၼ်းၵေႃႈဢမ်ႇမီးမႃးၵေႃႈ။ မိူဝ်ႈလဵဝ်ၼႆႉ ပေႃးပၢင်သၵုၼ်ၼႆၵေႃႈ ႁဝ်းတေလႆႈဢဝ်ၽႃႈ၊ မိူဝ်ႈၵူႈပွၵ်ႈၼႂ်းမိူင်းႁဝ်းၵေႃႈ ဢမ်ႇပေႃးမီးၵႃႈႁိုဝ်။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈႁဵတ်းမိူင်းထႆးဢႃႈ။ ၵွပ်ႈၵူႈပွၵ်ႈၼႆႉ ႁဝ်းၵေႃႈဢမ်ႇမီးဢႃႈ၊ ပေႃးၵႂႃႇသူင်ႇၵေႃႈ သူင်ႇၸိူင်ႉၼၼ် လွၵ်းလွၵ်းလၢႆလၢႆ ၵေႃႈႁဝ်းၵေႃႈပၼ်သိၼ်ပၼ်ထမ်းၼႆၵေႃႈ ပွၵ်ႈမႃးၵူၺ်း၊ မၼ်းၵေႃႈလူႇၵေႃႈတၢၼ်းၼႆၵေႃႈ မိူဝ်ႈလဵဝ်ၼႆႉၵေႃႈ ပိူၼ်ႈၵေႃႈႁဵတ်းမႃးယဝ်ႉဢႃႈ။ တၢင်းမိူင်းႁဝ်းၵေႃႈ ဢဝ်ၽႃႈသင်ႇၵႃႇၼႆၵေႃႈ ၸၵ်းၽႃႈပၢင်သၵုၼ်ၼႆၼႃႇ။ ပၢင်ၸဝ်ႈသင်ႇၶႃႇရႁၢၼ်းၶဝ် မႃးပၢင်သၵုလ မီးလၢႆၸဝ်ႈလၢႆပႃး ယဝ်ႉၵေႃႈ ပၢင်သၵုၼ်ပိၵ်ႉ ပၢင်သၵုၼ်ပိုတ်ႇၼႆၼႃႇ။ ၼႆႉမၼ်းႁဵတ်းၸွမ်းၽိင်ႈထုင်း ပူၼ်ႉမႃးလၢႆပီၼႆႉၵူၺ်းမႃးၵေႃႈ ၼႂ်းမိူင်းႁဝ်းၵေႃႈ မိူဝ်ႈၵူႈပွၵ်ႈၼႆႉၵေႃႈမီး။ ၵူၺ်းၵႃႈ ပၢင်သၵုၼ်ၼႆႉ မၼ်းဢမ်ႇၸႂ်ႈဝႃႈ ပၢင်သၵုၼ်ၵူၼ်းတၢႆ ဢမ်ႇၸႂ်ႈ။ ပၢင်သၵုၼ်ၼႆႉ မၼ်းၶႂ်ႈမွၵ်ႇႁႂ်ႈၵူၼ်းပဵၼ်ၼႆႉႁူႉ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပတ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး ၼၼ်ႉ။ ဢၼိၸ်ႉၸ ဢမ်ႇမၼ်ႈၵိုမ်းဝႃႈ၊ ဝတ သင်ႇၶႃႇရႃႇဝႃႈ၊ ဝတ ၵေႃႈပွင်ႇဝႃႈ ၵိူတ်ႇၽဝၼိုင်ႈယဝ်ႉၽဝၼိုင်ႈ၊ လႅၵ်ႈလၢႆႈၽဝၼိုင်ႈယဝ်ႉ လႅၵ်ႈလၢႆႈၽဝၼိုင်ႈ၊ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ၊ မီးမိူဝ်ႈသုတ်းမိူဝ်ႈတိုၵ်းလႆႈ။ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇၼႆႉ ႁွင်ႉဝႃႈ ဢုပႃႇတၢၼ်ႇ။ ၵွပ်ႈပိူဝ်ႈမီးဢုပႃႇတၢၼ်ႇတၼ်ႇႁႃႇ ၵွပ်ႈပိူဝ်ႈမီးတၼ်ႇႁႃႇ ၸင်ႇလႆႈမီးဢုပႃႇတၢၼ်ႇၼၼ်ႉလႄႈ မၼ်းၸင်ႇလႆႈၵိူတ်ႇၵိူတ်ႇထဝ်ႈထဝ်ႈ ပဵၼ်ပဵၼ်တၢႆတၢႆ မီးမိူဝ်ႈသုတ်းမိူဝ်ႈသဵင်ႈ မၼ်ႈၵိုမ်း။ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး။ ပေႃးၵေႃႉလႂ်ႁူႉဢၼ်သၽေႃးထမ်းတြႃးယဝ်ႉၼႆၸိုင်ၼႆႉ ထမ်းတြႃးၼၼ်ႉၵေႃႈ ပွင်ႇဝႃႈ ဢၼတ်ႉတၼၼ်ႉၼႃႇ။ ၵေႃႉလႂ်ႁူႉႁၼ်သၽေႃးထမ်းတြႃး ဢၼတ်ႉတယဝ်ႉၼႆၸိုင် မေႃပွႆႇၽႃႈဝၢင်းဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းမၼ်ႈၵမ်ႉမၼ်ႈၵိုမ်းၼႆ ပွင်ႇဝႃႈ မၼ်းႁူႉၸၵ်းထမ်းတြႃးၼၼ်ႉၼႃႇ။ ဢုပတ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ ပေႃးႁူႉၸၵ်းထမ်းတြႃးယဝ်ႉၼႆၵေႃႈ မၼ်းတေၵွၵ်းပႅတ်ႈတၼ်ႇႁႃႇ ဢုပႃႇတၢၼ်ႇ လပ်းသုတ်းသဵင်ႈၵႂႃႇယဝ်ႉၼႆ မၼ်းၸင်ႇတေႁွတ်ႈၵႂႃႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်ၼႆ။ ပေႃးၵေႃႉလႂ်ႁူႉဢၼ်သၽေႃး ဢုပႃႇတၢၼ်ႇ တၼ်ႇႁႃႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ။ ပေႃးဢုပႃႇတၢၼ်ႇ ပေႃးတၼ်ႇႁႃႇၶၢတ်ႇယဝ်ႉၵေႃႈ ဢုပႃႇတၢၼ်ႇၵေႃႈၶၢတ်ႇၵႂႃႇ၊ မီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇၼႆၵေႃႈ မၼ်းၸင်ႇတေႁွတ်ႈၸွတ်ႇထိုင်ၵႂႃႇတီႈၼိပ်ႉပၢၼ်ႇ တီႈၵတ်းယဵၼ်လႆႈ။ တုၵ်ႉၶ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပတ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ ၵွပ်ႈပိူဝ်ႈႁဝ်းၵိူတ်ႇမႃး မၼ်းမၼ်ႈၵိုမ်းလႄႈ တုၵ်ႉၶ ဝတ သင်ႇၶႃႇရႃႇ ဢၼ်ႁဝ်းလႆႈၵိူတ်ႇၵိူတ်ႇတၢႆတၢႆ တၢႆတၢႆၵိူတ်ႇၵိူတ်ႇ ဢမ်ႇႁူႉၵီႇၽဝၸၢတ်ႈပၢၼ်ၼႆႉ ပဵၼ်တုၵ်ႉၶ။ ၵွပ်ႈပိူဝ်ႈသင်လႄႈ ႁဵတ်းႁႂ်ႈႁဝ်းပဵၼ်ၸိူင်ႉၼင်ႇၼႆၼႆ ၵွပ်ႈပိူဝ်ႈမီးတၼ်ႇႁႃႇဢုပႃႇတၢၼ်ႇ၊ ၵွပ်ႈပိူဝ်ႈမီးတၼ်ႇႁႃႇ ၸင်ႇလႆႈမီးဢုပႃႇတၢၼ်ႇ၊ ၵွပ်ႈပိူဝ်ႈမီးဢုပႃႇတၢၼ်ႇၼႆ ၸင်ႇလႆႈမီးလွင်ႈတၢင်းၽဝလႄႈ ၵိူတ်ႇၵိူတ်ႇတၢႆတၢႆ ပဵၼ်တုၵ်ႉၶတိၵ်းတိၵ်း။ ဢုပတ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး ထမ်ႇမႃႇ။ ပွင်ႇဝႃႈ ပေႃးႁူႉဢၼ်သၽေႃးထမ်းတြႃးယဝ်ႉဝႃႈ တုၵ်ႉၶတီႈမၼ်းပဵၼ်ယူႇၼႆႉ ဢမ်ႇၸႂ်ႈၵဝ် ဢၼတ်ႉတၼၼ်ႉ။ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ ၼႆႉ ပေႃးဢုပႃႇတၢၼ်ႇ သုတ်းသဵင်ႈၵဵင်ႈႁၢႆၵႂႃႇယဝ်ႉၼႆႉ ၶဝ်ႈၵႂႃႇတီႈပဵၼ်ၼိပ်ႉပၢၼ်ႇ တီႈၵတ်းယဵၼ်ၼႆႉ ၵေႃႈမၼ်းၸင်ႇတေထိုင်မိူင်းသၼ်ႇတိသုၶလႆႈ။ ဢၼတ်ႉတဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမေႃး သုၶေႃး။ ဢၼတ်ႉတဝတ သင်ႇၶႃႇရႃႇ ၵွပ်ႈပိူဝ်ႈသင်ႇၶႃႇရၼႆႉ မၼ်းဢမ်ႇမၼ်ႈမၼ်ႈၵိုမ်း ဢမ်ႇၸၢင်ႈၵႂႃႇၸီႉၵႂႃႇသင်ႇမၼ်းလႆႈ ဢမ်ႇၸၢင်ႈၵႂႃႇဢဝ်မႃးပဵၼ်ၶွင်ၵဝ်ၶွင်မႂ်းလႆႈ။ ဢၼတ်ႉတဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ၵွပ်ႈပိူဝ်ႈမီးဢုပႃႇတၢၼ်ႇၼႆႉ ၸင်ႇတေမီးၽဝမႂ်ႇ ၵိူတ်ႇထဝ်ႈပဵၼ်တၢႆထႅင်ႈ။ ပေႃးဢဝ်လႆႈဢွၵ်ႇဢုပႃႇတၢၼ်ႇယဝ်ႉၼႆၵေႃႈ တႃႇတေဢဝ်ဢွၵ်ႇလႆႈဢုပႃႇတၢၼ်ႇ တၼ်ႇႁႃႇၼၼ်ႉၼႆၵေႃႈ တေလႆႈဢဝ်တၼ်ႇႁႃႇဢွၵ်ႇ။ တၼ်ႇႁႃႇၼၼ်ႉ တႃႇတေဢဝ်ဢွၵ်ႇၼၼ်ႉ သမ်ႉတေလႆႈဢဝ်လႆႈဢွၵ်ႇ ဢဝ်ထမ်ႇမ ထမ်ႇမပွင်ႇဝႃႈ ဢၼတ်ႉတ ပေႃးဢွၵ်ႇပႅတ်ႈတၼ်ႇႁႃႇ ဢုပႃႇတၢၼ်ႇ။ ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝုပသမေႃး သုၶေႃး ၼႆႉ ပေႃးဝႃႈတၼ်ႇႁႃႇမူတ်းသုတ်းသဵင်ႈယဝ်ႉ ဢုပႃႇတၢၼ်ႇၵေႃႈမူတ်းသုတ်းသဵင်ႈ ၽဝၵေႃႈလပ်းၵႂႃႇ။ ပေႃးၽဝလပ်းၵႂႃႇယဝ်ႉၼႆ ၶဝ်ႈၵႂႃႇတီႈပဵၼ်ၼိပ်ႉပၢၼ်ႇ တီႈၵတ်းယဵၼ် တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ။ ဢၼ်ၼႆႉဝႃႈလွင်ႈတၢင်းၸိူင်ႉၼၼ်ၼေႃႈ။ ဢၼ်ႁဝ်း ပၢင်သၵုလ ပေႃးၵူၼ်းတၢႆမႃးၼႆႉ ႁဝ်းယၢမ်ႈယိၼ်းယူႇၼၼ်ႉၼႃႇ။ ပိူၼ်ႈႁႂ်ႈႁဝ်းၵူၼ်းဢၼ်လိပ်းလိပ်းၼႆႉပွင်ႇ ႁဝ်းသမ်ႉတေဢမ်ႇပွင်ႇၼင်ႇၵဝ်ႇၼၼ်ႉ ႁဝ်းၵေႃႈထွမ်ႇၸိူင်ႉၼၼ်ၵူၺ်းၼႃႇ။ ၵူၼ်းဢၼ်ၵႂႃႇပၢင်သၵုၵေႃႈ မၼ်းၶႂ်ႈလႆႈ ပေႃးပၢင်သၵုၼႆႉ ဢမ်ႇၸႂ်ႈလၢႆလၢႆလူးၼေႃႈ ပိူၼ်ႈလႆႈသႂ်ႇငိုၼ်းၼၼ်ႉၼႃႇ။ ပၢင်သၵုၵေႃႈ ဢမ်ႇၸႂ်ႈပၢင်လၢႆလၢႆလူး လႆႈသႂ်ႇငိုၼ်း လႆႈသႂ်ႇသွင်းမၼ်းတင်းလူင်။ တီႈတႄႉတႄႉ မၼ်းလူဝ်ႇလႆႈသပ်းလႅင်းၼႄ ၵူၼ်းဢၼ်လိပ်းလိပ်းၼၼ်ႉၼႃႇ ၵူၼ်းတၢႆၼႆႉ မၼ်းတၢႆၵႂႃႇယဝ်ႉဝႃႈ။ ဢဝ်လွင်ႈၵူၼ်းတၢႆၼႆႉ မႃးပျႃးၼႄလွင်ႈၵူၼ်းပဵၼ်ၼႃႇ ပေႃးတေဝႃႈတႄႉ ဢၼ်တီႈမၼ်းတၢႆၵႂႃႇယူႇၼႆႉၼႆႉ ဢမ်ႇဝႃႈပိူၼ်ႈဝႃႈႁဝ်း ဢမ်ႇဝႃႈၵဝ်ဝႃႈၶဝ် ဢမ်ႇဝႃႈၶုၼ်ဝႃႈၼၢႆး လွင်ႈတၢင်းဢၼ်ဢမ်ႇမၼ်ႈၵိုမ်းၼႆႉ မီးယူႇၵၼ်ၵူႈၵေႃႉ။ လွင်ႈတၢင်းတုၵ်ႉၶ ဢၼ်ဝႃႈၼႆႉ တိုၼ်းတေမီးၵၼ်ယူႇၵူႈၵေႃႉ။ လွင်ႈတၢင်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆႉၼႆႉၵေႃႈ တိုၼ်းတေလႆႈမီးၵၼ်ယူႇၵူႈၵေႃႉ။ သင်ဝႃႈၵေႃႉလႂ်လႄႈ ၶႂ်ႈႁွတ်ႈထိုင်တီႈၼိၸ်ႉၸ တီႈဢၼ်မၼ်ႈၵိုမ်းၼၼ်ႉ၊ သင်ဝႃႈၶႂ်ႈႁွတ်ႈထိုင်တီႈသုၶ တီႈဢၼ်ၵတ်းယဵၼ်ၼၼ်ႉ၊ သင်ဝႃႈၶႂ်ႈႁွတ်ႈထိုင်ဢမတ ႁွင်ႉဝႃႈၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉၼႆလႄႈ ႁႂ်ႈႁူႉႁၼ်တၼ်းၸွမ်းမၼ်းလႄႈ ယႃႇပေတိတ်းၸပ်းၵပ်း။ ၵွပ်ႈပိူဝ်ႈတင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈတၼ်ႇႁႃႇဢုပႃႇတၢၼ်ႇႁဵတ်းၵၢၼ်။ ႁဝ်းလူဝ်ႇႁဵတ်းၵၢၼ်တႃႇတေဢဝ်တၼ်ႇႁႃႇဢုပႃႇတၢၼ်ႇၼႆႉ မူတ်းသုတ်းသဵင်ႈၵဵင်ႈၵႂႃႇ။ ၼင်ႇႁိုဝ်လႄႈ ပေႃးတေႁဵတ်းႁႂ်ႈမၼ်းမူတ်းသုတ်းသဵင်ႈၵဵင်ႈၵႂႃႇၼၼ်ႉၼႆၵေႃႈ တေလႆႈဢဝ်တြႃးလႄႈ ယၵ်ႉတူၺ်း တႃႇတေထွတ်ႇထွၼ်ဢွၵ်ႇလႆႈ ႁၢၵ်ႈႁူဝ်ငဝ်ႈၵိလေႇသႃႇလူင်ၼႆႉ ၶိုဝ်းႁဝ်းၵိူတ်ႇသင်ႇဝေႇၵတြႃးလႄႈ ယႃႇပေၵုမ်ႇၵႃႈႁႆႈ ယႃႇပေၵုမ်ႇၵႃႈၶူဝ်ယူႇ။ ႁဝ်းၵေႃႈတေလႆႈပဵၼ်ၸိူင်ႉၼႆဢႃႈ တေလႆႈထဝ်ႈၸိူင်ႉၼႆ တေလႆႈတၢႆၸိူင်ႉၼႆဢႃႈ ပိူၼ်ႈတေလႆႈၽဝ်ၸိူင်ႉၼႆဢႃႈ။ မၼ်းလီလူလီတူၺ်း မၼ်းလီၽေႃႇလီတူၺ်းႁၢင်ႈဢေႃႈ ယႃႇပေၶႂ်ႈသေလၢႆၵိူတ်ႇမႃးထႅင်ႈယဝ်ႉ ယႃႇပေၶႂ်ႈၵိူတ်ႇထႅင်ႈယဝ်ႉ ႁႂ်ႈမၼ်းတၢႆၵေႃႈတၢႆၵမ်းလဵဝ်ဢႃႈ ယႃႇပေမႃးၵိူတ်ႇထႅင်ႈယဝ်ႉဢႃႈ။ ပေႃးတေဝႃႈတႄႉတႄႉ မၼ်းၶႂ်ႈႁႂ်ႈၵူၼ်းဢၼ်တီႈႁဝ်းတိုၵ်ႉပဵၼ်ယူႇၼႆႉ ႁႂ်ႈႁူႉ ဢဝ်လွင်ႈတၢင်းတီႈဢၼ်ၵူၼ်းတၢႆၼၼ်ႉမႃးမွၵ်ႇ။ ႁဝ်းၵေႃႈဢမ်ႇလွတ်ႈၼႃႇ ၸဝ်ႈၵေႃႈဢမ်ႇလွတ်ႈၼႃႇ ၸဝ်ႈပႃးၼႆႉၵေႃႈဢမ်ႇလွတ်ႈ ၸဝ်ႈပႃးၼႃႈၵေႃႈဢမ်ႇလွတ်ႈၼႃႇ ပဵၼ်ၶုၼ်မီးဢႃႇၼႃႇဢမ်ႇၼၢတ်ႈၵေႃႈဢမ်ႇလွတ်ႈၼႃႇ တိုၼ်းတေလႆႈပဵၼ်ၸိူင်ႉၼႆၵူႈၵေႃႉၼႃႇ။ ႁႂ်ႈလႆႈႁူႉ ႁႂ်ႈလႆႈႁၼ်ဝႆႉၼႃႇ ဢမ်ႇမၼ်ႈၵိုမ်းၼႃႇ ယႃႇပေထၢင်ႇဝႃႈမၼ်းမၼ်ႈၵိုမ်း။ ယႃႇပေယူႇဝဝ်ၵိၼ်ဝၢင်းယူႇ ယႃႇပေယူႇလူၺ်ႈၵႂၢမ်းပမႃႇတၼႃႇ ႁဝ်းၵေႃႈတေလႆႈထူပ်းၸိူင်ႉၼႆ တေလႆႈပဵၼ်ၸိူင်ႉၼႆ။ ပေႃးဝႃႈယင်းတိုၵ်ႉႁႃၵၢၼ်တႃႇတေဢွၵ်ႇပူၼ်ႉမၼ်းလွတ်ႈမၼ်းၼႆႉ တေလႆႈႁႆႈလႆႈႁွင်ႉ တေလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆ တေလႆႈတုၵ်ႉၶ တေလႆႈမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ မီးၸႂ်ဢုပႃႇတၢၼ်ႇ မီးလွင်ႈတၢင်းတုၵ်ႉၶယူႇလွၼ်ႉလွၼ်ႉ တေဢမ်ႇၸၢင်ႈႁဵတ်းၸိူင်ႉၼႆ မၼ်းတေဢမ်ႇမီးလွၼ်ႉမီးၵႅၼ်ႇ မီးသၢၼ်သင်ဢႃႈ တေလႆႈတၢႆယဝ်ႉၵိူတ်ႇတိၵ်းတိၵ်းၵူၺ်းၼႆ ယႃႇပေသေလၢႆ ၶႂ်ႈတၢႆၶႂ်ႈၵိူတ်ႇ ပေႃးမီးတၢႆၵေႃႈမီးၵိူတ်ႇ ပေႃးမီးၵိူတ်ႇၵေႃႈတေမီးတၢႆတိၵ်းတိၵ်းၵူၺ်း တေၶႂ်ႈၵိူတ်ႇၶႂ်ႈတၢႆထႅင်ႈယဝ်ႉ ၼင်ႇႁိုဝ်လႄႈတေဢမ်ႇလႆႈၵိူတ်ႇထႅင်ႈၼၼ်ႉၼႆၵေႃႈ လူဝ်ႇႁႃၵၢၼ်တြႃး လူဝ်ႇႁဵတ်းၵၢၼ်တြႃး လႆႈၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈမႃးႁေႃးၼႄၸဝ်ႈဢႃႇၼၼ်ႇတႃႇၼၼ်ႉ။ ၵဝ်ၵေႃႈလၢတ်ႈမိူဝ်းယူႇလူး ၵဝ်ၵေႃႈတေဢမ်ႇလွတ်ႈၼင်ႇၵဝ်ႇ ၼႂ်းလူၵ်ႈလေႃးၵလူင်ၼႆႉ ဢမ်ႇမီးၽႂ်လွတ်ႈ။ ၵဝ်ပဵၼ်ၽြႃးယူႇၼႆၵေႃႈ ၵဝ်ၵေႃႈယင်းဢမ်ႇလွတ်ႈလႆႈ ပုၼ်ႈမရၼ ပုၼ်ႈတၢႆ။ ၵူၺ်းၵႃႈ တၢႆယဝ်ႉမၼ်းဢမ်ႇၵိူတ်ႇၼၼ်ႉၵႃႈ ၽြႃးတႄႉၵေႃႈ ဢၼ်မၼ်းလွတ်ႈတႄႉ တၢႆတႄႉ တေလႆႈတၢႆဢႃႈ။ ၵူၺ်းၵႃႈ ပေႃးတၢႆယဝ်ႉဢမ်ႇၵိူတ်ႇ မီးၽႂ်ပူၼ်ႉလႆႈ ယႂ်ႇမၢၵ်ႈၵႃႈသုင်ၵိူဝ်ႈၵေႃႈ တွၼ်ႈၼင်ႇၽြႃးပဵၼ်ၸဝ်ႈႁဝ်းၼႆႉ ဢႃႇယု 80 ပဵၼ်ၼႃႇ ဝႃႇမၼ်းၸဝ်ႈ 45 ဝႃႇပဵၼ်ၼႃႇ။ ၸဝ်ႈဢႃႇၼၼ်ႇတႃႇၶဝ်ၼႆႉ 120 လူးၼၼ်ႉ၊ ၸဝ်ႈၵတ်ႉသပၶဝ် 120၊ ၸဝ်ႈဢၼုရုတ်ႉထၶဝ်ၸိူဝ်းၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ 80 လႄႈၼႃႇ။ တူဝ်ၽြႃးပဵၼ်ၸဝ်ႈႁဝ်းၼႆႉ ဢသၢၵ်ႈၶၼ်ၼၼ်ႉၼႆႉ ဢၼ်ႁဝ်းၼႆႉ သမ်ႉတေယူႇမွၵ်ႈၵႃႈႁိုဝ်ၼႆႉ တေထိုင် 80 ၼႆႉ 50 ႁႃႉ 60 ႁႃႉ 70 ႁႃႉ ဝႆဢဝ်ၵေႃႈဢမ်ႇႁူႉၼႃႇ။ 80 90 ဢႃႈ ၸင်ႇဝႃႈၼေႃႈ ၽြႃးပဵၼ်ၸဝ်ႈ 80 ၸိူင်ႉၼႆ။ ႁဝ်းၼႆႉၵေႃႈ သမ်ႉၶႃႈလႃႇဢိတ်းဢႃႈ။ ၵွပ်ႈပိူဝ်ႈၼၼ်ၼႆၵေႃႈ ၵွတ်ႇယွတ်ႈပၢႆလဵၼ်ႈ ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ၵမ်းလိုၼ်းသုတ်း တီႈၽြႃးပဵၼ်ၸဝ်ႈႁဝ်း လႆႈႁေႃးပၼ် ၸဝ်ႈဢႃႇၼၼ်ႇတႃႇ ဢၼ်ပိူၼ်ႈဢဝ်ဢွၼ်ၵၼ်မႃးပၢင်သၵ်ႉၵူႇရႃႉၼၼ်ႉ ၼႆ မၼ်းတိုၼ်းတေလႆႈလၢတ်ႈၼၼ်ႉ ပေႃးႁဝ်းပၢင်သၵ်ႉၵူႇရႃႉၼၼ်ႉ တေလႆႈလၢတ်ႈသၢမ်ၶေႃႈၼၼ်ႉ။ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇၸိတွႃႇ ၼိရုၸ်ႉၸၼ်ႇတိ တေႇသင်ႇ ဝုပသမေႃး သုၶေႃး။ တုၵ်ႉၶ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇၸိတွႃႇ ၼိရုၸ်ႉၸၼ်ႇတိ တေႇသင်ႇ ဝုပသမေႃး သုၶေႃး။ ဢၼတ်ႉတ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇၸိတွႃႇ ၼိရုၸ်ႉၸၼ်ႇတိ တေႇသင်ႇ ဝုပသမေႃး သုၶေႃး။ လႆႈဝႃႈသၢမ်ၶေႃႈ။ ပေႃးဝႃႈၼႂ်းမိူင်းတႆးႁဝ်း မိူင်းမၢၼ်ႈၼႆႉ ပိူၼ်ႈဝႃႈသၢမ်ၶေႃႈ။ ၵူၺ်းၵႃႈ မိူင်းထႆးၼႆႉ ဝႃႈၶေႃႈလဵဝ်ၵူၺ်း။ ဢၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇၸိတွႃႇ ၼိရုၸ်ႉၸၼ်ႇတိ တေႇသင်ႇ ဝုပသမေႃး သုၶေႃး။ ဝႃႈဢၼိၸ်ႉၸၵူၺ်း တုၵ်ႉၶဢမ်ႇဝႃႈ ဢၼတ်ႉတဢမ်ႇဝႃႈ။ ႁဝ်းယၢမ်ႈယူႇမႃး ႁဝ်းၵေႃႈလႆႈၵႂႃႇသေႇသေႇၼႃႇ။ ၵူၺ်းၵႃႈ မိူင်းႁဝ်း မိူင်းပွတ်းဢွၵ်ႇႁဝ်းၸိူဝ်းၼႆႉ မိူင်းတႆး မိူင်းမၢၼ်ႈၸိူဝ်းၼႆႉ ႁဝ်းဝႃႈတင်းသၢမ်ၶေႃႈ။ ဢၼိၸ်ႉၸ တုၵ်ႉၶ ဢၼတ်ႉတ ဝႃႈတင်းသၢမ်။ တီႈတႄႉၼႆႉ ဢေႃႈ တီႈတႄႉၼႆႉ မၼ်းပဵၼ်ၵႂၢမ်းလီ ၵႂၢမ်းထွတ်ႈ ၵႂၢမ်းမျၢတ်ႈတူဝ်ၼႆႉ ပေႃးၵူၼ်းပွင်ႇၼႆႉ ႁဝ်းလႆႈဝႃႈယူႇ မၢင်ပွၵ်ႈ မိူဝ်ႈၵူႈပွၵ်ႈ ႁဝ်းဢမ်ႇပွင်ႇၼႆႉ တီႈတႄႉ ႁဝ်းၵေႃႈလၢတ်ႈယူႇ။ မိူဝ်ႈတိုၵ်ႉလဵၵ်ႉတိုၵ်ႉဢွၼ်ႇ တိုၵ်ႉသင် တိုၵ်ႉပဵၼ်ၸဝ်ႈသၢင်ႇၸဝ်ႈၸၢင်းၼႆႉ မၼ်းဢမ်ႇသူၼ်ၸႂ်သင်ၼႃႇ။ ပေႃးလႆႈတီႈၵၢမ်ႇလီၼႆၵူၺ်းၼႃႇ ပေႃးၵႂႃႇပၢင်သၵ်ႉၵုလႃႉၵေႃႈ ပႆႇႁူႉၶီႁူႉႁၢင်တိူဝ်ႉလူး။ ၵေႃႈၼႆ ထိုင်တီႈမႃးႁဵတ်းတြႃး ၸင်ႇတေႁူႉ ဢေႃႈ တီႈတႄႉ မၼ်းပဵၼ်ၵႂၢမ်းလီၵႂၢမ်းမျၢတ်ႈတူဝ်ၼႆႉ မၼ်းဢမ်ႇၸႂ်ႈပဵၼ်ၵႂၢမ်းယူဝ်းယူဝ်းတူဝ်ၼႆႉ။ ပေႃးပွင်ႇၸႅင်ႈလႅင်းၸႂ်ၶႃႈၼႆၵေႃႈ ယင်းၸၢင်ႈပဵၼ်ဢရိယႃႇလႆႈၼႃႇ။ ၸၢင်ႈလႆႈတြႃးၼင်ႇၵဝ်ႇၼႆ ႁဝ်းပွင်ႇၸႅင်ႈလႅင်းၸႂ်ၼႆ ၵွပ်ႈပိူဝ်ႈမၼ်းပဵၼ်လွၼ်ႉပဵၼ်ၵႅၼ်ႇတႄႉတႄႉ မၼ်းပဵၼ်ၵႂၢမ်းၽၢၵ်ႇၽြႃးပဵၼ်ၸဝ်ႈ ၵမ်းလိုၼ်းသုတ်းဢေႃႈ။ ၸဝ်ႈဢႃႇၼၼ်ႇတႃႇၵေႃႈ ထိုင်တီႈပဵၼ်ရႁၢၼ်းတႃႇ ဢဝ်ထိုင်တီႈႁူႉ ဢေႃႈ တီႈတႄႉ ၸဝ်ႈရႁၢၼ်းတႃႇ ၸႂ်ၸဝ်ႈရႁၢၼ်းတႃႇၼႆႉ မၼ်းမီးႁူင်မီးမႆႈသင်လူးၼေႃႈ မၼ်းၵတ်းယဵၼ်ၸိူင်ႉၼႆလူးၼေႃႈ ယူႇလၢႆလႄႈ ၸဝ်ႈရႁၢၼ်းတႃႇၶဝ် ဢၼ်တေဢဝ်ပရိၼိပ်ႉပၢၼ်ႇၵႂႃႇဢွၼ်တၢင်းၼႆႉသင် ၽြႃးပဵၼ်ၸဝ်ႈတေဢဝ်ပရိၼိပ်ႉပၢၼ်ႇဢွၼ်တၢင်းၼႆႉ ၶဝ်ဢမ်ႇတိတ်းၸပ်းသင်တႄႉလူးၼႆ။ ဢေႃႈ မၼ်းပိူင်ႈၵၼ်ၸိူင်ႉၼႆလူးၼႆ။ ပေႃးပဵၼ်ဢရိယႃႇလႄႈ ပဵၼ်ရႁၢၼ်းတႃႇၼႆႉ မိူၼ်ၵၼ် ပဵၼ်သေႃးတႃႇပၢၼ်ႇ သၵိတႃႇၵၢမ်ႇ ၸႂ်ဢၼ်မၼ်းမျၢတ်ႈလိူဝ်ပိူၼ်ႈၼၼ်ႉ ၼႂ်းလူၵ်ႈလေႃးၵလူင်ၼၼ်ႉ ဢၼ်မျၢတ်ႈလိူဝ်ပိူၼ်ႈ ၸႂ်မျၢတ်ႈလိူဝ်ပိူၼ်ႈ သတ်ႉတဝႃႇတင်းမူတ်းတင်းသဵင်ႈၼႆႉ ပဵၼ်ၸႂ်ၵူၼ်းဝႃႈ၊ ဢၼ်မျၢတ်ႈလိူဝ်ၸႂ်ၵူၼ်းၼႆႉ ပဵၼ်ၸႂ်ၽီဝႃႈ၊ ဢၼ်မျၢတ်ႈလိူဝ်ၸႂ်ၽီၼႆႉ ပဵၼ်ၸႂ်သၢင်ဝႃႈ၊ ဢၼ်မျၢတ်ႈလိူဝ်ၸႂ်သၢင် ပဵၼ်ၸႂ်ဢရိယႃႇသေႃးတႃႇပၢၼ်ႇဝႃႈ၊ ဢၼ်မျၢတ်ႈလိူဝ်ၸႂ်ဢရိယႃႇသေႃးတႃႇပၢၼ်ႇၼၼ်ႉ ပဵၼ်ၸႂ်သၵိတႃႇၵၢမ်ႇဝႃႈ၊ ဢၼ်မျၢတ်ႈလိူဝ်ၸႂ်သၵိတႃႇၵၢမ်ႇၼႆႉသမ်ႉ ပဵၼ်ၸႂ်ဢၼႃႇၵၢမ်ႇဝႃႈ၊ ဢၼ်မျၢတ်ႈလိူဝ်ၸႂ်ဢၼႃႇၵၢမ်ႇၼႆႉ ပဵၼ်ၸႂ်ရႁၢၼ်းတႃႇဝႃႈ။ ဢၼ်ၼႆႉမျၢတ်ႈလိူဝ်ပိူၼ်ႈဝႃႈ။ ပေႃးပဵၼ်ရႁၢၼ်းတႃႇယဝ်ႉၼႆလႄႈ ၽြႃးပဵၼ်ၸဝ်ႈၵေႃႈ ပဵၼ်ၸႂ်ရႁၢၼ်းတႃႇ၊ ၸဝ်ႈရႁၢၼ်းတႃႇၶဝ် တင်းမူတ်းတင်းသဵင်ႈၵေႃႈ ပဵၼ်ရႁၢၼ်း ၸႂ်ရႁၢၼ်းတႃႇ၊ ပၸ်ႉၸေႇၵပုတ်ႉထႃႇၼၼ်ႉၵေႃႈ ပဵၼ်ရႁၢၼ်းတႃႇ။ ပေႃးပဵၼ်ၸႂ်ရႁၢၼ်းတႃႇၼႆႉ မၼ်းမိူၼ်ၵၼ်သဵင်ႈသဵင်ႈ။ ပေႃးယူႇၼႂ်းမိူင်းၶူင်းၵၢင်တႄႉ ပႃႇရမီႇမိူၼ်ၵၼ်သေတႃႉၼႆၵေႃႈ ပေႃးၵႂႃႇႁွတ်ႈထိုင်တီႈၼိပ်ႉပၢၼ်ႇၼႆႉ ပေႃးပဵၼ်ရႁၢၼ်းတႃႇၼႆႉ ပဵၼ်ၸႂ်ဢၼ်လဵဝ်ၵၼ်သဵင်ႈသဵင်ႈဢႃႈ၊ ၸႂ်ၽဵင်ႇပဵင်းၵၼ်သဵင်ႈသဵင်ႈဢႃႈ။ ၵွပ်ႈပိူဝ်ႈၼၼ်ၼႆ ၸဝ်ႈဢႃႇၼၼ်ႇတႃႇမႃးဝူၼ်ႉၵေႃႈ ဢေႃႈ ၸႂ်ရႁၢၼ်းတႃႇၼႆႉ ၵတ်းယဵၼ်ၸိူင်ႉၼႆ။ မိူဝ်ႈမၼ်းၸဝ်ႈပႆႇပဵၼ်ရႁၢၼ်းတႃႇၼႆႉ ယင်းမီးႁွင်ႉမီးႁႆႈယူႇၼႃႇ၊ ပိူၼ်ႈယင်းမီးလုၵ်ႈမီးမေးယူႇၼႃႇ၊ ဢၼ်ၸဝ်ႈပိူၼ်ႈပဵၼ်ၵူၼ်းႁိူၼ်းမိူၼ်ၼႃႇ ၼႃႇထပိၼ်ႇၶဝ်လႄႈသင် ၼၢင်းဝိသႃၶႃႇၶဝ်လႄႈသင် ၸိူင်ႉၼႆ၊ သုၽထႃႇၶဝ်ၸိူင်ႉၼႆ ယင်းၵေႃႈ ၸုလႃႇၶဝ်ၸိူင်ႉၼႆ ၸၢႆးၵႃႇလၶဝ်ၸိူင်ႉၼႆ ၼၢင်းဝိသႃၶႃႇၶဝ်ၸိူင်ႉၼၼ် ၶဝ်ၵေႃႈပဵၼ်သေႃးတႃႇပၢၼ်ႇ ၶဝ်ၵေႃႈယင်းတိုၵ်ႉမီးၽူဝ်မီးမေးယူႇၼႃႇ၊ ယႂ်ႇၸွမ်းလုၵ်ႈၸွမ်းၽူဝ်ၸွမ်းမေး ယင်းမီးၼမ်ႉႁူၼမ်ႉတႃယူႇၼႃႇ။ မိူၼ်ၼင်ႇ ဢၼႃႇထပိၼ်ႇၵေႃႈ လုၵ်ႈမၼ်းတၢႆၵေႃႈ မၼ်းယင်းႁႆႈယူႇ။ ၼၢင်းဝိသႃၶႃႇၼၼ်ႉၼႆႉ လုၵ်ႈလၢၼ်မၼ်းတၢႆၵေႃႈ မၼ်းၵေႃႈယင်းႁႆႈယူႇၼႃႇ။ ၵူၺ်းၵႃႈ ပေႃးၺႃးသတိမႃးၼႆၵေႃႈ မၼ်းၵိုင်ႉၵၢင်ႉတိုၼ်ႇၵမ်းလဵဝ် မၼ်းလိုမ်းတူဝ်လိုမ်းႁၢင်ႈဢႃႈ။ ပေႃးၽြႃးပဵၼ်ၸဝ်ႈႁဝ်းပၼ်သတိတြႃးမႃးၼႆၵေႃႈ တိုၼ်ႇၵမ်းလဵဝ်။ ပေႃးဝႃႈ မၼ်းၸႂ်ႈလၢၼ်မိူဝ်းလူး ၼၼ်ႉၵေႃႈ ၼႂ်းမိူင်းသႃႇဝတ်ႉထီႇၼႆႉ သင်ဝႃႈပဵၼ်လၢၼ်မိူဝ်းသဵင်ႈသဵင်ႈလူး တေမီးလၢႆၵေႃႉ ဢၢၼ်ႇႁူဝ်လၢၼ်ႉမၼ်းၼေႃႈ။ ပေႃးဢၢၼ်ႇႁူဝ်လၢၼ်ႉမၼ်းၼႆႉ ပေႃးၶဝ်တၢႆမူတ်းမူတ်းၼႆႉ ၼမ်ႉတႃမိူဝ်းသမ်ႉတေတူၵ်းလၢႆၵႃႈႁိုဝ်လႃႇ။ တေႃႈၼင်ႇၵေႃႉလဵဝ်ၼႆႉ မိူဝ်ႈပေႃး ၸႂ်ပေႃးဢမ်ႇလီယဝ်ႉ ပေႃးႁႆႈယွၼ်ႉမၼ်းယဝ်ႉ သင်ဝႃႈ တိုင်းပၢၵ်ႇၵေႃႉႁဵင်ၵေႃႉလႄႈ ပဵၼ်လၢၼ်မိူဝ်းမူတ်းယဝ်ႉ ၼမ်ႉတႃမိူဝ်းၼႆႉ တေဢၢၼ်ႇဢွၵ်ႇၵႃႈႁိုဝ်။ ၽြႃးပဵၼ်ၸဝ်ႈၵေႃႈ ပၼ်သတိမၼ်းၼႆၵေႃႈ မၼ်းၵေႃႈၸင်ႇတေတိုၼ်ႇၶိုၼ်း။ ဢေႃႈ ၶႃႈပေႃးႁူႉယဝ်ႉ သင်ႇၶႃႇရၼႆႉ မၼ်းမၼ်ႈၵိုမ်း ႁူႉဝႃႈ ၼႂ်းထူပ်းၺႃးၵၼ်ၵေႃႈ တိုၼ်းတေလႆႈၽၢၼ်ႇယၢၼ်ၵၼ်ၵေႃႈ မၼ်းၼၢင်းၵေႃႈ ၸင်ႇတေတိုၼ်ႇမႃးၶိုၼ်းၼႆလႄႈ ၸင်ႇတေဢဝ် ပွၵ်ႈၶိုၼ်းမႃးတီႈဢၼ်ပဵၼ်ၸႂ်သေႃးတႃႇပၢၼ်ႇမၼ်းၶိုၼ်းလႄႈ မေႃဝႆႉဝၢင်းၸႂ်မႃးၶိုၼ်း။ ဢၼ်ၼႆႉမၼ်းၵေႃႈ ႁဵတ်းၸိူင်ႉၼၼ်ၵႂႃႇ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ႁဝ်းၵေႃႈလႆႈ လၢင်ႉဝၢၼ်ႇၼႆႉၵေႃႈ ႁဝ်းလူဝ်ႇငူပ်ႉဝၢၼ်ႇ ၵွပ်ႈပိူဝ်ႈၼၼ်ၼႆလႄႈ ထမ်းမီးၼႆႉၵေႃႈ ႁဝ်းပေႃးႁၼ် ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ။ ထမ်းမီးႁၼ် ႁၼ်သင်လႃႇ၊ ပေႃးမၼ်းမႃးတီႈတူဝ်ၵေႃႈ ႁႂ်ႈၸုၼ်ႉတူဝ်၊ မႃးတီႈၸႂ်ၵေႃႈ ၸုၼ်ႉၸႂ်၊ မႃးတီႈၸဵပ်းၵေႃႈ ၸုၼ်ႉၸဵပ်း။ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆၶူမ်းတႆႇ။ ထမ်းၸႂ်ႈႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆၶူမ်းတႆႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ၼႆႉ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ်၊ ဢမ်ႇၸႂ်ႈမိုဝ်းၵဝ် တူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်း ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ၊ တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းၵေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။